ၵူၼ်းႁဝ်းၼႆႉ လွင်ႈလူႇလွင်ႈတၢၼ်းၼၼ်ႉ ၼမ်တၢၼ်ႇလႂ်သေတႃႉ ပေႃးဢမ်ႇမီးသီႇလၵေႃႈ ဢမ်ႇမၼ်ႈၵႅၼ်ႇၼႅၼ်ႈလီၼေႃႈ။ တၢင်းၶီလႄႈ တၢင်းႁၢႆႉလႄႈ တၢင်းၵုသူဝ်ႇၼၼ်ႉ မၼ်းႁူမ်ႈႁွမ်းၸွမ်းၵၼ်ယဝ်ႉဝႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းဝႆႉဝႃႈ ယႃႇပေလိုမ်းတူဝ်ၼႃႈ ၼႆ။ ၶႂ်ႈလႆႈၼိပ်ႉပၢၼ်ႇတၢၼ်ႇလႂ်သေတႃႉၵေႃႈ ပေႃးဢမ်ႇၵမ်သီႇလၼႆ တႃႇတေလႆႈၼိပ်ႉပၢၼ်ႇ မၼ်းဢမ်ႇမီးၼေႃႈ။ ၶႂ်ႈလႆႈၼႆႉ ၼိပ်ႉပၢၼ်ႇသၼ်ႇတၢၼ်ႇလႂ်သေတႃႉ ဝႃႇသၼႃႇ တေႇသၼႃႇ ၵၢၼ်ၼင်ႈသမႃႇထိ ၵမ်ႇမထၢၼ်း လူင်ယူႇတၢၼ်ႇလႂ်သေၵေႃႈ ပေႃးဢမ်ႇမီးသီႇလၼၼ်ႉ ဢမ်ႇႁွတ်ႈလႆႈ။ တေလႆႈသီႇလႁဵတ်းႁႅင်းၼေႃႈ။ ပေႃးႁၵ်ႉပႅင်းသိၼ်သီႇလ ႁဝ်းၸင်ႇလႆႈႁဵတ်းသမထ ႁဵတ်းၵၢၼ်ၵုသူဝ်ႇ မၼ်းၸင်ႇၵွႆႈမျၢတ်ႈၼေႃႈ။ ၵမ်းၼႆႉ ႁဝ်းဝႃႈ ႁဝ်းဢမ်ႇမီးသီႇလလႄႈ လူး ၼၵ်ႉၵၼ်ၼင်ႈၵမ်ႇမထၢၼ်း ၼင်ႈတႄႉၼင်ႈဝႃႈ ပေႃးမႃးႁိူၼ်းၼၼ်ႉ ႁဵတ်းၵႃႈဝႃႈၵႃႈပဵၼ် မၼ်းၶိုၼ်းသဵင်ႈတူၵ်းတၢင်းတႂ်ႈၵဝ်ႇ မၼ်းၶိုၼ်ႈတၢင်းၼိူဝ်လႆႈၼေႃႈ။ ၵွပ်ႈပိူဝ်ႈသီႇလၼႆႉ မၼ်းပဵၼ်ဢၼ်မၼ်ႈဢၼ်ၵႅၼ်ႇမၼ်းသေလႄႈ တွင်းဝႃႈ ၽြႃးပဵၼ်ၸဝ်ႈ ယႃႇပေလူင်တူဝ်လိုမ်းၶိင်းဝႃႈ ယိင်းၵမ်ၵေႃႈယိင်းမျၢတ်ႈ ၸၢႆးၵမ်ၵေႃႈၸၢႆးၵျႃႉ။ သီႇလၼႆႉ မၼ်းမူတ်းမႂ်ႇသႂ်လီၼႃႇ။ ၵေႃႉလႂ်ၽႂ်လႆႈၵမ်ၵေႃႈ ၵုသူဝ်ႇၼၼ်ႉ မၼ်းလႆႈၸၢမ်းၸႃးၶၢမ်ႇၸႃး ပိတ်ႉၸုပၼ်ႇၸၢတ်ႈၼႆႉ ၵႃႈထိုင်မႃးၸၢတ်ႈၼႃႈပုၼ်ႉ ၼႆဝႃႈ သီႇလၼႆႉ။ ပႃႇၼႃႇတိပႃႇတယႃႇ သၢတ်ႈသၢင်တၢႆၼႆၼေႃႈ၊ ဢတိၼ်ႇၼတႃႇၼ ၶွင်ၵေႃႈလၢႆယႃႇလၵ်ႉၼႆလူး၊ ၵႃႇမေႇသု မိတ်ႉသႃႇ ပိူၼ်ႈႁၵ်ႉၵေႃႈယွမ်းႁၵ်ႉၶဝ် ယႃႇၸွၼ်ၵဝ်ၼႆဝႃႈ။ မုသႃႇဝႃႇတႃႇ မဵဝ်းဢမ်ႇလီတီႈႁဝ်းတီႈပိူၼ်ႈၼၼ်ႉ ယႃႇပေပႅတ်ႉပေလႅၼ် ၵႂၢမ်းၵႅၼ်ႇၵႂၢမ်းၵွတ်ႇ၊ ပေႃးၵႆႉပႅတ်ႉပႅတ်ႉပိူၼ်ႈ ႁဝ်းၵႅၼ်ႇ၊ ပေႃးၵႆႉလႅၼ်ပိူၼ်ႈ ပိူၼ်ႈၸင်းႁဝ်းၼႃႇၼႃႇ။ သုရႃႇမေႇရယၵေႃႈ တေႃႇပဵၼ်ၼၼ်ယဝ်ႉၼေႃႈ။ သုတီႈႁဝ်းဢမ်ႇမဝ်းၵိၼ် ႁဝ်းပေႃးမဝ်း၊ သုတီႈႁဝ်းဢမ်ႇၶႂ်ႈႁၢၵ်ႈၵိၼ် ႁဝ်းပေႃးၶႂ်ႈႁၢၵ်ႈ။ ဢၼ်ၼၼ်ႉ မၼ်းပဵၼ်ဢၵျူဝ်းသင် တီႈႁဝ်းႁဵတ်းဢိတ်းႁဵတ်းဢီႈ၊ ယႃႇပေၵမ် ယႃႇပေၵျၢင်ႉ ယႃႇပေႁဵတ်း ယႃႇပေပွင်လႃးလႃးၼႆၼေႃႈ။ ႁဝ်းလႆႈဝႆႉသတိ ႁင်းၽႂ်ႁင်းမၼ်းၼႆ ၽြႃးပဵၼ်ၸဝ်ႈ သင်ႇသွၼ်သုင်းဝႆႉဝႃႈ ယႃႇပေလူင်တူဝ်လိုမ်းၶိင်းၼႆဝႃႈ။ ၵွႆးၵႃႈ ၼင်ႇႁိုဝ်တေသမ်ႉပေႃးလႆႈပဵၼ်ၵုသူဝ်ႇတၢင်းလီၼၼ်ႉ မၼ်းပဵၼ်ဢၼ်ၵတ်ႉဢၼ်ၶႅၼ်ႇ ဢၼ်ၵႅၼ်ႇဢၼ်လီတႄႉတႄႉၼေႃႈ။ တွင်းဝႃႈ သီႇလၼႆႉ ၵျႃႉတႄႉၵျႃႉယူႇ ၵွႆးၵႃႈ သမ်ႉႁၢၼ်ႉပေႃးပႆႇလႆႈၵမ်လီလီၼၼ်ႉ ပႆႇႁူႉဢၵျူဝ်းၵျေးၸူးမၼ်းၼေႃႈ။ ၵွႆးၵႃႈ ပေႃးႁဝ်းၵမ်လီ ႁဝ်းၸင်ႇပႆႇႁူႉၵျေးၸူးမၼ်းၼေႃႈ။ တႃႇၼၼၼ်ႉ ႁဝ်းလႆႈလူႇ ႁဝ်းတၢပ်ႈလႆႈတၢၼ်းယဝ်ႉ ၼႆႉၵေႃႈ မီးဢၵျူဝ်းၵျေးၸူး။ သီႇလၼၼ်ႉ ဢၵျူဝ်းၵျေးၸူးၼၼ်ႉ ၶၼယၵ်ႉၶု ပျုႉပၼ် ႁဵတ်းပၼ်ႁဝ်း မၼ်းလႆႈပျေႃႇမူၼ်ႈသိူဝ်းၸႂ် ၵႂႃႇဝၼ်းတႃႇမိူဝ်းၼႃႈၼႆဝႃႈ။ တႃႇၼၼႆႉ မိူၼ်ၼင်ႇသထေးၼႆႉ ႁဵၼ်းလူႇႁဵၼ်းတၢၼ်းၼႆႉ သမ်ႉပေႃးဢၢၼ်ႇႁူဝ်ၵတိမၼ်းၼႃႇၼေႃႈ ပဵၼ်လၢႆးၵတိမူႇဢႃႈ လူႇလူႇတၢၼ်းတၢၼ်း ၵူႈပီ ၵူႈပီ ၽိူဝ်ႇတၢႆမိူဝ်းပဵၼ်ၽီယဝ်ႉ ယင်းၵေႃႈပိူမ်ႇမီးသိၼ်ၼႃႇၼေႃႈ။ ဢမ်ႇမီးသိၼ်သီႇလ တၢႆပဵၼ်ပုင်ႇပိၵ်ႉတူႇပိၵ်ႉတၢႆ ၼႂ်းပႃႇႁဵဝ်ႈငႅၼ်ႈၶဵဝ်ႈ ၶၢမ်ႇလႅတ်ႇၶၢမ်ႇၽူၼ်ၼၼ်ႉ ၵေႃႈပိူမ်ႇမီးသီႇလၼၼ်ႉယဝ်ႉ။ သီႇလၼႆႉ မၼ်းပၼ်သုၵတိၶျၢမ်းသႃႇတႄႉတႄႉ မၼ်းပၼ်ဝႃႈ မႃးပႅတ်ႉၵၼ်လႅၼ်ၵၼ်ၼေႃႈ။ ပေႃးတေဝႃႈ ဝႃႈပႅတ်ႉၵၼ်လႅၼ်ၵၼ် ပႅတ်ႉၼႃႇ။ တွင်းဝႃႈ ပေႃးၵမ်သဵၼ်ႈလႂ်ၵေႃႈယဝ်ႉ မၼ်းတိုၼ်းဢထမျၢၵ်ႈမျွၵ်ႈ ထွၵ်ႈပၼ်ပိတ်ႉၸုပၼ်ႇ ၵႃႈၸၢတ်ႈတေမႃးသၢမ်းသႃႇၼႃႇ။ ၵုသူဝ်ႇယႂ်ႇၼႃႇ ၵႂၢင်ႈၼႃႇ မုၼ်ၵႂၢင်ႈၼႃႇ ၵုသူဝ်ႇယႂ်ႇၼႃႇ မုၼ်တႃႇၼ မုၼ်သီႇလၼႆႉ ၵုသူဝ်ႇမၼ်းၵႂၢင်ႈႁေၼေႃႈ။ ပေႃးတေဝႃႈတႄႉတႄႉၼႆ ၵႂၢင်ႈႁေ မုၼ်ၸဝ်ႈယႂ်ႇၶုၼ်လူင် ၵႂၢင်ႈႁေ ပေႃႈမႄႈႁဝ်းလူးၵွၼ်ႇၼေႃႈ။ ၵုသူဝ်ႇပေႃႈမႄႈႁဝ်းလႄႈ ႁဝ်းပဵၼ်လုၵ်ႈပဵၼ်လၢၼ်လႄႈ ပိုင်ႈဢိင်ၵုင်ႇပေႃႈမႄႈၼႆႉ လႆႈပိုင်ႈဢိင်ဢဝ်လႂ်ၸၢတ်ႈလႂ်ၸၢတ်ႈၼၼ်ႉၵူၺ်းလူး။ ပေႃးထိုင်မႃးၸၢတ်ႈတေမႃး ဝၼ်းၼႆႉၼႆႉ မၼ်းဢမ်ႇၸွမ်းႁူမ်ႇႁဝ်းလႆႈဢဝ်ၼႃႇ။ ၵႂႃႇၵိူတ်ႇၵႃႈလႂ်ၵေႃႈယဝ်ႉ မၼ်းဢမ်ႇၸွမ်းႁူမ်ႇႁဝ်းလႆႈဢဝ်ဝႃႈ။ ႁဝ်းဝႃႈၸၢတ်ႈၵွၼ်ႇႁဝ်းၼၼ်ႉ ႁဝ်းပဵၼ်လုၵ်ႈၶိင်းသႅင်ၼႆလႄႈ ၸၢတ်ႈၼႃႈပၢၼ်လိုၼ်းၼၼ်ႉ ၶမ်ႈၶိုၼ်းၵႂႃႇၵိူတ်ႇပဵၼ်လုၵ်ႈၶိင်းၶမ်းၼႆလႄႈ ႁဝ်းသမ်ႉလၢတ်ႈလႆႈၶႆႈၸၢင်ႈတၢၼ်ႇလႂ်ၵေႃႈယဝ်ႉ ၵုသူဝ်ႇၶိင်းသႅင်ၼၼ်ႉၵေႃႈ ဢမ်ႇထိုင်ႁဝ်းလႆႈ ဢၼ်ပဵၼ်တၢင်းလီၶိင်းသႅင်ၼၼ်ႉၵေႃႈ ဢမ်ႇထိုင်ႁဝ်းလႆႈၼေႃႈ။ ၵႃႈပဵၼ်ၶႂ်ႈလၢတ်ႈ ၵႃႈပဵၼ်ၶႂ်ႈတွင်းၸၢတ်ႈဢႃႈ။ မိူဝ်ႈၸၢတ်ႈၵွၼ်ႇၵေႃႈ ပဵၼ်လုၵ်ႈပူႇသႅင် ၼႆၵေႃႈ ပဵၼ်လုၵ်ႈပူႇၶမ်း ၵုသူဝ်ႇပူႇၶမ်းၼၼ်ႉၵူၺ်း ဝႃႈဢၵျူဝ်းၵျေးၸူးပူႇၶမ်းၵူၺ်း ႁူမ်ႇႁဝ်းလႆႈ ႁူမ်ႇႁဝ်းၸၢတ်ႈလႂ်ၸၢတ်ႈၼၼ်ႉၵူၺ်း ဢၼ်ပဵၼ်ၵူႈၵိင်ႇၵူႈၵျူဝ်းၵိင်ႇ ၵျေးၸူးဢၵျူဝ်းတၢင်းလီၼၼ်ႉ ႁူမ်ႇၸၢတ်ႈလႂ်ၸၢတ်ႈၼၼ်ႉၵူၺ်း။ ယဝ်ႉၵမ်းၼႆႉ မုၼ်တႃႇၼ မုၼ်သီႇလၼႆႉ ဢမ်ႇၸႂ်ႈၸိူင်ႉၼၼ်။ မုၼ်တႃႇၼ မုၼ်သီႇလၼႆႉ ပေႃးလႆႈလူႇလႆႈတၢၼ်းဝႆႉ လႆႈၵျၢင်ႉလႆႈၵမ်ဝႆႉၼႆ ၸၢတ်ႈၼႆႉ ဢမ်ႇၵႃး ၸၢတ်ႈတေမႃး ၶျၢမ်းသႃႇထႅင်ႈလူးၵွၼ်ႇ။ ၸွင်ႇဝႃႈမၼ်းငၢႆႈငၢႆႈ မၼ်းၸွမ်းႁူမ်ႇၸွမ်းၵၢင်ႉၸွမ်းငမ်းႁဝ်းတႄႉတႄႉ မၼ်းၸွင်ႇဝႃႈလႆႈၵတ်းၸႂ်ၶေႃးသၢမ်းသႃႇၼေႃႈ။ ၵူၼ်းႁဝ်းၼႂ်းလေႃးၵလူင်ၼႆႉ မၼ်းဢိင်ၵုင်ႇယတၼႃႇတေႃႇၸဝ်ႈသၢမ်ပႃး ၽြႃး တြႃး သင်ႇၶႃႇ တႃႇၼ သီႇလ လႄႈ ၽႃႇဝၼႃႇ သမထၼေႃႈ။ တႃႇၼႁဝ်းၵေႃႈမီး သီႇလႁဝ်းၵေႃႈပႃး ၵမ်ႇမထၢၼ်းတြႃးၵေႃႈ မၼ်ႈၵႅၼ်ႇၼႅၼ်ႈလီ ဝႃႈၼႆတႄႉ။ ဢူဝ်း ၵျႃႉၼႆယဝ်ႉ ၶႂ်ႈပူၼ်ႉၸၢတ်ႈၽီၵေႃႈလႆႈ ၶႂ်ႈပူၼ်ႉၸၢတ်ႈၵူၼ်းၵေႃႈလႆႈ ၶႂ်ႈႁွတ်ႈ ၼိပ်ႉပၢၼ်ႇ ၽြႃးတီႈတဵင်ႈ သူၺ်ႇပီႇဝဵင်းၶႅင် ဝဵင်းၶမ်း မၼ်းၵေႃႈမီးတီႈႁဝ်း သူးတွင်းယွၼ်းဢဝ်ၵေႃႈယဝ်ႉၼေႃႈ။ တွင်းဝႃႈ ပေႃးႁဝ်းဢမ်ႇႁဵတ်းၵၢၼ်တႃႇၼ ဢမ်ႇႁဵတ်းၵၢၼ်သီႇလ ဢမ်ႇႁဵတ်းၵၢၼ်သမထ ၽႃႇဝၼႃႇ တၢင်းလီၼၼ်ႉတႄႉ မၼ်းၼၢၼ်းၼႃႇ မၼ်းၼၢၼ်းၼႃႇ။ ပေႃးႁဝ်းလႆႈႁဵတ်းၵၢၼ်တၢင်းလီ မၼ်းၼၢၼ်းၼႃႇ။ ႁဵတ်းၵၢၼ်တၢင်းလီၼႆႉ ၵုသူဝ်ႇႁဝ်း ၸွႆႈမႃးၸွႆႈထွၵ်ႈၼႆႉ မၼ်းလႆႈၶႅၼ်းၶႅၼ်းၼႃႇ ၼႆၼေႃႈ။ ၵွပ်ႈပိူဝ်ႈၶမ်ႈၼႆႉ မၢင်ၵမ်းၵေႃႈ ၶႂ်ႈလပ်းၶႂ်ႈၼွၼ်းၼေႃႈ၊ မၢင်ၵမ်းၵေႃႈ ဢဝ်ပိူင်ၵႂႃႇၽႅၵ်ႇၵႂႃႇပလၢတ်ႈပတ်ႉထူ ထူ ဝၢင်းၵႂႃႇ မၼ်းၸႂ်ႈ။ တႄႇမၢင်ၵမ်းဝႃႈ ႁၼ်တႃတႄႉ ဢမ်ႇလပ်းၸႂ် ပေႃးၶႂ်ႈလပ်း ပဵၼ်ၵမ်းပဵၼ်ၵမ်း ပၼ်သိၼ်ပၼ်ထမ်း ဝႃႈဢမ်ႇႁူႉၼွင်ႉႁူႉပၢႆ။ ၵွပ်ႈပိူဝ်ႈၼႆ လဵဝ်ၼႆႉလႄႈ တၵႃႇႁဝ်းၶဝ်ၵေႃႈ ဢွၼ်ၵၼ်ထွမ်ႇ ၶမ်ႈၼႆႉ တြႃးႁဝ်းၵေႃႈ ဢမ်ႇပေႃးႁေႃးယၢဝ်း တေႁေႃး ပဵၼ်ၵူၼ်းၼႆႉ ပေႃးဢမ်ႇမေႃလၵ်ႉ ပိူၼ်ႈႁၵ်ႉႁဝ်းၼႃႇ ဢၼ်ဝႃႈၼႆႉ။ ၵူၼ်းၼၼ်ႉၼႃႇ ပေႃးႁဝ်းမေႃလၵ်ႉၼႆ ပိူၼ်ႈႁၵ်ႉႁဝ်းၼႃႇ၊ ပေႃးမေႃႁၵ်ႉၼႆ ပေႃးႁဝ်းမေႃလၵ်ႉ ပိူၼ်ႈႁၵ်ႉႁဝ်းဢိတ်းဢႃႈ။ ၵၢင်ၼႂ်ၵေႃႈ ပိူၼ်ႈဝႃႈႁဝ်းဢၢႆႈၶီႈလၵ်ႉၼႆ ၶီႈလၵ်ႉၼႆ ပိူၼ်ႈႁၵ်ႉႁဝ်းဢႃႈ ပေႃးႁဝ်းလၵ်ႉၼႆၼေႃႈ။ ဢၼ်လၵ်ႉၼႆႉ ပိူၼ်ႈႁူႉတီႈႁၵ်ႉ ပိူၼ်ႈႁူႉတီႈလႃႇႁဝ်းၼႆႉ မီးႁၵ်ႉဢၼ်လႂ် ပိူၼ်ႈလၵ်ႉဢၼ်လႂ်ၼႆ ပေႃးႁဝ်းမေႃလၵ်ႉၼေႃႈ ပေႃးႁဝ်းမေႃလၵ်ႉတႄႉ ပိူၼ်ႈလႃႇႁဝ်းၼႆႉၼႆ မီးႁဝ်းလၵ်ႉၵဵပ်းပိူၼ်ႈဝႆႉ ၼၼ်ႉတႄႉ ပိူၼ်ႈၸၢင်ႈလၵ်ႉ ၼၼ်ႉတႄႉ ၼေႃႈ ပိူၼ်ႈၸၢင်ႈလၵ်ႉႁဝ်း ႁဝ်းလၵ်ႉၵဵပ်းဝႆႉၼႃႇ။ ပေႃးလၵ်ႉဢွၵ်ႇသူပ်းၶႃႈလူးလႃႇ။ ပေႃးလၵ်ႉသူပ်းတႄႉ ဢမ်ႇလႆႈႁႃႉ ဢမ်ႇလႆႈဢႃႈ။ ပေႃးလၵ်ႉဢွၵ်ႇသူပ်းတႄႉ ဢမ်ႇလႆႈႁႃႉ။ မီး ႁၵ်ႉၼႂ်းၸႂ် ႁၵ်ႉၼႂ်းၸႂ်ၼႆႉ ၽွမ်ႉဝႃႈလၵ်ႉဢဝ်ၼၼ်ႉ လၵ်ႉႁၵ်ႉဢဝ် ၼၼ်ႉတႄႉလီယူႇၼေႃႈ။ ယဝ်ႉၵေႃႈ မႆႈတွင်းဝႃႈ ပေႃးႁဝ်းမေႃလၵ်ႉၼႆ ပိူၼ်ႈႁၵ်ႉႁဝ်းၼႃႇ ၵၢင်ၼႂ်ၵေႃႈ ပိူၼ်ႈလိုမ်းၸႂ်ၼႃႇ။ မိူဝ်ႈပိူၼ်ႈတေၸႃႉတေလိုမ်းၸႂ်တႄႉ ငိုၼ်းပိူၼ်ႈပႅတ်ႈဝႆႉပႅတ်ႈဝၢင်း ဢဝ်ပႅတ်ႈတၢင်းၵႂႃႇႁဝ်း ဢဝ်ပႅတ်ႈတီႈႁဝ်းၵႆႉလဵၼ်ႈၵႆႉယူႇၵႆႉၼင်ႈၼႆ ပိူၼ်ႈဢဝ်ဝႆႉၼႆ ၼမ်ၵေႃႈၵေႇ ဢဝ်ၽီႇၽေႃႇဝႆႉ ၼွၼ်းၸႅၼ်ႇၼွၼ်းၼႅၼ်ႈဝႆႉၼႆ မၼ်းၵႆႉမႃးယူႇၵႃႈၼႆႉ တေဢဝ်ဢမ်ႇဢဝ်ၼႆ ပိူၼ်ႈၸၢမ်းႁဝ်းၼေႃႈ။ ပေႃးၸၢမ်းႁဝ်းလႄႈ ႁဝ်းဢမ်ႇဢဝ်ဝႃႈၼႆတႄႉ ၵႄႇယဝ်ႉ မၼ်းလိုမ်းၸႂ်ၼႃႇယဝ်ႉ မၼ်းတႄႉ ဢေးသျေးယဝ်ႉ ၵေႃႈပဵၼ်ဢၼ်ၵတ်းယဵၼ်ၶျၢမ်းသႃႇ မၼ်းမေႃလၵ်ႉႁႂ်ႈဢိတ်းၵေႃႉၼၼ်ႉၵေႃႉၼႆႉ ဢၢႆႈၼၼ်ႉဢီႈၼႆႉၼႆႉ ဢၼ်ၼႆႉႁဝ်းၵေႃႈပဵၼ်ၵတ်းယဵၼ်ၶျၢမ်းသႃႇ ႁဝ်းၵႂႃႇႁိူၼ်းၽႂ်ၵေႃႈ ပိူၼ်ႈၸွမ်းတူၺ်းႁဝ်းၼေႃႈ ပိူၼ်ႈၸွမ်းတူၺ်းႁဝ်း ယဝ်ႉပေႃးႁဝ်းႁဵတ်းလီဝႃႈၼႆတႄႉ ႁဝ်းဢဝ်ႁႂ်ႈပွၵ်ႈ ဢဝ်ၼမ်ၵေႃႈယဝ်ႉ ဢၢႆႈၵျၢမ်းၶႆႈငႃးမႃးတႄႉၵေႃႈယဝ်ႉ ပိူၼ်ႈလၢတ်ႈႁဝ်း သုင်ၸိုဝ်ႈႁဝ်းတီႈၼၼ်ႈ တူၺ်းလီလႄႈ မၼ်းပၵ်းၼိူဝ်ႉ မၼ်းဢဝ်ၼႆ တဵမ်လဵဝ် ထၢင်ႇဝႃႈ ထၢင်ႇဝႃႈ သတိယင်း ၽိူဝ်ႇမၼ်း ပေႃးႁဝ်းဢမ်ႇလၵ်ႉၼႆ ပိူၼ်ႈႁၵ်ႉႁဝ်းၼႃႇဝႃႈ ဢမ်ႇလၵ်ႉၼႆ သႂ်ႇမႃးၶႆႈမိူဝ်ႈယၢမ်းၼၼ်ႉၼၼ်ႉ ၼႂ်းမိူင်းပႃႇရႃႇၼသီႇလူင်ၼၼ်ႉ ၼႂ်းၸိုင်ႈတႄႇမိူင်းၶမ်းပႃႇရႃႇၼသီႇၼၼ်ႉ မီးတုၵ်ႉၵတႃႇသွင်ၵေႃႉၽူဝ်မေးဝႃႈ ႁိူၼ်းယေးပေၵွၼ်ႇ ဢွၼ်ၵၼ်ယူႇ ဢွၼ်ၵၼ်ၵိၼ် ဢွၼ်ၵၼ်သဝ်း သွင်ၶႃၽူဝ်မေးယူႇလူၺ်ႈၵၼ် ၶီႇလူၺ်ႈၵၼ်ၼႆယဝ်ႉ။ ၵမ်းၼႆႉ ၶႃၽူဝ်မေးၼႆႉ မႃးလၵ်ႉသင်ၽႂ်ဝႃႈၼေႃႈ ဝႆႉၸႂ်ဝႆႉၶေႃးလႄႈ တီႈမိူဝ်ႈပၢၼ်ပေႃႈၶႃမႄႈၶႃၼၼ်ႉၵေႃႈ ဢူႈၽၢႆႇၵူၼ်းၸၢႆး မႄႈၽၢႆႇၵူၼ်းၸၢႆးၵေႃႈ ပေႃးပိူဝ်ႈဝႃႈ မေႃလၵ်ႉလႄႈ ဢမ်ႇၸၢင်ႈႁိုဝ် ၸၢင်ႈတၢင်ႇဝႃႈ ၶိင်းလၵ်ႉလႄႈ ၵမ်းၼႆႉ မီးမႃးလုၵ်ႈၸၢႆးၵေႃႈဝႃႈ ဢၢႆႈဢမ်ႇလၵ်ႉၼႆ ၵမ်းၼႆႉ ၽၢႆႇမႄႈယိင်းၵေႃႈ တီႈမိူဝ်ႈၽၢႆႇ ဢူႈၶဝ်မႄႈၶဝ်ၵေႃႈဝႃႈ ၼၢႆးဢမ်ႇလၵ်ႉ ၶိင်းဢမ်ႇလၵ်ႉ ၶုၼ်မႃးလုၵ်ႈယိင်းၵေႃႈဝႃႈ ဢီႈဢမ်ႇလၵ်ႉ ၵမ်းၼႆႉ ဢမ်ႇလၵ်ႉသွင်ဢၼ်ၵၼ်ၼႃႇ ၶိုၼ်းမႃးၵိုၵ်းၵၼ် ပဵၼ်ထႅင်ႈႁိူၼ်းၼႆၼေႃႈ ဢူႈမႄႈၶဝ်မီးၵေႃႈ ပဵၼ်ထႅင်ႈႁိူၼ်း ယဝ်ႉ ၶိင်းၼၼ်ႉၵေႃႈ ပိူၼ်ႈဝႃႈ ၶိင်းဢမ်ႇလၵ်ႉ ၼၢႆးဢမ်ႇလၵ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ယဝ်ႉၵႂႃႇသိုဝ်ႉတႃမႃး သိုဝ်ႉတိၼ်ပိူၼ်ႈ ပၼ်ၵိၼ်ၸွင်ႇၵိၼ် ပိူၼ်ႈပၼ်ယမ်ႉၸွင်ႇယမ်ႉ ၵိၼ်ၸၢင်ႈတဵၵ်းၼမ်ႉတမ်ၶဝ်ႈ ပၼ်ပီႈပႃႈႁွင်ႇ ၼွင်ႉပႃႈၸၢၼ်း ပီႈဝၼ်းတူၵ်း ၼွင်ႉဝၼ်းဢွၵ်ႇ ပိူၼ်ႈဝွၵ်ႇမိူဝ်ႈလႂ်ၵႂႃႇမိူဝ်ႈၼၼ်ႉ ၶတ်းၸႂ်ၵျူဝ်းၸႃး ႁဵတ်းလဵင်ႉတွင်ႉလဵင်ႉပုမ် ႁဝ်းပေႃးလႆႈၵိၼ်ယူႇၵူႈဝၼ်းၵူႈမိူဝ်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလၵ်ႉၵိၼ်ၼၼ်ႉၼႃႇ။ ဢူဝ်း ၶႃၽူဝ်မေးၼႆႉ ၵႂႃႇသိုဝ်ႉတႃမႃး သိုဝ်ႉတိၼ်တႄႉတႄႉ ၶႃၼႆႉ ယူဝ်းၵေႃႈယူဝ်းၼႃႇ ၵမ်းၼႆႉ ယူႇၵႂႃႇယူႇမႃး ယူႇၵႂႃႇယူႇမႃး ၵမ်းၼႆႉ ၵွပ်ႈပိူဝ်ႈၼႂ်းလေႃးၵသင်ႇၶႃႇရတြႃးၼႆႉ မၼ်းၸႂ်ႈ မၼ်းၸႂ်ႈလွင်ႈသိုပ်ႇလွင်ႈသွၼ်ႈၵၼ်ၼေႃႈ၊ လွင်ႈသိုပ်ႇလွင်ႈသွၼ်ႈၵၼ် လွင်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် မၼ်းသိုပ်ႇလႃးပႃးမီးထႅင်ႈ။ ၵမ်းၼႆႉ ၼၢႆးဢမ်ႇလၵ်ႉၵၼ်သမ်ႉမၢၼ်ႈဝႃႈ ၵမ်းၼႆႉၼေႃႈ၊ ၸပ်းတွင်ႉပႃးတူဝ်မၼ်းထႅင်ႈယဝ်ႉ။ ၵမ်းၼႆႉ ပေႃးၸပ်းတွင်ႉပႃးတူဝ်ၼႃႇ မေးမၼ်းၵေႃႈ မွၵ်ႇၽူဝ်မၼ်းတႄႉ ၸူဝ်ႈၼႆဝႃႈ ယၢင်ႇဢေႈ ႁဝ်းၵေႃႈ ၵမ်းၼႆႉတႄႉၼႃႇ ႁိုဝ် ႁဝ်းတႄႉ ဢွင်ႇႁဝ်း ဢွင်ႇဢီႈသင်ဢေႈ၊ ဢွင်ႇဢၼ်ပိူၼ်ႈၵေႃႈဢွင်ႇ ႁဝ်းၵေႃႈဢွင်ႇဢၼ်ၼႃႇ သူၵေႃႈ။ ဢၼ်ပိူၼ်ႈတႄႉ ဢၼ်ပိူၼ်ႈဢွင်ႇ ပိူၼ်ႈမီးငိုၼ်းမီးၶမ်း ႁဝ်းလႆႈဢွင်ႇဢီႈသင်လႃႇ၊ ႁဝ်းသမ်ႉမီးသင်လႃႇ။ တင်းၸၢၼ်းပိူၼ်ႈဢွင်ႇ ပုမ်ပိူၼ်ႈၵွင်ႇပိူၼ်ႈမၢၼ်း ႁဝ်းတင်းၵေႃႈတင်းမၢၼ်း မိူၼ်တင်းဢွင်ႇ ႁဝ်းၵေႃႈပုမ်ၵွင်ႇပုမ်ပိုၼ်ႉၵွၼ်ႇၼေႃႈ ႁဝ်းၵေႃႈဢွင်ႇ။ ၸႂ်ႈတႄႉၸႂ်ႈၼၢႆးၼႆႉ။ ဢၼ်သူဝႃႈ ပိူၼ်ႈမၢၼ်ႈလႆႈ တၢင်းႁွင်ႇၵေႃႈမၢၼ်ႈ တၢင်းၸၢၼ်းၵေႃႈမီး ဝၢင်းၵေႃႈၸႂ်ႈယုင်ႈၵဝ်ႇ။ ၵူၺ်းၵႃႈ ႁဝ်းၼႆႉဝႃႈ ႁဝ်းဢၼ်တႃႇတေမီးလုၵ်ႈမႃးၼႆႉ သမ်ႉတေဢွင်ႇမိူၼ်ၼင်ႇပိူၼ်ႈၼၼ်ႉတႄႉ မၼ်းၸၢင်ႈႁူႉတီႈမၼ်းၼႆ။ ဢၼ်ပိူၼ်ႈမီးလုၵ်ႈ ပိူၼ်ႈႁူႉတီႈလႃႇဢေႈ။ ပိူၼ်ႈမီးငိုၼ်းပၼ်လုၵ်ႈပိူၼ်ႈ ပိူၼ်ႈမီးၶမ်းလဵင်ႉလုၵ်ႈပိူၼ်ႈ ပိူၼ်ႈမီးဢၼ်ၼႆႉဢၼ်ၼၼ်ႉ ပိူၼ်ႈဢူႈမႄႈပိူၼ်ႈႁဵတ်းဝႆႉႁႃဝႆႉပၼ်လုၵ်ႈပၼ်လၢၼ် ပိူၼ်ႈဝၢင်းဝႆႉဢုပ်ႉသုပ်းဢူၺ်သူၺ်ႇ။ လုၵ်ႈပိူၼ်ႈၵိူတ်ႇမႃးၵေႃႈ ၵိူတ်ႇၼႂ်းငိုၼ်း ၵိူတ်ႇၼႂ်းၶမ်းၼႆ ပိူၼ်ႈတႄႉ ငိုၼ်းၶမ်းၵိူတ်ႇဢွၼ်တၢင်းၼႆႉ ႁူင်ႁၢင်ႈၶျၢမ်းသႃႇၼႆႉ ႁဝ်းပဵၼ်တုၵ်ႉၵတႃႇ ၶိင်းလၵ်ႉၼၼ်ႉလၵ်ႉႁၢၼ်ႉၼႆႉ သင်မီးသင်ပၼ်လုၵ်ႈႁႃႉလႃႇ ဢၼ်ႁႃႉဢွင်ႇမီးႁၢင်ႈဢေႈ။ ၸၢႆးဢိူၺ်း မိူဝ်ႈၸဝ်ႈမီးသွင်ၵေႃႉယူႇလူၺ်ႈၵၼ် မီးမႃးထႅင်ႈသၢမ်ၵေႃႉ ဢမ်ႇဢွင်ႇဢိူဝ်ႈ၊ ပေႃးမီးထႅင်ႈၵေႃႉ ဢမ်ႇဢွင်ႇၼႃႇ။ သူၵေႃႈ မႆႈၸႂ်သင်လႃႇ ၼႆၼေႃႈ။ ၵျႃႉၵႃႈဢိူဝ်ႈ ဢုပ်ႇၵၼ်ဢီႈဢီႈၼွၼ်းၼႆႉ ဢူဝ်ႈ မၼ်းၵျႃႉၼႃႇ သူၶႂ်ႈဢိူဝ်ႈ။ ဢဝ်သူဝႃႈ ၵမ်းၼႆႉ မီးၵူၼ်းသိုပ်ႇသွၼ်ႁၢႆႉဢႃႈ။ ၼိုင်ႈ တၢင်းၽၢၼ်ႁႃႉၵေႃႈ ပေႃးႁႃႉ ဢမ်ႇမီးလုၵ်ႈ ဢမ်ႇမီးသင် ဢမ်ႇမီးၽႂ်သိုပ်ႇ ၽႂ်ၵေႃႈဢမ်ႇၶႂ်ႈလႆႈ ပၼ်ပိူၼ်ႈၵေႃႈ ပိူၼ်ႈဢမ်ႇဢဝ် တၢင်းၽၢၼ်ၼႆႉၵေႃႈ ၼႆဝႃႈ မီးဝႃႈ။ သွင် လွင်ႈလႆႈတၢင်းဢၢႆ ဢၼ်လၵ်ႉၼႆႉၵေႃႈ ဢမ်ႇမီးၽႂ်ဢၼ်ၶႂ်ႈလႆႈ။ ႁဝ်းတေပုတ်ႈဢဝ် ၽၢႆႇဢမ်ႇလၵ်ႉသူၼၼ်ႉ ၼႆၵေႃႈ ဢမ်ႇမီးၽႂ်ယွၼ်းၵျၢင်ႉယွၼ်းၵမ် မိူၼ်ႁဝ်း သူၶႂ်ႈႁူႉ တၢင်းၽၢၼ်ၼႆႉ တၢင်းဢမ်ႇလၵ်ႉၼႆႉ ၽႂ်ဢမ်ႇၶႂ်ႈလႆႈယူႇ။ မီးႁႃႉၼႆ ႁႃမေႃၵမ်မေႃၵျၢင်ႉၼႆဝႃႈ ပဵၼ်ၵူၼ်းလၵ်ႉၼႆႉ ၼႆ တီႈဢၼ်ၼႆႉ ဢၼ်တေဢွင်ႇၼႆႉ ၸႂ်ႈၵေႃႈၸႂ်ႈၵႂႃႇ ၼႆၼႆႉ ပေႃးသူဝူၼ်ႉမႃးၸိူင်ႉၼၼ်တႄႉ ၸႂ်ႈယဝ်ႉ။ တၢင်းၽၢၼ်တၢင်းၵွတ်ႇႁႃႉၼႆႉၵေႃႈ မၼ်းမီးၽႂ်သိုပ်ႇတႄႉ သူၶႂ်ႈႁူႉ ထၢမ်ၶၢႆပိူၼ်ႈၵေႃႈ ပိူၼ်ႈဢဝ် ၸၢႆးႁိုဝ်သူဝႃႈ လွင်ႈဢၢႆႈ ပေႃးမီးလုၵ်ႈမႃးၼႆၵေႃႈ တေသိုပ်ႇဢဝ်သွၼ်ႈၵႂႃႇၵေႃႈ လီယဝ်ႉၼႃႇၼေႃႈ ဝႃႈၼႆလႄႈၶႃႈ။ ၽူဝ်မေးယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼေႃႈ။ ၵမ်းၼႆႉ မေးမၼ်းၵေႃႈ မၢၼ်ႇၵႂႃႇ မၢၼ်ႇမႃး မၢၼ်ႇမႃး ပတ်ႉပတ်ႉပတ်ႉလႄႈ လိူၼ်သွင် လိူၼ်သၢမ် လိူၼ်သီႇ လိူၼ်မႃး 5 လိူၼ် 6 လိူၼ် 7 လိူၼ်မႃး ပုင်ႇယႂ်ႇၵႂႃႇ ပုင်ႇႁိုင်မႃး ႁိုင်မႃး ၵမ်းၼႆႉ တေ 8 လိူၼ် ယဵပ်ႇၶဝ်ႈ 9 လိူၼ် ႁွတ်ႈမႃးၼႆႉၵေႃႈ ဢမ်ႇလွတ်ႈတႄႉၼေႃႈ။ လေႃးၵလူင်ၼႆႉ ပေႃးမၢၼ်ႇၵေႃႈ မၼ်းတေၵိူတ်ႇယဝ်ႉ ဝႃႈၼၼ်။ ပေႃး 10 လိူၼ်မႃးၵေႃႈ ၵိူတ်ႇတႄႉ ၵိူတ်ႇမႃးပဵၼ်ၵူၼ်းၸၢႆးဢွၼ်ႇတႄႉၼႆ။ ပဵၼ်ၵူၼ်းၸၢႆးဢွၼ်ႇ ၼႃႈၵေႃႈပၢင်ႇ တႃၵေႃႈသႂ် ၽႂ်ႁၼ်ၵေႃႈ ပေႃးမႃးယွၼ်းတႄႉၵေႃႈ ဢူဝ်း လုၵ်ႈသူၼႆႉ ပၼ်ႁဝ်းဢေႃႈလႃႈ ၼႆဝႃႈ။ မႄႈဢႃၵေႃႈ မႄႈၼၢင်းၶဝ်ၼႆႉၼေႃႈ ဢဝ်ပၼ်ႁဝ်းဢေႃႈလႃႈ လုၵ်ႈသူၼႆႉ။ ဢူဝ်း ဢမ်ႇပၼ်ၶႃႈ ဢမ်ႇပၼ်ၶႃႈ။ ပိူဝ်ႈသူမီးလုၵ်ႈၵေႃႉလဵဝ်ၵူၺ်းၼႆႉ သမ်ႉတေဝႃႈ ပၼ်ပီႈပၼ်ၼွင်ႉၼႆႉ ဢမ်ႇပၼ်ၶႃႈ။ သူတေမီးဢဝ်ႁင်းလဵင်ႉမၼ်း တေႃႇပူၼ်ႉသူပ်းသူၵေႃႈ ယွမ်းၵိၼ်ပေႃးဢမ်ႇဢိမ်ႇ။ ပေႃးသူမီးလုၵ်ႈမီးလၢင်းမႃး တေမီးႁင်းဝၢင်းပၼ်လုၵ်ႈဢွၼ်ႇ။ ဢၼ်ၼႆႉ ဢီးလူၸႂ်လုၵ်ႈဢွၼ်ႇ ၵူင်ဢိုပ်းၵူင်ၵၼ် ပၼ်ႁဝ်းဢေႃႈလႃႈၼႆ။ ဢေႃႈ ဢမ်ႇပဵၼ်ၶႃႈ ၽိူဝ်ႇလုၵ်ႈဢွၼ်ႇလႆႈၵိၼ် ႁဝ်းၶႃႈဢမ်ႇလႆႈၵိၼ်၊ ၽိူဝ်ႇလုၵ်ႈဢွၼ်ႇၼၼ်ႉလႆႈယမ်ႉ ႁဝ်းၶႃႈဢမ်ႇလႆႈယမ်ႉ၊ ၶႃႈၵိၼ်ၸၢင်ႈတဵင်းၼမ်ႉ ၵိၼ်ၸၢင်ႈတမ်ၶဝ်ႈၶႃႈ။ သႂ်ႇ ၶႃႈလႃႈ ၵႃႈပႃႈလင်မႃးၵေႃႈ ၵိၼ်ၼၼ်ႉလႆႈ ၼၼ်ႉလႆႈၽႄဝႆႉဢေႃႈၶႃႈလူး။ မၼ်းပဵၼ်ၼင်ႇၵၼ် ပၼ်ၶႃႈၼႆႉ ၽၢမ်ႇပၼ်တႄႉၼေႃႈ။ ႁဵတ်းၼၼ်ယႂ်ႇမႃး ၵေႃႈမႃးယႂ်ႇမႃး ယႂ်ႇမႃး ယႂ်ႇမႃး။ ဢၼ်ဢူႈၶဝ်တႄႉ ပေႃးဝႃႈႁိုင်ၵေႃႈ ပိူၼ်ႈယွၼ်းၼႆၵေႃႈ ထၢမ်မႄႈၶဝ်လႄႈ ၼၼ်ႉလႃႈ။ မႄႈၶဝ်ၼၼ်ႉၵေႃႈ မၼ်းၵေႃႈၵိူတ်ႇလူင် ၵေႃႈမၼ်းၵိူတ်ႇ ယႃႇမႃးယွၼ်းၶဝ်လႃႈ။ မၼ်းဝႃႈၸိူင်ႉၼၼ်တႄႉ။ မၼ်းထၢမ်မႄႈၶဝ်ၼႆၵေႃႈ မႄႈၵေႃႈ ၵွမ်ႉၶၢမ်ႇပၼ် ႁဵတ်းၼၼ် ယႂ်ႇမႃး ယႂ်ႇမႃး ၵမ်းၼႆႉ ယႂ်ႇမႃး 2 ၶူပ်ႇ 3 ပီမႃး လႅတ်းလႅတ်းသႅဝ်းသႅဝ်းမႃးယဝ်ႉ လႅတ်းမႃးလႅတ်းမႃး ၶႃၽူဝ်မေးမႃး တၢင်ႇတိူင်ႇပၢင်ႇၵၼ်ဝႃႈ လုၵ်ႈၶႃႈၼႆႉၵေႃႈ ယႂ်ႇမႃး ၵႃႈသုင်မႃး မူႇမႂ်ႇယႂ်ႇထူၼ်ႈမႃး သူဝႃႈတႄႉ လုၵ်ႈၶႃႈၼႆႉ ၸိုဝ်ႈၼႆႉ တေတၢင်ႇႁိုင် ႁၢင်ႈၵေႃႈႁၢင်ႈလီ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈဢဝ် လုၵ်ႈၶႃႈၼႆႉ သူဝႃႈ တၢင်ႇၵေႃႈတၢင်ႇယဝ်ႉၼႃႇမေႃႈ။ ၸိုဝ်ႈၵူၼ်းၵေႃႉလဵဝ်ၵူၺ်းဢႃႈ၊ မႄႈတၢင်ႇၵေႃႈလႆႈ ဢူႈတၢင်ႇၵေႃႈပဵၼ်ၵႂႃႇ မေႃႈပွင်တၢင်ႇၵေႃႈၸႂ်လႆႈၵႂႃႇ။ ၸိုဝ်ႈဢဝ်သူဝႃႈ ႁဝ်းတႄႉႁဝ်းဢမ်ႇႁူႉလူး သူၵေႃႈ ႁဝ်းဢမ်ႇၸႂ်ႈပွင်ၼႆႉ ႁဝ်းဢမ်ႇပေႃးမေႃတၢင်ႇ သူၶႂ်ႈႁူႉပွင်ၼႆႉ မေႃတၢင်ႇ ၼႆ ၸႂ်ႈယဝ်ႉ။ ဢၼ်ပေႃးမေႃတၢင်ႇ မၼ်းၸွင်ႇတၢင်ႇပဵၼ်မႃးယဝ်ႉ။ ဢၼ်ၼၼ်ႉတႄႉၵေႃႈ ၵွပ်ႈသင်ဝႃႈႁင်းၵဝ် ပေႃးမေႃတၢင်ႇတႄႉၼႆဝႃႈ ဝႆႉဢႃႈ ၵဝ်ပႆႇတၢင်ႇၵေႃႈ ၸၢမ်းလႆႈပိၺ်ႇၺႃႇသုင်ၵႂႃႇ။ ပေႃးႁဝ်းဝႃႈတႄႉ ဢၢႆႈလဵၵ်ႉၼႆႉ ပွင်ထဝ်ႈမႃးလူး တွင်းတေပဵၼ်တႄႉ တီႈဝႃႈလၢတ်ႈဝႃႈၼၼ်ၵေႃႈ ဢၢႆႈၼုမ်ႇၼႆႉ ပွင်ထဝ်ႈလူး ၸွင်ႇသမ်ႉၼုမ်ႇ။ ပေႃးၼၼ်ၵေႃႈ ဢၢႆႈပၢင်ႇဢၼ်ၼႆႉ ႁၢင်ႈလီၼႃႇလူး ပွင်ၶဝ်ႈႁူၵ်းၶဝ်ႈထိူၼ်ႇၵႂႃႇလဵဝ်လူး တွင်းသမ်ႉ ဢၼ်ၼႆႉပၢင်ႇ လူဝ်ႇၶႃႈ ဢမ်ႇၸၢင်ႈတၢင်ႇ သူတၢင်ႇႁႂ်ႈလႃႈ သူတၢင်ႇႁႂ်ႈလႃႈ ၼႆႉ ႁိုဝ်ၵေႃႈတၢင်ႇၼႃႇ ၸႂ်ႈႁိုဝ်လႃႇ သူၵေႃႈ ပေႃးမေႃတၢင်ႇ ႁဝ်းလႆႈဝႃႈ ၸိုဝ်ႈႁႃးသွင်ၵေႃႉ ႁိုဝ်ပဵၼ်ၵေႃႉလဵဝ် ၵွပ်ႈပိူဝ်ႈႁဝ်းၵေႃႈ ႁူမ်ႈႁၢမ်ႈသၢမ်သၢဝ်းၵၼ်မႃး ၽူၼ်တူၵ်းၼိူဝ်လွႆ မႃးၵွႆၵႆႁူၺ်ႈ ၽႃႉၼွၼ်းလူၺ်ႈၵၼ်ၵေႃႈ မၼ်းတေမီး ၵွႆးမိူဝ်ႈလဵဝ်ၼႆႉ မၼ်းမီးမႃးၼႆၵေႃႈ ဢၢႆႈဢမ်ႇလၵ်ႉၼႆႁဝ်းၵႂႃႇ ၼႆဝႃႈ။ ပီႈဢဝ်ၼႆႉ ဢၢႆႈဢမ်ႇလၵ်ႉၼႆလႄႈ ဢမ်ႇလၵ်ႉတႄႉၼေႃႈ လၢတ်ႈပၼ်လုၵ်ႈပၼ်လၢင်း ယႃႇပေလၵ်ႉၸိူင်ႉၼႆၸိူင်ႉၼၼ် ၼႆဝႃႈ။ ယႃႇပေလၵ်ႉမဵဝ်းၼၼ်ႉ မဵဝ်းဢမ်ႇလႆႈၵိၼ်လႆႈဝႃႈ ယႃႇပေလၵ်ႉလုၵ်ႈဢိူၺ်း ယႃႇပေလၵ်ႉၼႆလႄႈ လၢတ်ႈပၼ် သွၼ်ပၼ် လုၵ်ႈၸၢႆးၶႃႈၵေႃႈ ဢမ်ႇဢဝ်ႁၢင်ႈပိူၼ်ႈတႄႉၼေႃႈ။ လီၼႃႇ မႂ်း 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီမႃး 8 ပီယဵပ်ႇၶဝ်ႈ 9 ပီယဵပ်ႇႁွတ်ႈယဝ်ႉ။ ၵမ်းၼႆႉ ပေႃႈၶဝ်ၼႆႉ ႁၢမ်ႈၸပ်းၸွႆးယေႃးၵႃႇဝႃႈ မႂ်းႁဵတ်းတေဢမ်ႇလွတ်ႈတႄႉ လႄႈႁွင်ႉလုၵ်ႈၸၢႆးမႃးမႂ်း ဢၢႆႈဢိူၺ်း ၼႆဝႃႈ ၼႆၼႃႇ လုၵ်ႈၸၢႆးမႃးႁႃပေႃႈလူး ပေႃႈၼႆႉၼၢဝ် လုၵ်ႈဢိူၺ်း လုၵ်ႈၸၢႆးမႃး ဢီႈသင်ပေႃႈ ၵဝ်သွၼ်ပၼ်မႂ်း လုၵ်ႈၸၢႆးၵဝ်ထွမ်ႇၼႃႈ ပဵၼ်ၵူၼ်းၼႆႉ ပေႃးႁဝ်းဢမ်ႇလၵ်ႉ ပိူၼ်ႈႁၵ်ႉႁဝ်းၼႃႈ။ ႁဝ်းၵႂႃႇတၢင်းလႂ်ၵေႃႈ မီးၽေးမီးလၢၼ်ႇ မီးယၢၼ်ႇသူ ၵႂႃႇယူႇႁိူၼ်းလႂ်ၵေႃႈ ပိူၼ်ႈလိုမ်းၸႂ်ႁဝ်း ဢၢႆႈဢိူၺ်းၼႃႈ။ တိၼ်မႂ်းပဵၼ် ယႃႇပေမေႃၵႂႃႇႁႃလႅၼ်ႁႃလၵ်ႉပိူၼ်ႈ၊ မိုဝ်းမႂ်းယွၼ်ႇလႆႈၼႆၵေႃႈ ယႃႇယွၼ်ႇဢဝ်ၶွင်ပိူၼ်ႈလၢႆလၢႆ။ ပေႃးပိူၼ်ႈၶၢႆၵေႃႈ ပေႃးမီးသိုဝ်ႉၵေႃႈသိုဝ်ႉ၊ ပေႃးဢမ်ႇမီးသိုဝ်ႉ ဢဝ်ယွၼ်းလူး။ ပိူၼ်ႈမတ်ႉၵူၼ်းယွၼ်း ပေႃးဝႃႈပိူၼ်ႈမတ်ႉၵူၼ်းလၵ်ႉ။ လုၵ်ႈၵဝ်ဢိူၺ်း သင်ႁိုဝ်ၵဝ်သွၼ်ပၼ်မႂ်း ၵဝ်ၵေႃႈတေလပ်းတႃလိုမ်းမိူင်းပႅတ်ႈ ၶိူဝ်းမႄႈလုၵ်ႈယဝ်ႉ ႁဵတ်းၵေႃႉၵၼ်ယူႇလူၺ်ႈၵၼ်။ မႂ်းၵေႃႈယႂ်ႇမႃးၵႃႈသုင်မႃးၵေႃႈ ယႃႇလိူဝ်ၵႂၢမ်းမႄႈမႂ်း ဢၢႆႈဢိူၺ်း ဢၢႆႈ ဝႃႈၼႆလႄႈ သွၼ်ပၼ်လုၵ်ႈၸၢႆးမၼ်းၼေႃႈ။ ႁဵတ်းႁႂ်ႈလပ်းတႃလိုမ်းမိူင်းပႅတ်ႈ လုၵ်ႈဢၢႆႈဢမ်ႇလၵ်ႉၼႆႉ ၵမ်းၼႆႉ ၶိုၼ်းၶႃႈမႄႈလုၵ်ႈ ၵုမ်ႇၵုၵ်းၵုမ်ႇၵူႈဝႆႉ ဢူႈၵဝ်တၢႆၼႆၵေႃႈ မႄႈၵေႃႈငဝ် ၵမ်းၵမ်းဢိင်သဝ် ၵမ်းၵမ်းဢဝ်ၼမ်ႉတႃတူၵ်းမူၵ်းတႃယွႆႉယူႇ မုင်ႈတူၺ်းသၢႆတၢင်း ပေႃႈၶဝ်ပိူၼ်ႈဢဝ်ပႅတ်ႈတဵဝ်းၼေႃႈ။ ဝၼ်းလႂ်ၵေႃႈပဵၼ်ၼၼ် ဝၼ်းလႂ်ၵေႃႈပဵၼ်ၼၼ် မိူဝ်ႈလူင်မိူဝ်ႈလိုမ်း မီးလႃးလႃး ၸဵၼ်းၸႃး ပေႃးဢမ်ႇပွင်ႇၸႂ်။ ႁၼ်ၽႂ်ၶဝ်ႈဝၢင်းႁူႉမႃးၵေႃႈ ၶႂ်ႈႁႆႈတေႃႇပိူၼ်ႈတိၵ်းတိၵ်း ၼၢႆးၵေႃႈႁႆႈၵႆႉၼႃႇၵေႃႈ မႃးႁႄႉ။ မၼ်းၵေႃႈမႃးႁႆႈမဵဝ်းၼၼ်ႉ မၼ်းလႆႈၵိၼ်လူး မၼ်းၸႂ်ႈႁႆႈၶုပ်ႉၼိူဝ်လိၼ်လူးၼေႃႈ။ မၼ်းၸႂ်ႈႁႆႈၵူၺ်ႁႆႈငႃး ပေႃးၽူၼ်မႃးၸူမ်း မၼ်းၸႂ်ႈၸိူင်ႉၼၼ်လူး မၼ်းႁႆႈ ဢဝ်ၼမ်ႉတႃတူၵ်းဝႆႉ။ ပဵၼ်ၵေႃႈသွၼ်မၼ်း ၸၢႆးဢိူၺ်း မႄႈပႃႈဢၼၢင်းၶဝ် မႃးၵေႃႈမႃးၸွမ်းၵၼ် မိူဝ်းၵေႃႈမိူဝ်းၸွမ်းၵၼ် သူၶႂ်ႈႁူႉ ၸၢႆးဢိူၺ်း မႄႈပႃႈဢၼၢင်းၶဝ် ဝႆႉၸႂ်လီလီ မၼ်းပူၼ်ႉယဝ်ႉ မၼ်းလပ်းတႃလိုမ်းမိူင်းၵေႃႈ ပူၼ်ႉတၢင်းတုၵ်ႉၶ ၸၢႆးဢိူၺ်း မႄႈပႃႈဢၼၢင်းၶဝ် ယႃႇႁႅင်းႁႂ်ႈၼႃႇၽႅဝ် ၸႂ်ဢမ်ႇပျေႃႇ သႃႇၵွင်ႉတၢႆၵႂႃႇၵေႃႈ ယူႇသိူဝ်းယူႇၸႂ်ပျေႃႇဢိတ်း ၼႆၼေႃႈ။ မၼ်းၵေႃႈ ၸၢႆးဢိူၺ်း မၼ်းၸၢႆးဢိူၺ်း သူၶႂ်ႈ ပေႃးႁၼ်သူၼႆ ၼမ်ႉတႃၶႂ်ႈတူၵ်း။ ၵၢင်ၶမ်ႈမႃး ၼင်ႈႁၢင်ႈတီႈၼင်ႈ တူၵ်းသၢၵ်ႈႁူဝ်ၽီၽႆး။ ၵၢင်ၼႂ်မႃးၵေႃႈမၼ်း ၶမ်ႈမႃးၵေႃႈမၼ်း ပေႃးဢမ်ႇလႆႈၼွၼ်းၵၼ် မိူဝ်ႈၵၢင်ၶိုၼ်း ပေႃးဢမ်ႇၺႃးၵၼ်ထႅင်ႈ။ လႆႈႁႆႈ တေႃႇပီႈတေႃႇၼွင်ႉၼေႃႈ ၼွင်ႉၼိုင်ႈ ပီႈၼွင်ႉသွၼ်ၶႅၼ်းႁႆႈ သွင် ဝႃႈ 1 လိူၼ် 2 လိူၼ်မႃး 3 4 လိူၼ်မႃးၵေႃႈ ၸႂ်ၵေႃႈ သႃမႃးၼေႃႈ ၽၢတ်ႇလိပ်းၼႆႉၺႃး မိူဝ်ႈႁၢႆၵေႃႈႁၢႆ ၽၢတ်ႇတၢႆၼႆႉ ၸဵဝ်းလိုမ်းၼေႃႈ ၵေႃႈမႃးယူႇ ၵေႃႈမႃး လႆႈထႅင်ႈ 2 ပီ 3 ပီမႃး မၼ်းၵေႃႈသမ်ႉၸပ်းၸွႆးယေႃးၵႃႇ မိူၼ်ၸိူင်ႉၶႅင်ႇၽူဝ်မၼ်းၼႃႇၼႆႉ တီႈၼၼ်ႈၼႆႉၵေႃႈ ထမ်းႁွင်ႉသင်ႇပၼ်လုၵ်ႈမၼ်းဝႃႈ ၸၢႆးဢိူၺ်း ၸၢႆးမႄႈဝႃႈၼႆဝႃႈ ဢေႃႈ လုၵ်ႈၸၢႆးၵဝ် တွင်ႇတွင်းၵႂၢမ်းမႄႈ တွင်ႇတွင်းၵႂၢမ်းပေႃႈသွၼ်ဝႆႉ တိုၼ်းဢသူႇဢသၢၵ်ႈ လုၵ်ႈၸၢႆးၵဝ် 9 ၶူပ်ႇမိူဝ်ႈၼႆဝႃႈ ဢေႃႈ တွင်းတႄႉတွင်းဢေႃႈ ပေႃႈသွၼ်ဝႆႉဝႃႈ ယႃႇလၵ်ႉၶွင်ပိူၼ်ႈဝႃႈၼႆ ဢေႃႈ ၼၼ်ႉၼႃႇ မႄႈၵေႃႈၶႂ်ႈသွၼ်ၼၼ်ႉၵူၺ်းၵဝ် သွၼ်ၼၼ်ႉၵူၺ်းၵဝ် ပိူၼ်ႈမတ်ႉၵူၼ်းယွၼ်းလုၵ်ႈၼႃႇ ပိူၼ်ႈမတ်ႉၵူၼ်းယွၼ်း ပိူၼ်ႈမတ်ႉၵူၼ်းလၵ်ႉၵူၺ်းၼႃႇ လုၵ်ႈၵဝ်ဢိူၺ်း လုၵ်ႈၵဝ် ပေႃးလၵ်ႉၼႆ မၼ်းလွတ်ႈမတ်ႉလုၵ်ႈဢိူၺ်း၊ တေႃႈလၵ်ႉမေးလၵ်ႉၽူဝ်မႃးၵေႃႈ ပိူၼ်ႈယင်းမတ်ႉ မိူဝ်ႈဝႃး ၼႆဝႃႈၼေႃႈ။ လၵ်ႉၽူဝ်လၵ်ႉမေး ပိူၼ်ႈဢဝ်မႆႉၵုၺ်မတ်ႉတၼ်းၼႃႇ။ ပေႃးလၵ်ႉၽူဝ်လၵ်ႉမေး လၵ်ႉၵဵင်းလၵ်ႉမေႃႈ ပိူၼ်ႈဢဝ်ၸိူၵ်ႈလဵၵ်းမတ်ႉ လုၵ်ႈဢိူၺ်း ၼႆႉ။ ပေႃးဝႃႈလၵ်ႉမေးလၵ်ႉၽူဝ်ပိူၼ်ႈမႃး ပိူၼ်ႈဢဝ်မႆႉၵုၺ်မတ်ႉ မႄႈလၵ်ႉမၼ်းလွတ်ႈမတ်ႉ လုၵ်ႈဢိူၺ်း ယႃႇႁဵတ်းၼႃႇၼႆ သွၼ်ပၼ်ၼႆ။ လုင်းၵေႃႈ ဢေႃႈ ဢေႃႈ ၼႆၼႃႇ ပေႃႈသွၼ်ၵေႃႈ လုၵ်ႈၸၢႆးတွင်း မႄႈသွၼ်ၵေႃႈ လုၵ်ႈၸၢႆးဢဝ် မႄႈဢိူၺ်း ၼႆလႄႈ မႄႈၵေႃႈ လိုမ်းၸႂ်ဝႃႈ လုၵ်ႈႁဝ်းၼႆႉ ဢမ်ႇလၵ်ႉဢဝ် ၼႆၵေႃႈ ဢမ်ႇလၵ်ႉမူလၵ်ႉပေၽႂ် ၼႆၵေႃႈ မႄႈၵေႃႈ မီးၸႂ်ၸေႇတၼႃႇ ႁဵတ်းႁႂ်ႈၵေႃႈ လပ်းတႃလိုမ်းမိူင်းပႅတ်ႈလုၵ်ႈယဝ်ႉ ၵမ်းၼႆႉ ဢသၢၵ်ႈမၼ်းၸဝ်ႈၵေႃႈ လႆႈမႃး 13 14 မႃး 15 16 မႃး 17 18 မႃး ၶႃးႁိူၼ်းၵေႃႈ ႁဵၼ်းၶိုၼ်ႈ ႁဵၼ်းၶိုၼ်ႈ ပဵၼ်ၶႃးၵူဝ်ႁဵၼ်း တိၼ်ၵွၼ်ႇပႅၼ်ႇတၵ်းငၢၵ်ႈ ၵႆႉတမ်ထၢၵ်ႇၵွင်းလင် မၢင်မၢင်မႃး ၶၢင်းႁဵၼ်းၶိုၼ်ႈတၢင်းၼိူဝ်တိၵ်းတိၵ်း ၶႃးၵူဝ်ႁဵၼ်းၼၼ်ႉ မၼ်းပွတ်းၶိုၼ်ႈ ပွတ်းၶိုၼ်ႈၼၼ်ႉၼႃႇၼေႃႈ။ ဢၼ်ၵဝ်ႇဢမ်ႇသႂ်ႇလႃႇ ဢၼ်မႂ်ႇဢမ်ႇမႃးၼႃႇ ဢၼ်ၵဝ်ႇၵေႃႈ ယဝ်ႉၼၼ်ႉၵေႃႈၼႃႇ ႁူတ်းၶိုၼ်ႈ ႁူတ်းၶိုၼ်ႈ ယူႇ ႁိူၼ်းဝႃႈၸႃႉ ႁၢမ်ႈပေႃးမုင်းလၢဝ်တႄႉ ၼွၼ်းႁႅၼ်တႃၶိုၼ်ႈၽႃႉ ပေႃးၵၢင်ၶမ်ႈမႃး ပေႃးႁႅၼ်လၢဝ်ၵူႈႁူၺ်ႇတႄႉ ၽႃတၢင်းၸၢၼ်းၵေႃႈ ပွင်ႇၽႅဝ်တၢင်းႁွင်ႇ ၽႃတၢင်းႁွင်ႇ ပွင်ႇၽႅဝ်တၢင်းၸၢၼ်း ပေႃးယူႇတၢင်းလႂ်တူၺ်းတၢင်းၼၼ်ႉ ႁၼ်ပူၼ်ႉမူတ်း။ မၼ်းၵေႃႈၶူတ်ႉဢဝ်ၼႂ်းႁိူၼ်းၼၼ်ႉ မၼ်းဢသၢၵ်ႈလႆႈ 18 ပီယဝ်ႉ။ ၵႃႈႁႃဢုပ်ႇပိူၼ်ႈၵေႃႈ မႃးသမ်ႉၶႂ်ႈတေၼႃႈႁိူၼ်းတႃယေးၼေႃႈ ၽၢၼ်ၼေႃႈ သမ်ႉၶႂ်ႈလႆႈမေးၵေႃႈ လေႃးၵလူင်ၼႆႉ ယူႇဝႃႈ ၽၢၼ်ၼမ်ၶႂ်ႈလႆႈမေးၼႃႇ။ မၼ်းၵေႃႈဝူၼ်ႉဢဝ် ၵူႈၶိုၼ်း ၵူႈၶိုၼ်းၼႃႇ ၸီႉပိူၼ်ႈ ငိုၼ်းဢၼ်ဝၼ်းၼၼ်ႉ ပေႃးသွင်ၵေႃႉၸွမ်းၵၼ်ႁၢင်ႈလႆႈ ၼႆႉ။ ႁဵတ်းႁႆႈၵေႃႈတေပျေႃႇ ႁဵတ်းၼႃးၵေႃႈတေၵျႃႉၼႆၼေႃႈၼေႃႈ။ ပေႃးဝႃႈတုၵ်ႉၶ တုၵ်ႉၶၸွမ်းၵၼ်တင်းသွင် ၸၢႆးႁိုဝ်မေႃး ပေႃးလႆႈမီးဢၼ်ၼႆႉတႄႉ ၵဵဝ်ႇၵၼ်ၼႆ ၼႆၵေႃႈ မၼ်းၵေႃႈ ပိူၼ်ႈႁဝ်းယွၵ်းၵႆႉႁွင်ႉ ၸႂ်ႁဝ်းဢမ်ႇယွၵ်းလူး မေႃးႁဝ်းလႆႈမီးသိၼ်ယူႇလူး ၼႆၼေႃႈ။ ႁဝ်းသိၼ်ႁဝ်းၼႆႉ ဢၢႆႈဢမ်ႇလၵ်ႉၼႆ ႁဝ်းဢမ်ႇလၵ်ႉလူး ႁဝ်းၼႆႉတႄႉ ၵတ်းၸႂ်ၶေႃးသၢမ်သႃႇ တုၵ်ႉၵႃႇတႃႇဢမ်ႇလၵ်ႉၼႆ ပိူၼ်ႈပေႃးၸင်းၵႃႈႁိုဝ်။ ၵမ်းၼႆႉၵေႃႈ ႁႃလႄႈလႃႇ ႁႃမႄႈယိင်းဢႃႈ ပိူၼ်ႈသမ်ႉ လုၵ်ႈၽႂ်ၵေႃႈယဝ်ႉၼေႃႈ ဢူႈမႄႈပိူၼ်ႈသမ်ႉသွၼ်ပၼ်လုၵ်ႈပၼ်လၢၼ်ပိူၼ်ႈ ယႃႇပေၵႂႃႇၵဵဝ်ႇၵၼ် ယႃႇၵႂႃႇၶႂ်ႈလႆႈမၼ်း ဢၢႆႈဢမ်ႇလၵ်ႉၵၼ် ယႃႇပေၵႂႃႇႁၵ်ႉမၼ်း။ ႁိူၼ်းၸၼ်ႉထၢင်ႇယၢင်ႈ ႁိူၼ်းၼွင်တူၺ်း ႁိူၼ်းယွၵ်ႇပၢတ်ႇယၢတ်ႇၼၼ်ႉ မေႃႈၵေႃႈ ႁိူၼ်းပေႃးၶၢတ်ႇပေႃးပင်း ၶဝ်မႃးဢမ်ႇၸင်းၵေႃႈ ယႃႇပေၵႂႃႇဢုပ်ႇမၼ်း ယႃႇၵႂႃႇၵဝ်းမၼ်း။ ပေႃးၵၢင်ဝၼ်းၼႆႉ လိူမ်ႈလီလိူမ်ႈလၢမ်းၼႆ ပေႃးၵၢင်ၶမ်ႈမႃးၼႆၵေႃႈ သူပၢႆႈၼွၼ်းတဵမ်ၸဝ်ႉၼႆ ပေႃးၶိုၼ်ႈႁိူၼ်းမႃး သူယႃႇပေတူၺ်းၼႃႈမၼ်း ၼႆဝႃႈၼၼ်ၼေႃႈ။ ဢီႇၼၢင်းၶဝ် ၼႆဝႃႈ ပေႃးဝႃႈၵႂႃႇႁႃဢုပ်ႇၽႂ်ၵေႃႈ မၼ်းႁိုဝ်ၸႂ် ပေႃးၵႂႃႇဢုပ်ႇမႄႈႁၢင်ႉ သမ်ႉဝႃႈမၼ်းၼၢဝ်ဝႃႈ၊ ပေႃးၵႂႃႇႁႃဢုပ်ႇသၢဝ် သမ်ႉဝႃႈႁူဝ်ၶႆႈဝႃႈ၊ ပေႃးၵႂႃႇႁႃဢုပ်ႇမႄႈမၢႆႈ သမ်ႉဝႃႈတၢင်းလိူတ်ႇတၢင်းမႆႈ ယင်းပႆႇပူၼ်ႉ ပႆႇၶႂ်ႈလႆႈၽူဝ် သမ်ႉၼၼ်ၼႃႇ။ ၼႆႉ ၵႂႃႇၶိုၼ်ႈႁိူၼ်းပိူၼ်ႈၵေႃႈ ပိူၼ်ႈၶႂ်ႈလၢတ်ႈတေႃႇ ၵႂႃႇဢုပ်ႇဢီႇၼေႃႇၵေႃႈ ပၢႆတိၼ်ပိတ်ႉၵၢင်းၼႆဝႃႈ။ ၵႂႃႇႁႃဢုပ်ႇဢီႇၼၢင်း မႃးထူမ်ႇၼမ်ႉလၢႆးႁႂ်ႈၼၢင်းၼႆဝႃႈ။ ပေႃးၵႂႃႇႁႃဢုပ်ႇဢီႇလႃႈ သမ်ႉမႃးၽိတ်းယႃႇ မႃးဢုပ်ႇႁႂ်ႈတိတ်းၶၼ်လၢတ်ႈတေႃႇမႂ်း ထၢမ်မႃးၼႆဝႃႈ။ ပိူၼ်ႈၵေႃႈဢမ်ႇၶႂ်ႈဢုပ်ႇယဝ်ႉၵေႃႈ ပေႃးလၢတ်ႈတေႃႇပိူၼ်ႈ ပိူၼ်ႈပၢႆႈပႅတ်ႈ ပၢႆႈပႅတ်ႈတီႈၵႃႈ ပၢႆႈပႅတ်ႈတီႈဢႃႈ ပိူၼ်ႈၵျိူၵ်ႈမၼ်း မၼ်းဢဝ်ၵမ်ႇၸႂ်ၼေႃႈ ၵမ်ႇၽႃႇၸႂ် ၵမ်းၼႆႉ ယူႇယူႇ မီးၼႂ်း ၼႂ်းမဵဝ်း ၼႂ်းဝဵင်းၶဝ်ၼၼ်ႉၼႃႇ ၼႂ်းမိူင်းပႃႇရႃႇၼသီႇၼၼ်ႉ ၽႂ်ၵေႃႈဢမ်ႇၵျိူၵ်ႈမၼ်းတႄႉ။ မၼ်းၵေႃႈ ၸၢႆးႁိုဝ်မေႃႈၼႆဝႃႈ မီးမေးၵေႃႈဢမ်ႇတၢႆၵေႃႈၼႆဝႃႈ မၼ်းဝႃႈ မီးယႂ်ႇၵူႈဝၼ်းၵူႈဝၼ်းၼေႃႈ ယႂ်ႇတေႃႇထဝ်ႈၵေႃႈ မၼ်းတၢႆၵေႃႈ မီးမေးၵေႃႈ မီးၵေႃႈၶႅၼ်းၼေႃႈ တွင်ႉၵေႃႈဢမ်ႇၶႅၼ်း တွင်ႉၵေႃႈဢမ်ႇဢိဝ်ႈၵေႃႈ ၼႆဝႃႈၼေႃႈ။ ၵေႃႈ ပေႃးၶႂ်ႈလႆႈၼႃႇၼႆၵေႃႈ ၼွၼ်းလပ်းႁႂ်ႈၼၼ်ႉၵေႃႈ ၶႂ်ႈလႆႈမေးၼႆ ၼွၼ်းလပ်းဝႆႉ။ ဝႃႈသေၸပ်းၼွၼ်းလႆႈၼႆလူး ၶႂ်ႈလႆႈၼွၼ်းလပ်းသေ ၸပ်းၼွၼ်းလႆႈၼၼ်ႉၼႃႇ။ ၽိုၼ်ႉတၢင်း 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 ၼွၼ်းၼွၼ်းဝူၼ်ႉဝူၼ်ႉ ပေႃးၵူၼ်ႈၽိုၼ်ႉၽၢႆ ဝၢႆႇတၢင်း ဝၢႆႇတၢင်းႁႂ်ႈၼႆ ဢဝ်ဝႃႈ မၼ်းယၢပ်ႇဝႆႉ ပေႃးၶႂ်ႈလႆႈ မၼ်းၵေႃႈၸႂ်ႈယူႇ ယဝ်ႉ ၵမ်းၼႆႉ ဝႆႉၼႆၼေႃႈ ဢၢႆႈလၵ်းၼႆႉ ဢသၢၵ်ႈမၼ်း 18 ယဝ်ႉၼႃႇ။ သမ်ႉၶိုၼ်းမႃးၶႆႈၼႂ်းၵၢင်ဝဵင်း ၼႆႉ ၼႂ်းၵၢင်ဝဵင်းလူင်ၼၼ်ႉ သမ်ႉမီးသထေးၵေႃႉဝႃႈႁေ ဢလူဝ်း သထေးၵေႃႈလႆႈမၢၵ်ႈမီးၼႃႇ ၵႄႇယဝ်ႉထဝ်ႈၶိင်းဢႃႈ မႄႈယိင်းမၼ်းၵေႃႈထဝ်ႈ မၼ်းၵေႃႈၸဝ်ႈၵေႃႈထဝ်ႈမႃး ထဝ်ႈမႃးၵမ်းၼႆႉ မေးလူင်မၼ်းၼၼ်ႉ သမ်ႉဢဝ်လပ်းတႃလိုမ်းမိူင်းဝႃႈၵမ်းၼႆႉ။ မၼ်းၵေႃႈဝႃႈ ငိုၼ်းၵဝ်ၵေႃႈၼမ် ၶမ်းၵဝ်ၵေႃႈၼမ် ၵဝ်တေၵႂႃႇႁႃသၢဝ်ဢၼ် ဢၼ်ပေႃးၵေႃႈယႂ်ႇ သၢဝ်ၼႃႈပေႃႇမႂ်ႇဢၼ် ပေႃးသုင်ပေႃးပွၵ်ႈ ၵႂႃႇသၢဝ်ဢၼ်ၵႆႉၼိုင်ႈၶူၺ်းယွၵ်ႇလႄႈ ၵဝ်တေဢဝ်မႃးပဵၼ်ၼၢႆးသထေး မၼ်းတေႁၵ်ႉၵဝ်တေႃႇထဝ်ႈတေႃႇတၢႆ မၼ်းတေသဵလၢႆၵဝ် မၢၵ်ႈမီးၼႃႇ ၵဝ်မီးၼႃႇ ၵဝ်ၵျႃႉၼႃႇ ၵဝ်တေႁႃသွၵ်ႈတူၺ်းသၢဝ် ႁႃၵႂႃႇတူၺ်းတၵ်းၵူႈတီႈလႄႈ ၵႂႃႇငွၵ်ႈၵႂႃႇငႅၼ်း ၵႂႃႇယႅၼ်ၵႂႃႇၵူမ်ႈ ၵႂႃႇလွမ်တူၺ်းၼႂ်းၵၢတ်ႇၼႂ်းပွႆး ၺႃးမႄႈယိင်းၵေႃႉတဵင်ႈၵဝ် ႁၢင်ႈၵေႃႈႁၢင်ႈလီၼႃႇ လဝ်ႈၵေႃႈလဝ်ႈၼႃႇ ၵွႆးၵႃႈမီးႁၢင်ႈ ၸီႉပိူၼ်ႈ သိၼ်ပေႃးပွင်ႇၼႃႈ သိူဝ်ႈပေႃးပွင်ႇလင် မီးသင်ႁႂ်ႈမဵဝ်း မီးသၢႆၶေႃး မီးသွႆးၵဵဝ်ႇ မီးမၢၵ်ႇဝႅၼ်ၵႅၼ်ႁူသင် ၼႃႈတႄႉပၢင်ႇ တႃတႄႉသႂ် ၽႂ်ႁၼ်ၵေႃႈဝႃႈ ဢီႈႁၢင်ႈလီၵျႃႉသင် ၶူင်းၶႅမ်ႉလႆႈထူၼ်ႈၼႃႇ ၼႆၼေႃႈ။ ၵွႆးၶူင်းယွၵ်ႇၼႃႇ ၵွႆး ၼႆဝႃႈ ပိူၼ်ႈဝႃႈ ၵမ်းၼႆႉ ၶိင်းသထေးၵေႃႈ သမ်ႉၵႂႃႇၺႃးမၼ်းၼႃႇ သထေးထဝ်ႈၵေႃႉၼၼ်ႉၵေႃႈ ၺႃးမၼ်းၼႃႇ ယွၼ်းတီႈယွၼ်းတၢင်းၵပ်းၵမ်းလႄႈၵၼ်ၼၼ်ႉၵႃႈ ၵမ်းၼႆႉ မႄႈၶဝ်ၵေႃႈ သမ်ႉဝႃႈ မႃးမဝ်လႃႇ ဢီႈမၼ်းၵေႃႈလႆႈပျေႃႇၵေႃႈ မၼ်းလၢတ်ႈတေႃႇပူႇထဝ်ႈလႃႇ ဢၼ်ၵႆႉမႃးလႄႇ သမ်ႉၼႃႈၵိဝ်ႇႁဝ်းၼႆႉ ၼႆႉပဵၼ်သထေးလူင်ၼၼ်ႉမႃး ၶွင်ပေႃးၵၢင်ဝၼ်းတေတူၵ်းမႃး မိုဝ်းၸွမ်ထွင်ႇ ဢိူၵ်ႇၸွမ်းၵိဝ်ႇ ၶိုၼ်ႈၶိုၼ်ႈလူင်းလူင်းၼၼ်ႉၼႃႇ တူၺ်း ၵူၺ်းၼၼ်ႉၼႃႇၼေႃႈ။ ၵႂႃႇတူၺ်း ၵႂႃႇပွႆးၵေႃႈ ၵႂႃႇတူၺ်း ၵႂႃႇၵၢတ်ႇၵေႃႈ ၵႂႃႇလႄႇ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၼၼ်ႉ သမ်ႉဝႃႈငၢႆႈထွမ်ႇၵႂၢမ်းၵေႃႈၵႃႈ ၵမ်းၼႆႉ ဢေႃႈ ၼႆဝႃႈ ပေႃးထိုင်မႃးထႅင်ႈဝၼ်း မၼ်းၼႆႉ ၶိင်းသထေး လဵပ်ႈလိမ်ၼႃႈၵိူတ်ႇၶဝ်ၼႃႇ။ မၼ်းၼၢင်းၵေႃႈ လႅၼ်ႈၵႂႃႇငွၵ်ႈတူၺ်း ဢေႃႈ ၵႂႃႇလႂ်ၶႃႈ ပေႃႈလဵင်ႉ ၼႃႇ ၵႂႃႇလႂ်ၶႃႈ။ ဢေႃႈ ဝႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈလိူဝ် ယင်းမႃးလိူဝ်ၼေႃႈ ၶႃႈလႃႇ ၵူဝ်တူၵ်းႁူးလွင်ႈႁႃႉတူဝ်။ ၶႂ်ႈလိူဝ်တႄႉ ၶႂ်ႈလိူဝ် မၼ်းပႆႇၵိၼ်မီးၵူၼ်းဝႃႈ မၼ်းမီးၵူၼ်းဢဵတ်းလူ ၵႂၢမ်းပႆႇၶဝ်ႈႁူ လဵပ်ႈႁတ်းမိုဝ်းဝႄႈ။ ၸၢင်ႈပီႈဢၢင်ႈၶႃႈလႃႇ ဝႃႈၶႂ်ႈၵႂၢမ်းၶဝ်ႈႁူ ၶႂ်ႈမီးၵူၼ်းဢဵတ်းလူၵေႃႈ ႁဝ်းၶႃႈၼႆႉ ဢဵတ်းလူၶႃႈ ပေႃႈလဵင်ႉ မႃးဝႄႈ ၵိၼ်ၼမ်ႉၵိၼ်ၼႆႉ ႁဝ်းၶႃႈလႄႈ။ မၼ်းၵေႃႈ ငိုၵ်းငိုၵ်းငၢၵ်ႈ ပဵၼ်မိူဝ်ႈ မိူဝ်ႈမၼ်းၵေႃႈ မႄႈၶဝ်ၵေႃႈ ဢုပ်ႇၸွမ်း ၸၢႆးဢိူၺ် ပေႃႈလဵင်ႉဢိူၺ် ပေႃႈလဵင်ႉ ႁဝ်းၼႆႉ တေပဵၼ်ၵူၼ်းၽၢၼ် တေႃႇထဝ်ႈတေႃႇတၢႆ ဢမ်ႇႁူႉဝႃႈ ႁဝ်းၼႆႉ မၼ်းပဵၼ်ၵေႃႈ ႁႃၼၼ်ႉတႄႉ ၵႂၢမ်းထုင်းပိူၼ်ႈဝႃႈ ၼင်ႈထုၵ်ႇလုၵ်ႉသေၼႆႁႃႉ လူးဝႃႈ။ ၸၢင်ႈပဵၼ်ႁၢင်ႈၶႃႈ ၽၢၼ်ၼႆႉ မၼ်းၸိဝ်း မၼ်းပူၼ်ႉလႆႈၶႃႈၵူၺ်း။ ၼင်ႇႁိုဝ်မၼ်းတေပူၼ်ႉဢဝ် ပူၼ်ႉဢဝ်ၶႃႈ။ တေပူၼ်ႉၶႃႈလႃႇ ပေႃႈလဵင်ႉႁဝ်းဝႃႈ တေဝႃႈ ပိူၼ်ႈၵိၼ် ၸွမ်းၼင်ႇၵၢမ်ႇသုၼ်ႇမုၼ် ၵၢမ်ႇသုၼ်ႇမုၼ်ဢီႇၼၢင်းၼႆႉၵေႃႈ ဢီႇၼၢင်းၼႆႉ ၵူၼ်းလၵ်းလႅမ်ၶႃႈလူင် ၵူၼ်းႁူႉမွင်ၶႃႈလူင်။ ဢေႃႈ လၵ်းလႅမ်ၵေႃႈ ပေႃးမီးၵူၼ်းသွၼ်ၵေႃႈ လၵ်းမႃး မေႃမႃး ႁူႉမႃး မၼ်းယူႇလူၺ်ႈတၢင်းမေႃသွၼ်ၶႃႈလူင် မဵဝ်းၼႆႉ ဢၼၢင်းၶဝ်ၶႂ်ႈႁူႉ ယႃႇၶႃႈ ဢေႃႈ ပိူၼ်ႈတႄႉ တေၵူၼ်းမေႃသွၼ် မၼ်းမီး ယင်းဢမ်ႇႁူႉၶႃႈလူင်ဢႃႈ။ ပိူၼ်ႈမေႃသွၼ်ၼႃႇ ႁဝ်းပေႃႈလဵင်ႉမေႃသွၼ်လူၺ်ႈဢႃႈ။ ယဝ်ႉပိူၼ်ႈတႄႉ ပေႃးၶႂ်ႈလႆႈၶႂ်ႈပဵၼ်တႄႉ ဢူဝ်ႈ ၶႂ်ႈပဵၼ်ဝႃႈ ၶႂ်ႈပဵၼ် ၶႂ်ႈယဝ်ႉၼေႃႈ။ ဢီႇၼၢင်းၼႆႉတႄႉ ၶႂ်ႈတႄႇၶႂ်ႈတင်ႈ ဢဝ်သၢၵ်ႈလႆႈ 45 ၶႂ်ႈယူႇ ၼႆဝႃႈ။ 15 16 တိၵ်းလႅဝ်း ဢေႃႈ။ ၸၢင်ႈပဵၼ်ၼႃႇႁႃႉ။ ၶဝ်လႆႈ ဢသၢၵ်ႈတႄႉၵေႃႈ မၼ်းၵေႃႈဢမ်ႇၵႄႇၶႃႈၼႃႇ၊ ၶဝ်တႄႉ မၼ်းဢသၢၵ်ႈၼမ်မႃးဢိတ်းၼိုင်ႈဝႆႉ၊ မၼ်းၼမ်မႃးႁႃႉ မၼ်းၵႄႇၵေႃႈ လႆႈၶႃႈလႃႇ ပေႃႈလဵင်ႉႁဝ်းမိူဝ်ႈလဵဝ်။ ဢေႃႈ 66 ၶႃႈ။ ၸႂ်ႈၶႃႈၼေႃႈ၊ 66 ၼႆႉ ဢဝ်ဝႆႉ 50 ၶိုၼ်း 16 ၵေႃႈလႆႈၶႃႈ။ မႂ်းဝႃႈလႆႈၼႃႇ ၼႆဝႃႈ။ ပေႃးလႆႈသထေးၶဝ် ပႆတၢင်းႁႃတီႈလဵဝ်မႃး မိူဝ်ႈလဵဝ်ၼႆႉ မႂ်းဝႃႈလုၵ်ႈ ဢေႃႈ ပဵၼ်ၼင်ႇၶႃႈ ပေႃးမိူၼ်တေႁၵ်ႉၶႃႈ တေဢဝ်ဢေႃႈၼႃႇ။ ၵူၼ်းထဝ်ႈၼႆႉ ႁၵ်ႉၵူၼ်းၼုမ်ႇၼႆႉ တေထၢမ်ပိူၼ်ႈလႃႇ တေထၢမ်ပိူၼ်ႈ လူဝ်ႇထၢမ်ၸႂ်ၵူၼ်းထဝ်ႈဝႆႉ။ ပေႃးဢမ်ႇယုမ်ႇထၢမ်တူၺ်းလႄႈ မၼ်းတိုၼ်းႁၵ်ႉၵမ်းလဵဝ်ဢႃႈ။ ပေႃးပဵၼ်ၼင်ႇၶႃႈ ဢဝ်ၶႃႈၵႂႃႇၼႆလႄႈ မၼ်းၵေႃႈ ငိုၼ်းဝၢင်းၶမ်းပၼ်ၼႆလႄႈ ၵမ်းၼႆႉ ဢဝ်မိူဝ်းၸွမ်းမၼ်းၼႆယဝ်ႉၼေႃႈ ဢီႈၼၼ်ႉၼႃႇ။ ဢဝ်မိူဝ်းယူႇလူၺ်ႈမၼ်း ၵိၼ်လူၺ်ႈမၼ်းယဝ်ႉၼႆ မႄႈၶဝ်ၵေႃႈ ၽိုင်ႈၼၢၼ်းမႃးၵေႃႈ တေတၢႆပႅတ်ႈယဝ်ႉ မႄႈဢီႈၼၼ်ႉ။ ဢီႈၼၼ်ႉ မိူဝ်းယူႇလူၺ်ႈမၼ်း မိူဝ်းယူႇလူၺ်ႈမၼ်း ဢသၢၵ်ႈ 15 ပၢႆ 16 တေလႆႈၵေႃႈယဝ်ႉ။ ပေႃးဢသၢၵ်ႈလႆႈမႃး 17 ပေႃးၼႆၵေႃႈ မႂ်းသမ်ႉမၢၼ်ႈၵေႃႈႁေ ၵမ်းၼႆႉၼေႃႈ။ ယူႇဝႃႈ မႄႈၼုမ်ႇၽူင်းထဝ်ႈၼႃႇလႄႈ မၼ်းၸႂ်ၶႅင်ႁေ သမ်ႉမၢၼ်ႈဝႃႈ။ 17 ဢသၢၵ်ႈမၼ်းၵေႃႈလႆႈဢႃႈ ၵိူတ်ႇၵေႃႈ ၵိူတ်ႇလုၵ်ႈမၼ်းဢႃႈ။ ၵမ်းၼႆႉ ၵိူတ်ႇမႃးလုၵ်ႈၸၢႆးၵေႃႈ ၵျႃႉၵေႃႈ ယႃႇ မႃးၵမ်းၼႆႉမႃး ၽြႃးပေႃႈမႄႈသထေး တၢင်ႇပၼ်ၼႃႇ သမ်ႇၽိင်ႇထသထေးၼႆႉ သမ်ႇၽိင်ႇထၼႆႉဝႃႈ ပဵၼ်ဢၢႆႈသမ်ႇၽိင်ႇထသထေးၼၼ်ႉၼႃႇ ယႂ်ႇမႃး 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 ဢသၢၵ်ႈလႆႈမႃးဢေႃႈ လုၵ်ႈၸၢႆးမၼ်းၼၼ်ႉၼႃႇ 12 13 မႃး 14 15 မႃး 16 မႃးဢေႃႈၼေႃႈ လႅတ်းလႅတ်းသႅဝ်းသႅဝ်း ၵမ်းၼႆႉၼေႃႈ ဢသၢၵ်ႈ မႄႈမၼ်းၼၼ်ႉ တေလႆႈၵႃႈႁိုဝ်လႃႇၼႆ လႆႈ 30 ပၢႆဢိတ်းဢိတ်းဢေႃႈလူး။ ၼုမ်ႇၼွႆႉလီၼႃႇ ဢလူဝ်း ၼိုင်ႈ ႁၢင်ႈယႂ်ႇမႃးဢိတ်း ႁဵတ်းႁၢင်ႈလီမႃးတိင်ႇၵေႃႈ မၼ်းမေႃႁဵတ်းႁၢင်ႈႁဵတ်းၽၢင်ၼႃႇလူး။ ဢမ်ႇတၢၵ်ႇလႅတ်ႇလူး ဢမ်ႇၼုၵ်ႉၵူမ်ႇလူး ဢမ်ႇယမ်းၽူၼ်လူး။ ၵေႃႈမၼ်းဢမ်ႇလႆႈႁဵတ်းသူၼ် လႆႈႁဵတ်းႁႆႈ ဢမ်ႇတၢၵ်ႇလႅတ်ႇမႆႈ ဢမ်ႇလႆႈၺႃးၽူၼ်ယမ်း ဢလူဝ်း ႁွႆႈငိုၼ်းႁွႆႈၶမ်းၼႃႇ ပၢင်သိုၵ်းႁိုဝ်သေၼေႃႈ ဝႆႉၵႃႈ ၵမ်းၼႆႉ ပေႃးမိူင်းလႅင်းမႃး ၵႆႉဢဝ်မိုဝ်းတဝ်ႈ ပေႃးတႅင်းယၵ်ႉ တူၺ်းသဵၼ်ႈတၢင်း ပိူၼ်ႈၵႂႃႇပိူၼ်ႈပႆ။ ပေႃးပိူၼ်ႈၵႂႃႇပိူၼ်ႈပႆ ပေႃးႁၼ်ၵႆ ပေႃးပိူၼ်ႈဝၢႆႇမႃး ႁၼ်ဝႃႈ ဢႅမ်ႇ ၵႆႉဝႃႈၼႆ။ ပေႃးပိူၼ်ႈဝၢႆႇမႃးဝႃႈၼႆ တႄႉ ပေႃးထုၵ်ႇၸႂ်ယုမ်ႉ ႁဵတ်းၼႆၼႃႇၼေႃႈ ၶိင်းသထေးငွႆး တူၺ်းၼႆ။ ဢေႃႈ ၵဝ်ၵၼ်ႉႁၵ်ႉ ၵဝ်ၵၼ်ႉပႅင်း ပေႃးမိူင်းလႅင်း မိုဝ်းတဝ်ႈႁူပတႅင် ပေႃးတူၺ်းပိူၼ်ႈၵႂႃႇ ဢၢႆႈၵျွင်းဝႃႈ ပိူၼ်ႈတေဢဝ်ပၢင်ႇၵေႃႉမႃး ၸွၼ်ၶွင်ၵိၼ် ၸွၼ်ၵိၼ်ၶွင်ၶိင်းထဝ်ႈၸရႃႇ ပၢၼ်ယိုၼ်း ငိုၼ်းၵဝ်ၶမ်းၵဝ် ႁႃဝႆႉမိူဝ်ႈပၢၼ်မႄႈၶဝ် ဢွၼ်တၢင်းၼႆႉ ၼမ်ၼႃႇ။ ပေႃးၵမ်ႈမေႃၶိုင် ပိူၼ်ႈတေမႃးဢဝ်ၵိၼ်မူတ်းယဝ်ႉ၊ ပေႃးၵမ်ႈမေႃၶိုင် ပိူၼ်ႈတေမႃးဢဝ်ၵိၼ်မူတ်းယဝ်ႉ ၼႆဝႃႈၼေႃႈ။ ၶိင်းသထေးဝူၼ်ႉဢဝ်လူး။ ပေႃးပဵၼ်ၼႆတႄႉ ၵဝ်တေသိမ်းဝႆႉ ၸၢတ်ႈၼႆႉ ဢမ်ႇဝႃႈၸၢတ်ႈၼႃႈ ႁႂ်ႈပေႃးလႆႈၸၢင်ႈ ႁႂ်ႈၵဝ်ၵိူတ်ႇၵႃႈလႂ် ႁႂ်ႈၵဝ်တွင်းၸၢတ်ႈ၊ ပေႃးၵဝ်မေႃလၢတ်ႈမႃး ႁႂ်ႈၵဝ်ၶုတ်းဢဝ် ယၢႆႉဢဝ်။ ပေႃးပဵၼ်ၼႆတႄႉ ၶႃမီးလုၵ်ႈႁႆႈမူတ်းယဝ်ႉၼႃႇ၊ ၶႃမီးလုၵ်ႈႁႆႈမူတ်းယဝ်ႉၼႃႇ။ ၶိင်းသထေး ၵၢင်ၶိုၼ်းမႃးၼႆႉ ႁၢပ်ႇၵႂႃႇ ႁၢပ်ႇၵႂႃႇၽင် ၵူႈၶိုၼ်း ၵူႈၶိုၼ်း။ ဢသၢၵ်ႈလႆႈၵႃႈႁိုဝ် ၼပ်ႉတူၺ်းလူး ၵမ်းၼႆႉ ၸဵၼ်းၸႃးလူးၼေႃႈ။ 16 ႁေ မိူဝ်ႈပႆႇဢဝ်မေး ၵမ်းၼႆႉ ဢဝ်မေးမႃး ၵမ်းၼႆႉ 2 ပီမႃး မႃးၼႆႉ ဢၢႆႈႁႂ်ႈမူတ်းလႆႈ 16 17 ၸမ်လႆႈမႃး။ လႆႈ 80 ပၢႆဢိူဝ်ႈၼေႃႈ။ 80 ပၢႆဢႃႈ မၼ်းၵေႃႈၸမ်တၢႆဢႃႈ တေႃႉၶိုၼ်းငိုၼ်းတိၵ်းတိၵ်း တေႃႉငိုၼ်းတိၵ်းတိၵ်း တေႃႉငိုၼ်းဢႃႈ ၽင်ၵူႈၶိုၼ်း ၵူႈၶိုၼ်း ႁႃးလူဝ်ႇၼႂ်းထိူၼ်ႇၼၼ်ႉ တေၼမ်ၼႃႇဝႃႈ။ မီးတႂ်ႈတုမ် မီးတႂ်ႈမႆႉ မီးတႂ်ႈတွၵ်ႇ မီးတႂ်ႈထမ်ႈ မီးတႂ်ႈမၢၵ်ႇႁိၼ် ဢၼ်ၶုတ်းႁႄႉၽင်လိၼ်ဝႆႉၵေႃႈ မီးသပ်ႉပထႃႉ သပ်ႉပထေး ၸေးၸေးၸွတ်ႇၸွတ်ႇ မၼ်းၵေႃႈႁဵတ်းဝႆႉ ႁႃဝႆႉ ၽင်ဝႆႉ ပိူၼ်ႈၶုမ်ပဵၼ်တၢင်းလူင်ဝႆႉၼေႃႈ ႁဵတ်းဝႆႉၼႃႇ ၽင်ဝႆႉၼႂ်းထိူၼ်ႇၼႂ်းၶိူဝ်းဢိူဝ်ႈ။ တႂ်ႈမၢၵ်ႇႁိၼ်ၼႆႉ မီးလၢႆဢုမ်ၵေႃႈဢမ်ႇႁူႉ၊ တႂ်ႈတုမ်မီးပဵၼ်လၢႆဢႅင်ႇၵေႃႈဢမ်ႇႁူႉ။ မၼ်းၼမ်ၼႃႇ တႂ်ႈမႆႉဢူင်ႇ တႂ်ႈမႆႉႁူၵ်း တၢင်းတူင်ႉၵေႃႈ ဢူဝ်ႈ ပဵၼ်ငိုၼ်းပဵၼ်ၶမ်းလၢႆလၢႆ။ တႂ်ႈမႆႉယွင်ႇ တၢင်းႁွင်ႇထမ်ႈၵေႃႈ ငိုၼ်းၶမ်းလၢႆလၢႆ ဝႆႉၼႂ်းထမ်ႈၼႆႉ လိၼ်ၵူမ်ႈဝႆႉၵေႃႈ မၼ်းၼမ်ၼႃႇ။ ဢေႃႈ ၵမ်းၼႆႉ ထိုင်ၶမ်ႈၼၼ်ႉ ဢၢႆႈတူၵ်းၵတႃႇၼၼ်ႉ သမ်ႉၵႂႃႇႁႃၽိုၼ်းဝႃႈ ဝၼ်းၼၼ်ႉၼႃႇ ႁႃၽိုၼ်း။ ၵႂႃႇၽိုၼ်းၼႆႉ သမ်ႉၵႂႃႇႁႃသွၵ်ႈတင်းဝၼ်း ၵႂႃႇၽၼ်းတူၺ်းလႅမ်ႈလႂ်ၵေႃႈ သမ်ႉမီးမႆႉႁႅင်ႈ၊ ၵႂႃႇၽၼ်းတူၺ်းလႅမ်ႈလႂ်ၵေႃႈ ဢမ်ႇႁႅင်ႈ၊ ၵႂႃႇတူၺ်းၵႃႈလႂ်ၵေႃႈ ဢမ်ႇမီးမႆႉႁႅင်ႈ၊ ၶွင်ၶီၶွင်ၶႅင်ၵေႃႈ ဢမ်ႇမီး ႁႃၵေႃႈဢမ်ႇလႆႈ။ မၼ်းၵေႃႈဝူၼ်ႉဝႃႈ ဢေႃႈ မိူဝ်ႈၼႆႉ ႁႃၽိုၼ်းၵေႃႈၵႅၼ်ႇၼႃႇ၊ တေမိူဝ်းႁႃယွၼ်းၵိၼ်ပိူၼ်ႈလၢႆလၢႆၵေႃႈ ဢၢႆပိူၼ်ႈ၊ ပိူၼ်ႈတေဝႃႈ တႃမႂ်းမီး တိၼ်မႂ်းမီး မိုဝ်းမႂ်းမီး မႂ်းဢမ်ႇပွင်ႁႃ မႃးလႅၵ်ႈမႃးၵူႈဢဝ်ႁဝ်း မႃးယွၼ်းၵိၼ်လၢႆႁဝ်းၵေႃႈ ပေႃးထၢင်ႇဝႃႈ မီးတိၼ်မီးမိုဝ်း ၸိူင်ႉမိူဝ်ႈလႂ် ပၼ်ၵိၼ် ပၼ်ၵိၼ်လၢႆတႄႉ ႁဝ်းၵေႃႈ တႃႇလူဝ်ႇႁဵတ်းၵူႈပိူၼ်ႈ ဝႃႈၼႆႁင်းၵဝ်။ သမ်ႉသင်လႆႈၽိုၼ်းမိူဝ်း ၼမ်ၵွင်ႈဝၢင်းၶႅၼ်ၼႆတႄႉ ပဵၼ်မိူဝ်းယွၼ်းၵူႈယွၼ်းလႅၵ်ႈပိူၼ်ႈၵေႃႈ ပိူၼ်ႈတေၸူမ်းယူႇ ၼႆ မိူဝ်ႈၼႆႉ ဢမ်ႇလႆႈႁဵတ်းလႅမ်ၼႆ ၵေႃႈမိူဝ်းဢဝ် ၵေႃႈမိူဝ်း မိူဝ်ႈၼႆႉ ၵႂႃႇႁၢင်ႈၵႂႃႇငွၼ်း ပေႃးတူၵ်းလၢႆလၢႆဢႃႈ။ မိူဝ်ႈၽုၵ်ႈၵေႃႈ ၵွႆးမိူဝ်း ႁႃမိူဝ်းတေၸဝ်ႈလႆႈၵႂႃႇ မၼ်းၼွၼ်းၵႃႈၼိူဝ်ၵွင်းဢွၼ်ႇၼၼ်ႉၼႃႇ မႆႈၼွၼ်းဢႃႈ ၼွၼ်းၼိူဝ်ယုမ်ႇယွင်ႇ ၶိင်းသထေး ႁၢပ်ႇငိုၼ်းမႃးၵေႃႈၼႆႉ မႃးပႃႇလၢႆႇတိၼ်မၼ်းၼၼ်ႉၼႃႇ မႃးပႃႇလၢႆႇတိၼ်ၵွင်းၼၼ်ႉ ပႆႇၽႅဝ်မႃး သိင်မွင်ၶွင် လင်ၼႃႇၶွင် ဢူတ်း ဢူတ်း ဢႃႈ ၼူၵ်ႉတူႈၶဵဝ်ဢႃႈ ဢေႈ ၶိုၼ်ႈၼႆႉ ဢေႈ ဢူတ်း ဢူတ်း မႃး ဢႃႈ ႁွင်ႉမႃး 30 တိၵ်း ဢေႈ ႁွင်ႉမႃး 30 တိၵ်း ဢေႈ ၽႅဝ်မႃး ဢိၼ်းပႃႇလၢႆႇမၼ်း ႁႃး ၼူၵ်ႉတူႈၶဵဝ်ၼႆႉၼေႃႈ။ ဢူဝ်ႈ သဵင်ၵူၼ်းၼႆႉ မႃးၸႂ်ႈ ပိူၼ်ႈသဵင်မွင်ၶေႃးမၼ်းၼႆႉ မၼ်းပဵၼ်ၽႂ် ၵၢင်ၶိုၼ်းၽၢတ်ႇဢွၵ်ႇမႃးၼႂ်းထိူၼ်ႇၼႆႉ မၼ်းၵေႃႈၼင်ႈငွႆးတူၺ်း လိူၼ်ၼမ်လႅင်းလီ မႃးႁၼ်ဝဵင်းသထေးၵၢင်ဝဵင်းၼႃႇၼေႃႈ။ ဢေႃႈ ၶိင်းသထေးၵၢင်ဝဵင်း ပႃးႁၢပ်ႇလူင်ၼႆႉမႃး မၼ်းလႆႈႁၢပ်ႇဢီႈသင်မႃးဢေႈ။ မႃးၽႅဝ်ပႃႇလၢႆႇၵွင်းႁိမ်းမၼ်း မၼ်းမႃးယိုတ်ႈဝႆႉ တႂ်ႈမႆႉတႂ်ႈတွၵ်ႇၶႃႈၼွင်ႉ သုတ်းႁၢပ်ႇၼႆႉၼႃႇ ၶိုၼ်းမိူဝ်းပႆႇလႃႈ။ ဝၢႆးမိူဝ်းၵေႃႈ မၼ်းၸဝ်ႈ ဢေႃႈ မိူင်းလႅင်းၵေႃႈ ၵွႆးတူၺ်း မိူင်းလႅင်းမႃး မႃးတူၺ်း မၼ်းၵေႃႈပဵၼ်ၶမ်းၵူႈတီႈဢေႃႈ။ ဢေႃႈ သထေးၸဝ်ႈ ၵေႃႈဢဝ်ၶမ်းမႃးၽင်ဝႆႉႁႆႈ ပေႃးပဵၼ်ၼႆတႄႉ ဢၼ်ဢူႈမႄႈၵဝ်ဝႃႈ ဢၢႆႈဢိူၺ်း ယႃႇလၵ်ႉၵၼ်ဝၢင်းၼႆႉ ဢဝ်ၵဝ်ဢိုပ်းဝႆႉလူင်ၼႆႉ ဢဝ်ၵဝ်ဢိုပ်းဝႆႉလူင်ၼႆႉ။ သင်ဢူႈမႄႈဝႃႈ လၵ်ႉလႃႈ မႃးၶႂ်ႈလၵ်ႉၼႆတႄႉ ၼမ်ၵေႃႈၵႄႇၼႆတႄႉ ၵေႃႈဢမ်ႇလႆႈယၢပ်ႇလူင်ၼႆႉ။ ဢူႈမႄႈၵဝ်ၸင်းၵဝ်လႄႈ သွၼ်ဝႆႉႁိုဝ်၊ ဢူႈမႄႈၵဝ်ႁၵ်ႉၵဝ်လႄႈ သွၼ်ဝႆႉႁိုဝ်၊ ၵဝ်တေၼင်ႈႁႂ်ႈၸဵၼ်းၸႃးလႆႈၵွၼ်ႇ။ ပေႃးၵဝ်ၸဵၼ်းၸႃးလႄႈ ဢမ်ႇပွင်ႇတီႈဝႃႈၼႆတႄႉ ၵဝ်တေဢဝ်ဢႃႈ ၵဝ်တိုၼ်းဢဝ်ဢႃႈ ၵဝ်တိုၼ်းဢဝ်မၼ်းမႃး။ ၶဝ်ၵေႃႈဢမ်ႇႁၼ်လူးၼႆ မီးၵဝ်ၵွႆးလူးႁၼ်ၼႆ ပႆႇလႆႈႁူႉၼႆ။ မၼ်းၼင်ႈႁႂ်ႈဝူၼ်ႉတူၺ်း ဢေႃႈ ပေႃႈမႄႈၵဝ်သွၼ်ဝႆႉဝႃႈ ယႃႇပေလၵ်ႉ။ ပေႃးႁဝ်းဢမ်ႇလၵ်ႉ ပိူၼ်ႈတေႁၵ်ႉႁဝ်းလွႆးလွႆး၊ ပေႃးႁဝ်းလၵ်ႉ ပိူၼ်ႈႁၵ်ႉႁဝ်းၵမ်းလဵဝ်။ ဢမ်ႇဢဝ်ၼႆ မႅၼ်ႈႁႄႉ။ ပေႃးၵဝ်ဢဝ်သမ်ႉ သင်လႆႈဝၼ်းမၢတ်ႈမၢတ်ႈၵွႆး ၵႂႃႇမိူဝ်းၸၢႆႇပိူၼ်ႈ ဝႃႈမႂ်းဢဝ်ငိုၼ်းၵႃႈလႂ်မႃး ၽိုၼ်းမႂ်းယင်းဢမ်ႇသူႈၶၢႆ။ ပေႃးၵဝ်ဢမ်ႇလၢတ်ႈငဝ်ႈတေႃႇပၢႆ ပီႈၼွင်ႉၵူၼ်းတင်းလၢႆ လၵ်ႉမႃးလွမ်မူႇထၢမ်းၶဝ် ပိူၼ်ႈလႆႈမတ်ႉပေႃႉ ၼႆၵေႃႈ ၵဝ်တေၸဵပ်း။ ပေႃးၵဝ်လၢတ်ႈမႃးတေႃႇတႃႇသႃႇ ပိူၼ်ႈဢဝ်ၶွၼ်ႉသၢတ်ႈပိူၼ်ႈ ၵဝ်ပေႃးၸဵပ်းၼမ်ၵႃႈ ပၢႆပႃးမႃးလႆႈသႂ်ႇၶွၵ်ႈ ၼႆၵေႃႈ ၵူႈသူဢမ်ႇထေႃႉ ပဵၼ် ဢၼ်ဢူႈမႄႈၵဝ်လၢတ်ႈဝႆႉၼႆႉ ႁႂ်ႈၵဝ်ၶျၢမ်းၶျႃႉ။ ပီၼိုင်ႈၵေႃႈ ၵဝ်ဢမ်ႇလၵ်ႉဢႃႈ၊ တိုၼ်းမႄႈမၼ်းၵေႃႈ ဢမ်ႇလၵ်ႉဢႃႈ၊ ၶွင်ပိူၼ်ႈၼႆႉ ၵဝ်တိုၼ်းဢဝ်။ ပေႃးထၢမ် ပိူၼ်ႈထၢမ်ၵဝ်မႃး ဢမ်ႇမီးတီႈလၢတ်ႈ၊ ပေႃးၵဝ်လၵ်ႉၼႆ မၢတ်ႈၼႆၵေႃႈ ဢမ်ႇမီးတီႈလၢတ်ႈ ၵဝ်ဢမ်ႇဢဝ်ဢႃႈ၊ ဢမ်ႇဢဝ်ဢႃႈ၊ ႁႃၽိုၼ်းမိူဝ်းယဝ်ႉ ၼႆၵေႃႈ မၼ်းဢမ်ႇဢဝ်တႄႉ။ ၵွႆးၵႃႈ ဢမ်ႇဢဝ်သေတႃႉ မၼ်းၵႆႉၵႂႃႇၸႂ်ႉတူၺ်းၵူႈဝၼ်း၊ ၸႂ်ႉတူၺ်း ပေႃးႁၼ်ဝူၼ်ႉႁေ ပေႃးဝူၼ်ႉဢဝ် ဝူၼ်ႉပွင်ႇတီႈ ၶိုၼ်းၵႂႃႇႁႃလူႇႁႃၽိုၼ်းမိူဝ်းၶၢႆႁေ ပေႃးၵႂႃႇၼႆ ဢဝ်မိူဝ်ႈၼႆႉမႃး တိုၼ်းမႄး ဢဝ်ႁႂ်ႈမၢတ်ႈၵွၼ်ႇ။ ပေႃးၵႂႃႇၽႅဝ်ဢၢင်ႈဢဝ်တႄႉ ဢေႃႈ ပေႃႈမႄႈၵဝ်ႁၵ်ႉၵဝ် သွၼ်ၵဝ်ဝႆႉဢေႈ ဢဝ်ဢႃႈ။ ဢူႈမႄႈၵဝ်ၵေႃႈ ဢမ်ႇလၵ်ႉၵိၼ်တေႃႇပေႃးတၢႆၵဝ် ၵဝ်ၵေႃႈဢမ်ႇလၵ်ႉဢေႈ ဝၢင်းၵမ်းၼႆႉ ဝၢင်းမႃး ၶိင်းသထေးလူင်ၵၢင်ဝဵင်း တၢႆဢွင်ႇၵမ်းၼႆႉ တၢႆတႄႉ။ မိူဝ်ႈတေတၢႆၵေႃႈ ဢမ်ႇၸႂ်ႈ မီးႁၵ်ႉၼႃႇ ၸီႉပိူၼ်ႈ ပေႃးၵႂႃႇလုပ်ႈၵႂႃႇယၢႆႈ ပေႃးၵႂႃႇလုပ်ႈၵႂႃႇပတ်း ဢူဝ်ႈ ၵတ်းၵႂႃႇလႂ် ၶဝ်ႈႁူမ်ႇ ႁူမ်ႇပၼ် ႁူမ်ႇပၼ်။ ပေႃးပိူၼ်ႈမႃး ဢမ်ႇၶႅပ်းႁႂ်ႈၸႂ်ၵျူဝ်းၵျႃး၊ ပေႃးပိူၼ်ႈမႃးႁိူၼ်းၶဝ် လႆႈယူႇၵႆၵႆႁေ ဢမ်ႇတၵ်ႉသဵင်။ မႄႈယူႇၵႆ ၽူဝ်ႁွင်ႉႁႃ ၼၢႆးသထေး ၼၢင်းသထေး ၼၢႆးသထေး ဝႃႈတႄႉ ဢမ်ႇဝႃႈႁႅင်း တၢႆမႃးဢမ်ႇတၢႆ ယင်းမႃးႁွင်ႉၵဝ် ယင်းမႃးဢမ်ႇတၢႆႁေ မႃးႁွမ်ပၼ်တိၼ်ႁဝ်းလူး တိၼ်ႁဝ်းၵတ်းၼႆႉၼေႃႈ သူၶႂ်ႈဢူဝ်း ၼႆႉ ပေႃးပိူၼ်ႈမႃးၵႆႉႁိူၼ်းၶဝ် ပိူၼ်ႈလႆႈတီႈမွင်းႁွင်ႉႁႃၵႆ ၼၢင်းသထေး ဢိူဝ်ႈ လေႃႇမႃးၵမ်းလဵဝ် ၵႃႈလႂ်ၵတ်း ၵႃႈလႂ်ဢုၼ်ႇ ၵႃႈလႂ်ၶူမ်း ၵႃႈလႂ်ယၢႆး ၵႃႈလႂ်ၵၢႆးမႃး ပႅတ်ႈပတ်းမႃး ၵႃႈပိူဝ်ႈယၢႆးပၼ်သူ ၼႃႇ ၼေႃႈ။ မၼ်းမေႃႁၵ်ႉၵႄႈလူး ပေႃးဢမ်ႇၸႂ်ႈပၢၵ်ႇၼႃႈပိူၼ်ႈတႄႉ တၢႆမႃးဢမ်ႇတၢႆ မူၺ်ႉမႃးမူၺ်ႉၼႆႉ ၵေႃႈၶၢၼ်ႉယိၼ်းသဵင်မႂ်းၼႃႇ ၼႆႉ။ ပေႃးလႆႈလႃႈလီႈၵႂႃႇ ၵူဝ်ပိူၼ်ႈသမ်ႇမုၵ်ႉၵဝ် ႁဵတ်းၼႆ ၵူဝ်ၵႂႃႇလႆႈငိုၼ်းလႆႈၶမ်းမႃး ပေႃးမႂ်းတၢႆၵေႃႈ ဢၼ်လႆႈမူတ်း ႁဵတ်းၼႆ ပိူဝ်ႈၽဵဝ်ႈယွၼ်ႉၼႃႇ။ ၸိူင်ႉၼႆ ဝႃႈၼၼ်ၼႃႇ ပဵၼ်မႃးၼၢဝ်မႃး ပီႈၼွင်ႉၵေႃႈ မႃးၸႂ်ၼမ်ၼႃႇ လူး ပၢႆႇၵူႈသထေးၼေႃႈ ႁႆႈ ၼေႃႈ သဵင်ႁႆႈမၼ်းၵေႃႈ မႃးငွႆႈ ငွႆႈ ပိူၼ်ႈၵေႃႈ ၶွႆႈႁဝ်းၼႃႇ ပေႃးသူတၢႆၵႂႃႇ ႁဝ်းတေဢဝ်ၽႂ်ထႅင်ႈ ငွႆႈ ငွႆႈၼႆ။ သဵင်ႁႆႈမၼ်းၵေႃႈ ၼႃႇ ႁဝ်းမႃးပဵၼ်မေးသူၼႆႉ ပိူၼ်ႈၶွႆႈႁဝ်းၼႃႇၼႆၼေႃႈ။ ပေႃးသူတၢႆၵႂႃႇဝႃႈၼႆ ဢမ်ႇၸၢင်ႈၽႂ်မႃးၸပ်း ဢမ်ႇၸၢင်ႈၽူႈမႃး ပုတ်ႉၸႃႇတၢင်ႇသူ ၼႆႁႆႈ ၼႆ။ ၶိင်းသထေးၵေႃႈ မီးလူၺ်ႈဢၼိၵ်ႉၸ ႁိုဝ် ၵမ်းၼႆႉၼေႃႈ မၼ်းၼေႃႈ တွင်ႉငိုၼ်းၼမ်ၼႃႇလူး တီႈပိူၼ်ႈ ထဝ်ႈဢဝ်လူး ၵမ်းၼႆႉ ႁႅင်းတႅၵ်ႇတႄႉ တၢႆတႄႉဝႃႈ။ ပေႃးတၢႆဝႃႈၼႆၵေႃႈယဝ်ႉ ၵမ်းၼႆႉ မၼ်းၼင်ႈၸူမ်းသိူဝ်းၼႃႇ ပဵၼ်မႄႈမၢႆႈတိၼ်သုင် ဢမ်ႇၸႂ်ႈဝႃႈ ၶၢင်ယၢဝ်းၼႆႉ တိၼ်သုင် ငိုၼ်းၶမ်းမွၼ်ဝႆႉၼမ်ၼႃႇၼၼ်ႉၼႃႇ။ လုၵ်ႈၸၢႆး လုၵ်ႈၸၢႆးၼႆႉ ဢေႃႈ ၼႃႇ ပေႃႈသူၼႆႉ မီးငိုၼ်းထုၵ်ႇၼီႈလိၼ်ၼမ်ၼႃႇမႃး မႂ်းၵႂႃႇမႃးလူး တႂ်ႈၶွၵ်ႈဝူင်း ထူဝ်းဢွၵ်ႇၶီႈဝူင်းဢွၵ်ႇ ဢဝ်မႃးငိုၼ်းမႃးဝႆႉၼိူဝ်ၼႃႇ။ မႂ်းၵႂႃႇယႃႉ တႂ်ႈၶွၵ်ႈမႃး တႂ်ႈဢၢင်ႇမႃးၵိၼ်ယိူဝ်ႈၸိူဝ်းၼၼ်ႉ ဢူႈသူၼႆႉ လုမ်းငိုၼ်းၼမ်ၼႃႇ ၽင်လိၼ်တီႈၼႆႈ ၵႂႃႇမႃး မၼ်းမီးၵေႃႈ မၼ်းမီးၽႂ်ဝႃႈႁႃႉ။ လုၵ်ႈၸၢႆးၵေႃႈ ၵႂႃႇၶုတ်းဢွၵ်ႇမႃးတီႈ မီးတႂ်ႈၵၢင်ႉၶႃး မီးတႂ်ႈသိင်ႇၽိုၼ်း မီးတႂ်ႈႁိူၼ်း မီးတႂ်ႈတလၢၵ်ႈ တႂ်ႈထုၼ်ၼၼ်ႉၵေႃႈ မီးတႂ်ႈၶူၵ်ႉတႂ်ႈသၢၵ်ႈ ဢူဝ်ႈ ဢူၼ်ႈၶဝ်ၽင်ဝႆႉၵေႃႈ လုၵ်ႈၸၢႆးၵႂႃႇၶုတ်းဢွၵ်ႇ ၶုတ်းဢွၵ်ႇ ၶုတ်းဢွၵ်ႇ လူၺ်ႈမၼ်းၼႆ လႆႈမႃးၼမ်ၸႃႉ မႃးဝႆႉ မီးသွင်ႁွင်ႈႁိူၼ်းဝႃႈ သမ်ႉၵမ်းၵိုင်ႇၵမ်းပေႇ ၼႃႇ ဢၼ်ၼၼ်ႉ ထိုင်လႆႈပႆႇဝႃႈပႃး ၼၼ်ႉ ၽႂ်ႁူႉၵေႃႈ မၼ်းတၢႆၵေႃႈလူး။ ၵမ်းၼႆႉ မၼ်းၶီႈသထေးၵၢင်ဝဵင်းတၢႆယဝ်ႉၼႆ ဢၢႆႈသမ်ႉဝူၼ်ႉဝႃႈ ဢေႃႈ ၶီႈသထေးၵၢင်ဝဵင်းတၢႆယဝ်ႉ ၵမ်းၼႆႉ ပေႃးပဵၼ်ၼႆတႄႉ ၵဝ်တေၵႂႃႇငိုၼ်းၶမ်းႁူႉ မၼ်းပတ်ႉဢွၵ်ႇမႃး ဢွၵ်ႇမႃးလွမ်တူၺ်း ၵူၼ်းႁူႉၵေႃႈ ၽီႁၼ်ဢေႈ ဢမ်ႇဝႃႈဝႃႈ ၶီႈသထေးမၼ်းပဵၼ်ၽီလူး မၼ်းၶႅၼ်းႁၼ်ဢိူဝ်ႈၼႆ ပေႃးၵႂႃႇပၼ်ၽၼ်ပိူၼ်ႈၵေႃႈ လႆႈၶႅၼ်းၸိဝ်းၵွႆဢိူဝ်ႈၼႆ သမ်ႉဝႃႈၼႆ ဢမ်ႇလၵ်ႉဢႃႈ ဢမ်ႇလၵ်ႉဢႃႈ ဢမ်ႇလၵ်ႉ ဢမ်ႇလၵ်ႉ မိူဝ်ႈဝၵ်ႈၸဝ်ႈပိူၼ်ႈဢဝ်ၶိုၼ်းႁႂ်ႈသဵင်ႈသဵင်ႈယဝ်ႉဝႃႈ ႁႂ်ႈၶဝ်မႃးႁၢပ်ႇဢဝ်မိူဝ်း မႃးတေႃႇဢဝ်မိူဝ်း တင်းၼႆႉ ငိုၼ်းၸဝ်ႈပိူၼ်ႈၼေႃႈ ၵၼ်ႁဵတ်းႁႃမႃးဝႆႉ ပေႃးဢမ်ႇၵႆႉၵေႃႈဢမ်ႇမီးငိုၼ်း ပေႃးတေမႃးၼွၼ်း တင်းဝၼ်းတင်းၶိုၼ်း ပႅၵ်ႉၵေႃႈဢမ်ႇၸၢင်ႈလႆႈ ၶၢမ်ႇလႅတ်ႇမႆႈ ၶၢမ်ႇၽူၼ်ယမ်း ၸွင်ႇၵၼ်လႆႈငိုၼ်းသိုဝ်ႉၶမ်းမႃး တေႃႇၸၢင်ႈလႆႈငိုၼ်းလႆႈဢုၵ်ႉၸႃႇ ၵဝ်တိုၼ်းမႄႈမၼ်းၵေႃႈ ပဵၼ်ဢၢႆႈတုၵ်ႉၵတႃႇၸၢတ်ႈၵဝ်ယဝ်ႉ တိုၼ်းမႄႈမၼ်း မဝ်ၵေႃႈ မိူဝ်းလၢတ်ႈၽၼ်ၵဝ်ဢေႈ မၼ်းၵေႃႈၶိုၼ်ႈႁိူၼ်းမႃး မႃးႁိူၼ်းသထေးလူင်ၵၢင်ဝဵင်းၼေႃႈ ဢၢႆႈၵေႃႈ ၵူၼ်းၵျႃႉလူင်ၼေႃႈ မီးၼႃႇလူး ပိူၼ်ႈတႄႉ ၵူၼ်းၵျႃႉ ၼင်ႈၼိူဝ်တၢင်ႇၵႃႉ ႁႆႈၼမ်ႉလႃႈ ၸဵမ်ဢၢႆႈၶွင် လပ်းတႃၽူမ်ႉၽူမ်ႉ ႁႆႈသီႇၵေႃႈ ၽူမ်ႉမူပ်ႉ ပိူၼ်ႈတႄႉ မႃးလၢႆၼႆႉ ဢေႃႈ ၶႃႈမႃးလႄႇ ဢေႃႈ မႃးလူႁင် ဢေႃႈ လူႁင်ထႅင်ႈဝၢင်းၵဝ်ၶႃႈ ၶႃႈၶဝ်ၶႂ်ႈမႃးလႄႇ မႃးလဵၼ်ႈ ၸဝ်ႈသထေးၶဝ် ဢေႃႈ တင်းႁဝ်းလႄႈတင်းမႂ်းၼႆႉ မၼ်းၸႂ်ႈမဵဝ်းလဵၼ်ႈၵၼ်ၼႆ မႂ်းၼႆႉ ႁူဝ်လီႁူဝ်ၵိၼ်ႉၼႆႉ လႅၼ်ႈလွၼ်ႉၶိုၼ်ႈမႃးၼႆႉ တေလူႁင်မႃးပွင်ႇႁွင်ႉထၢမ်ႁွင်ႉလၢတ်ႈၼႆႉ ဢေႃႈ ၶႃႈၵေႃႈႁူႉ ပေႃးလႆႈ ပီႈသထေးႁဝ်းမီးႁိူၼ်းဢဝ်လႄႈ ၶႃႈၵေႃႈဢမ်ႇတၵ်ႉသဵင်တႄႉ ဢေႃႈ ပေႃးတေဝႃႈ ဢၢႆႈၼွင်ႉ တေဝႃႈၼႆၼႃႇ ၵေႃႈမၼ်းလဵၵ်ႉႁဵတ်းမၼ်းလူင် ၵူၺ်းၵႃႈ ၵူၼ်းႁဝ်းၼႆႉတႄႉ ငိုၼ်းၶမ်းမီးယဝ်ႉလူး ၵမ်းပီႈ ပေႃးတၼ်းလွႆဢုၼ်ႇၼေႃႈ ပေႃးတၼ်းၶုၼ်ၼေႃႈ ႁၼ်ပိူၼ်ႈၵေႃႈ တႃႇၵူၼ်းၽၢၼ် ႁၼ်ဝႃႈၶႂ်ႈထဝ်ႈ ၵေႃႈၶႂ်ႈဝႃႈဢၢႆႈယဝ်ႉၼႃႇ လူင်ဝႃႈ ၵူၼ်းႁဝ်းၼႆႉ မၼ်းဢႃႇၵႃႇယွၼ်ႉဢုၵ်ႉၸႃႇငိုၼ်းၶမ်းမၼ်းၼႃႇ ဢၢႆႈၼၼ်ႉတႄႉ မၼ်းလႆႈၵိၼ်ၵႅပ်ႈၵိၼ်ႁမ်ႉ သီႇသီႇ မၼ်းၵေႃႈၶျေႃႉၵေႃႈ မၼ်းၽၢၼ်ၵေႃႈ မၼ်း 18 ၵေႃႈ ၼေႃႈ ႁဵတ်းမႃး ႁူဝ်လီႁူဝ်ၵိၼ်ႉ ၶိုၼ်ႈၼၼ်ႉမႃးႁင် ၶဝ်ၶႂ်ႈမႃးလႄႇမႃးလဵၼ်ႈဢေႃႈ။ မဵဝ်းၵေႃႈဢမ်ႇၸႂ်ႈ၊ ၶိုၼ်းသထေးၼႆႉ ပိူၼ်ႈဢၼ်လီလႄႇမူႇဢိူဝ်ႈ။ ဢေႃႈ ၶဝ်ၶႂ်ႈမႃးထၢမ်ဢေႃႈ။ မႃးထၢမ်ၼႆႁႃႉ၊ မႃးၼႆႉ ထၢမ်ႁဵတ်းဢူႈႁဝ်းၼႆႁႃႉ။ ၵူၼ်းႁဵင်ၼႆႉ မႄႈႁဝ်းၼႆႉ မိူဝ်းထၢင်ႇလႄႈ လီဢဝ်ဢိဝ်ၼေႃႈႁႃႉ၊ ၽၢၼ်ပူၼ်ႉမႃးၼႆႉ တူၺ်းၼႃႈမႄႈႁဝ်းလႄႈ မႂ်းမႃးထၢမ်သင် ႁဵတ်းၼႆဝႃႈ။ ၵေႃႈထၢမ်ပိူၼ်ႈ မႃးထၢမ်ႁဵတ်းဢူႈမၼ်းၼႃႇ၊ မၼ်းၵေႃႈႁၼ်ၼၼ်ႉၼၼ်ႉလူးၼေႃႈ။ မိူဝ်ႈတီႈဝႃႈ မႄႈမၢႆႈၵိၼ်ငၢႆႈၼႃႇႁႃႉ၊ ဢၢႆႈတုၵ်ႉၵတႃႇႁိူၼ်းယွၵ်ႇၶိုၼ်းမႃးၼႆႉ မႄႈႁဝ်းလဵဝ်ဢႃႈ။ ဢေႃႈ လွင်ႈၼၼ်ႉတႄႉ ၶႃႈၶဝ်ၵေႃႈ ဢမ်ႇသူၼ်ႁူသူၼ်ၸႂ်ၶႃႈ။ ဢၵျွင်းဝႃႈ ၸဝ်ႈသထေးလူင်ႁဝ်းၶႃႈ မီးမႄႈမၢႆႈ မီးမႄႈၵေႃႈ ပဵၼ်မႄႈမၢႆႈ မၢၵ်ႇတႃသႂ်ၶႃႈ ယၢမ်ႈၼွၼ်းၽၼ်ၶွပ်ႈၶႃႈလႃႈ။ ဢၼ်ၶႃႈၶႂ်ႈမႃးယွၼ်းထၢမ်ၼႆႉ မီးမဵဝ်းမၼ်းဢေႃႈ။ ထၢမ်လႆႈ မႂ်းထၢမ်ႁင် ထၢမ်လႆႈ။ ငိုၼ်းၶမ်းပေႃႈလဵင်ႉသထေးၶဝ် ဢဝ်ဝႆႉမူတ်းယဝ်ႉၶႃႈ ၶဝ်ဝႃႈၼႆၵႃႈ။ ဢၼ်မီးၼႂ်းၸွၵ်းၼႂ်းၸိင်ႇ ဢဝ်မႃးဝႆႉၸွမ်းၵၼ်မူတ်းယဝ်ႉႁႃႉ။ ဢၼ်မီးတီႈၸမ်တီႈၵႆၸိူဝ်းၼၼ်ႉၵေႃႈ ဢဝ်မႃးသဵင်ႈယဝ်ႉၶႃႈႁႃႉ။ ဢၼ်မီးၵႃႈလႂ်ၵေႃႈယဝ်ႉ ဢဝ်တူဝ်မႃးမူတ်းယဝ်ႉၶႃႈႁႃႉ ၼႆၶႃႈ ၶဝ်ၶႂ်ႈထၢမ်ဢၼ်ၼႆႉၶႃႈဢေႃႈ။ မႂ်းသဵင်ႈႁၢင်ႈဢၢႆႈ ႁႃႉ ငိုၼ်းဝူးငိုၼ်းပေႉ မႂ်းဢမ်ႇလႆႈဝၢင်းလႆႈပွင်ၸွမ်းႁဝ်း၊ မႂ်းဢမ်ႇလႆႈလွင်းလႆႈပၼ်မႅင်ႇႁဝ်း၊ မႂ်းဢမ်ႇလႆႈယိုၼ်ႈလႆႈႁူမ်ႈႁဝ်း၊ ႁဵတ်းသင်မႂ်းမႃးထၢမ်။ ပေႃးႁဝ်းဝၢင်းမႂ်း မႂ်းလႆႈမႃးၸူၼ်ၼႃႇ။ ပေႃးၸူႉၵၼ်သဵင်ႈ မႂ်းလႆႈမႃးဢဝ်ဢႃႈ၊ မႂ်းလႆႈၸူႉမၼ်းမႃးၸူၼ်ႁဝ်းဢႃႈ။ ဢမ်ႇၸူၼ်ၶႃႈ။ ဢမ်ႇၸူၼ် မႂ်းမႃးထၢမ်သင်လႃႇ ငိုၼ်းႁဝ်း မႂ်းသဵင်ႈသင်။ ဢေႃႈ သဵင်ႈတႄႉ ဢမ်ႇသဵင်ႈၶႃႈၼႃႈ၊ ၶႃႈၶႂ်ႈထၢမ် ဢေႃႈ မႃးၸူႉသဵင်ႈ ဢိူဝ်ႈ ၸူႉသဵင်ႈၼႆ ဢေႃႈ မႂ်းမႃးၸူၼ်ၼႃႈ။ ႁႃး ၵဝ်ၵူဝ်ၵေႃႈ မႃးလႄႈ မႃးလႄႈ ၵဝ်ၵူဝ်မႂ်း ၵဝ်ယူႇႁတ်းယူႇႁိူၼ်းၼႃႈ။ ပေႃးၵႃႈၼႆႉတႄႉ ၵႂႃႇႁႃမိူဝ်းၼႃႈမႃး။ ပေႃးမႃးမေႃလၢတ်ႈၵေႃႈမေႃလၢတ်ႈ၊ ပေႃးမႃးမေႃလၢတ်ႈတႄႉ ၸိူၵ်ႈၵွင်ႈၶေႃးမႃးဢၢႆၵေႃႈ ၵမ်းၼႆႉတႄႉ ဢူဝ်ႈ ၵဝ်ၼႆႉယုမ်ႇႁူႉႁၢင်ႈ ၵူႈယုမ်ႇႁူႉတူဝ်။ ၵဝ်ဝႃႈ ဢမ်ႇလႆႈၵူဝ်ႁၢင်ႈ ဢၵျွင်းၵူဝ်မႃးၼႆႉ ပဵၼ်ၸူဝ်ႈၼူင်ၼႆႉ မႃးထၢမ်ငိုၼ်းထၢမ်ၶမ်းႁဝ်းၼႆႉ မဵဝ်းလီထၢမ်ၵေႃႈဢမ်ႇၸႂ်ႈ။ ပၼ်ႇဢွၵ်ႇမႃးႁႂ်ႈႁဵတ်း ဝႃႈ ႁဝ်းမိူဝ်းၼႆႉမႃး ဢေႃႈ မိူဝ်းၶႃႈလႄႈ ပၼ်ႇၶိုၼ်ႈမႃး သထေးလူင် ဢမ်ႇၵႂႃႇလႂ် သထေး ဢေႃႈ ၶႃႈၸဝ်ႈၶဝ် ဢမ်ႇၵႂႃႇလႂ်တီႈၶႃႈၼေႃႈ ပေႃႈဢႃႇမႃႇလူင်ႁဝ်းၶႃႈ ၵႂႃႇလႂ်လႃႇ မႃးမိူဝ်ႈၼႆႉ ၵွႆးဢႃႈ ၶႃႈၶဝ် မီးၶေႃႈဢယေးၼၵ်းလူင်လၢင်တႄႉတႄႉၶႃႈယဝ်ႉ ယိၼ်းၵူဝ်ယိၼ်းႁဵၼ်းၼႃႇၶႃႈ။ ၵွပ်ႈပိူဝ်ႈဝႃႈ ႁိူၼ်းၶႃႈ ပေႃးဢမ်ႇၶႂ်ႈႁတ်းယူႇၵူႈၶႃႈ ပေႃးဢမ်ႇၶႂ်ႈႁတ်းၼွၼ်းၶႃႈဢေႃႈ။ မိူဝ်ႈလဵဝ် မူႇႁူဝ်ၸႂ်ၶွၼ်ႈတပ်ႉဝႆႉၼႃႇၶႃႈ ၸဝ်ႈဢမၢတ်ႈလူင်ႁဝ်းၶႃႈ။ ႁဵတ်းပၼ်ၼမ်ႉၵၢင်ႁိူဝ်း ၵိူဝ်ၵၢင်မေႃႈၵမ်းၶႃႈ၊ ႁဵတ်းပၼ်ဢမူႉမၢၼ်ႇမၢၼ်ႇၵမ်းၶႃႈ။ ဢမူႉယၢင်ႇဢေႈ ဢၢႆႈၼႆႉၶႃႈၼႆႉ လီတီႈမၼ်းလၢင်းတၢင်း ႁူဝ်လိင်ႉႁူဝ်ၵိင်ႉ ၶိုၼ်ႈမိူဝ်းထၢမ်ႁဝ်းၶႃႈ။ ငိုၼ်းၸူႉယဝ်ႉႁႃႉဝႃႈ ၶမ်းၸူႉယဝ်ႉႁႃႉ မီးၵႃႈလႂ်ဢဝ်မႃးမူတ်းယဝ်ႉႁႃႉဝႃႈ။ ဢၼ်ၼႆႉမၼ်းတေပဵၼ်ၸူၼ်ၶႃႈ မၼ်းၸူၼ်ၶႃႈၼႆႉ။ ပေႃးမၼ်းတၼ်းတီႈ မၼ်းဢၢပ်ႈၸူၼ်ၼႆႉ မၼ်းမိူဝ်းထၢမ်ဢီႈသင်ၶႃႈ။ ၶႂ်ႈၸူႉၵေႃႈၸူႉ မီးတီႈႁဝ်း ဢမ်ႇၸူႉမီးတီႈႁဝ်းၶႃႈ။ မၼ်းလႆႈႁွမ်းလႆႈပွင်ႁဝ်းၶႃႈလူင်၊ မၼ်းလႆႈပွင်ဢလၢင်းၵႃႉႁဝ်းၶႃႈလူင်၊ မၼ်းလႆႈပွင်ဢလၢင်းႁဵတ်းလၢင်းသၢင်ႈႁဝ်း။ ႁဵတ်းမၼ်းမိူဝ်းထၢမ်ဢီႈသင်ၶႃႈ။ ဢၼ်ၼႆႉႁဝ်းၶႃႈဢမ်ႇၵိၼ်ၼႃႇၶႃႈ။ ၸဝ်ႈဢမၢတ်ႈလူင်ႁဝ်း ႁဵတ်းပၼ်ႁိုဝ်မၼ်းမၼ်းၶႃႈလႃႈ။ ႁဝ်းဢမ်ႇႁဵတ်းလႃႈ ဢၼ်မၼ်းၼၼ်ႉႁဵတ်းလႃႈၼၼ်ႉ မၼ်းဢဝ်သႂ်ႇၶွၵ်ႈပႅတ်ႈၶႃႈ။ ဢဝ်သႂ်ႇထွင်ႇၶႃႈ။ ပေႃးဢမၢတ်ႈလူင်ႁဝ်းၶႃႈ မၼ်းသႂ်ႇထွင်ႇဝႆႉၼႆ ၶႃႈဢမ်ႇႁတ်းယူႇႁိူၼ်းၶႃႈၼႆ ၶႃႈၵူဝ်ၼႃႇဝႃႈ။ ႁဝ်းလႆႈမူၼ်ႉမၼ်းၶိုၼ်း မိူဝ်းထၢမ်ၼႆႉ ၸဝ်ႈမဵဝ်းၶႃႈ။ မၼ်းလီထၢမ်ၶႃႈ။ ငိုၼ်းဢဝ် ငိုၼ်းဢဝ်ၶႃႈလူင်၊ ၶမ်းၵေႃႈ ၶမ်းဢဝ်ၶႃႈလူင်၊ လီထၢမ်ၶႃႈၶႃႈ ၸဝ်ႈဢမၢတ်ႈလူင်ႁဝ်းၶႃႈ။ ဢၼ်ၼႆႉတႄႉ လီထၢမ် လီထၢမ်ၼႆႉတႄႉ ၸႂ်ႈတႄႉၸႂ်ႈယဝ်ႉ။ ၵွႆးၵႃႈ မိူဝ်ႈလဵဝ်ၼႆႉ ၵဝ်တေထၢမ်တူၺ်း။ မႂ်းၵူဝ်တႄႉတႄႉႁႃႉ။ ဢေႃႈ ၵူဝ်ၼႃႇၶႃႈ ပေႃႈဢမၢတ်ႈလူင်ႁဝ်း။ ပေႃးငိုၼ်းၶမ်းၸူႉ မၼ်းတေမိူဝ်းၸူၼ်ၼႆႁႃႉ။ မၼ်းဝႃႈႁႃႉ မၼ်းၼႆႉဝႃႈ ၶႃႈတိုၼ်းထၢမ်မၼ်းပဵၼ်ၸူၼ်ၼၼ်ႉလႄႈ ဢေႃႈ။ ထၢမ်တူၺ်းမၼ်းၶႃႈလႄႈ ဢၢႆႈၼႆႉ။ ဢေႃႈ ဢေႃႈ တၢင်ႇႁဝ်းၼေႃႈ တၢင်ႇႁဝ်းၼေႃႈ။ မႂ်းယႃႇမႃးထၢမ်ငိုၼ်းထၢမ်ၶမ်းပိူၼ်ႈဢၢႆႈ။ ဢေႃႈ ထၢမ်ၶႃႈဢေႃႈ။ ၶႃႈထၢမ်မၼ်းယဝ်ႉ မၼ်းထၢမ်ၶႃႈလူး။ ၶႃႈတေႁဵတ်းႁူဝ်တွင် ၶၢင်ႁၢင်တွင် မၼ်းသမ်ႉဝႆႉၶႃႈလႄႈ။ မၼ်းၵေႃႈပဵၼ်ပရိပေႃးၵ မၼ်းပဵၼ်ပရိပေႃးထလူင်ႁႂ်ႈလႄႈ ဝႃႈလၢင်ၶၼ်ၼႆႉၶႃႈတိၵ်းတိၵ်းဢေႃႈ။ မႂ်းသမ်ႉႁဵတ်းလႄႈ ထၢမ်ပိူၼ်ႈလႃႈ၊ မႂ်းယၢမ်ႈလႆႈသိူဝ်ႇလႆႈပွင်လႆႈၵႃႉၸွမ်းပိူၼ်ႈၸႃႉႁႃႉ။ ပွင်တႄႉပွင်ဢေႃႈ။ မႂ်းပွင်မိူဝ်ႈလႂ်။ ပွင်မိူဝ်ႈၶႃႈ မိူဝ်းသိုဝ်ႉၵိူဝ်လူး၊ မိူဝ်းသိုဝ်ႉမၢၵ်ႇၽိတ်ႉလူး၊ မိူဝ်းသိုဝ်ႉထူဝ်ႇၼဝ်ႈ ၵမ်းမူးၵမ်းပေႉ ၶႃႈလႆႈပွင်ၼႆႉ။ ၸူႉမီးမႂ်း တၢင်းသိုဝ်ႉမႂ်း မိူဝ်းသိုဝ်ႉသတ်းသႂ်ႇမႂ်း မိူဝ်ႈဝႃႈပွင်ႁဝ်း ပွင်သူၸဝ်ႈပႅတ်ႈၵွႆးတီႈၶႃႈ ၶႃႈမိူဝ်းသိုဝ်ႉ ၼႆႁႃႉၼႃႇ ၼႆႁႃႉၼႃႇ ပေႃးလူင်းမႃး မၼ်းလၵ်းၼႃႇႁိုဝ်ၼႆ တၢင်းသိုဝ်ႉမိူဝ်းသိုဝ်ႉၵိၼ်ၼႆ ႁိုဝ် တေၵဝ်ႇဢဝ်ဝႆႉလူးပိူၼ်ႈၶႃႈၼေႃႈ ႁဵတ်းဝႃႈမႃးပွင်ႁဝ်းၼႆ မဵဝ်းၸိူင်ႉၼၼ်ၼႃႇ ၵဝ်ၶႃႈဢမ်ႇသၽေႃးလႆႈၶႃႈၼႃႇ။ ဢဝ်သႂ်ႇၶေႃးၶႃႈလႃႈ ဢဝ်သႂ်ႇၶေႃးၶႃႈလႃႈ။ ၼႆတႄႉ ဢၼ်ဝႃႈ ႁူဝ်တွင်မၼ်းၶၢင် ဢဝ်ႁၢင်တွင်မၼ်းဝၢႆႇၵေႃႈ လႆႈထၢမ်တူၺ်း။ ဢၼ်ၼႆႉ လွင်ႈတၢင်းၸိူင်ႉႁိုဝ် မႂ်းလၢတ်ႈၼႄလူလူ။ ပေႃးမႂ်းဢမ်ႇမေႃလၢတ်ႈၼႆ ႁဝ်းဢမၢတ်ႈတေမတ်ႉၶေႃးမႂ်းသႂ်ႇၶွၵ်ႈဢႃႈ မႂ်းၼႆႉမႂ်း။ တူဝ်မႂ်းထွၵ်ႈတူဝ်မႂ်းၵေႃႈယဝ်ႉ ၸဝ်ႈႁွင်ႉပိူင်မႃးထွၵ်ႈၶႃမႂ်းဢႃႈ။ ဢေႃႈ ၸႂ်ႈတႄႉၸႂ်ႈၶႃႈဢေႃႈ ပေႃႈလုင်းဢမၢတ်ႈလူင်။ ၶႃႈၼႆႉ ၸိုဝ်ႈသဵင်ပေႃးဝႃႈ ဢၢႆႈဢမ်ႇလၵ်ႉၶႃႈ ပေႃးၵပ်းမိူင်းၶႃႈဢေႃႈ။ ၵူၺ်းၵႃႈ ပေႃႈၶဝ်ၼၼ်ႉ ဢဝ်ငိုၼ်းဢဝ်ၶမ်းၵႂႃႇၽင်ဝႆႉၼႂ်းထိူၼ်ႇ ၸွင်ႇဢဝ်မႃးသဵင်ႈႁိုဝ် ၶႃႈဝႃႈၼႆ။ သင်ဝႃႈမၼ်းထၢမ်ၶႃႈ သင်ဝႃႈမၼ်းဝႃႈ ႁိုဝ် မႂ်းၶႂ်ႈလၢတ်ႈၸိူင်ႉႁိုဝ် မႂ်းၶႂ်ႈဝႃႈႁင် ငိုၼ်းၶမ်းႁဝ်းၼႆႉ ႁဝ်းဢဝ်ၸူႉဢဝ်တုမ်သဵင်ႈမႃး တွင်ႇ မႂ်းသမ်ႉႁၼ်ၸိူင်ႉႁိုဝ် လွင်ႈၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ဝူၼ်ႉထိုင်ၸိူင်ႉႁိုဝ် ႁူႉထိုင်ၸိူင်ႉႁိုဝ် သိုဝ်ႈၶိုၼ်းထၢမ်ၶႃႈၶိုၼ်းတႄႉ ၶႃႈႁၼ်ဢူႈၶဝ်ငိုၼ်းဢဝ်ၽင်ၶႃႈ ဢဝ်ၽင်ၼႂ်းထိူၼ်ႇၼႂ်းၶိူဝ်းပုၼ်ႉၶႃႈ။ သင်ဝႃႈၶႃႈလၵ်ႉဝႃႈၼႆတႄႉ ၶႃႈပူၼ်ႉတုၵ်ႉၶဢဝ်ၶႃႈဢႃႈ။ ၶႃႈပဵၼ်ၸိုဝ်ႈဢၢႆႈဢမ်ႇလၵ်ႉၼႆ ၶႃႈႁၵ်ႉဢုၵ်ႉ ၶႃႈႁၵ်ႉငိုၼ်းၶမ်း ဢမ်ႇၸႂ်ႈၶႃႈလူး ၶႃႈႁၵ်ႉသိၼ်ၶႃႈၼႆ ၶႃႈဢမ်ႇလၵ်ႉလူး။ မၼ်းၼမ်ၼႄၶႃႈဝႃႈပဵၼ်ၸူၼ်ၼႆ မၼ်းၼိူဝ်ၸႂ်ၶႃႈ။ ၼႆႉ ဢၢႆႈမႂ်းဢူႈသူလႆႈဢဝ်ငိုၼ်းဢဝ်ၶမ်းမႃးၽင်ဝႆႉၼႂ်းထိူၼ်ႇမႃးၼႆ မၼ်းႁၼ်ယဝ်ႉလႄႈ မၼ်းၶႂ်ႈမႃးဝွၵ်ႇသူလႄႈ မိူဝ်ႈသူသမ်ႉထၢမ်မၼ်းမႃးၼႆမႃး ဢၼ်ၼႆႉ ဢႃး လူဝ်ႇမၼ်းၸႂ်မဵဝ်းၶႃႈ မၼ်းလၢတ်ႈႁႂ်ႈမၼ်းလုၵ်ႉလၢတ်ႈတင်းတၢႆမၼ်းႁႃၼၼ်ႉ ၽၢၼ်မၼ်းမႃးၼႆႉ ပိူၼ်ႈဝႆႉတီႈၶဝ်ဝႆႉၼႂ်းထိူၼ်ႇၵွၼ်ႇၶႃႈလႃႈ တူၵ်းၵၢင်တၢင်းမၼ်းယင်းဝႆႉဢွၼ်ႇၶႃႈ ဢဝ်တီႈၶႃႈယဝ်ႉၼႆ မၼ်းၵူၼ်းမေႃလၢတ်ႈဢဝ်ၶႃႈလူး။ ၼၼ်ႉလႄႈ သထေးဢမ်ႇယုမ်ႇမႂ်းဝႃႈဢၢႆႈ ငိုၼ်းၶမ်းမီးၼႂ်းထိူၼ်ႇမႂ်း ဢမ်ႇလၵ်ႉၼႆ ဢမ်ႇၸႂ်ႈမဵဝ်းဝႃႈ တူၵ်းၵၢင်တၢင်းမႂ်း ယင်းဝၢင်းဝႆႉဝႃႈ ဢၼ်ၼႆႉ ဢေႃႈ တူၵ်းၵႃႈလႂ်ဢေႃႈ ၶႃႈယဝ်ႉ ပေႃးငိုၼ်းၶမ်း ၶႃႈမဝ်ႁႂ်ႈပွၵ်ႈၶႃႈ ၶႃႈပဵၼ်ဢၢႆႈဢမ်ႇလၵ်ႉၶႃႈလူင်။ သင်ၸိူဝ်ႉဝႃႈ ၶႂ်ႈၵႂႃႇတူၺ်း ၶႃႈၵႂႃႇၼႄတီႈလႆႈဢေႃႈ။ ဢေႃႈ ပေႃးၼၼ် မႂ်းၵႂႃႇၼႄတီႈလႆႈႁႃႉ။ လႆႈဢေႃႈ လႆႈဢေႃႈ လႆႈဝႃႈလႆႈၶႃႈယဝ်ႉ။ ပေႃးၼၼ် ဢၢႆႈသထေးမႂ်း ၸွမ်းတူၺ်းလူးမႂ်း တီႈ ဢလူဝ်ႇ ႁတ်းၵႂႃႇၶႃႈ ပေႃးဝႃႈမၢတ်ႈ ယၢမ်ႈၶႃႈတၢႆၶႃႈၼႆ မၼ်းၸၢင်ႈမီးမၼ်းၶႃႈၼႃႇ။ ၶႃႈတုၵ်ႉၵတႃႇ မၼ်းပဵၼ်တုၵ်ႉၵတႃႇ ၶႃႈပဵၼ်ၵူၼ်းမီး ၶႃႈလီၵူဝ်ၶႃႈ မၼ်းဢမ်ႇႁတ်းၵႂႃႇၸွမ်းၶႃႈ။ ၼေႃႈ ယၢပ်ႇတႄႉ။ ဢၼ်ၼႆႉ ပိူၼ်ႈၵႂႃႇတူၺ်းတႄႉ မိူဝ်ႈၼႆႉလႄႈႁႃႉ။ ဢေႃႈ ၼႄဢေႃႈ ၼႄဢေႃႈ ၼႄလႆႈၵမ်းလဵဝ်ၶႃႈ။ ၵႂႃႇတူၺ်းလႄႈ သထေး ဢလူဝ်ႇ ၶႃႈဢမ်ႇႁတ်းၵႂႃႇၶႃႈ။ ယိင်ႈမႂ်းသမ်ႉၶႂ်ႈပိူၼ်ႈဢဝ် ဢၢႆႈတုၵ်ႉၵတႃႇသႂ်ႇၶွၵ်ႈႁူဝ်တိၵ်းတိၵ်း ပိူၼ်ႈၸႂ်ႉမႂ်းၵႂႃႇသွၵ်ႈတူၺ်း မႂ်းသမ်ႉဢမ်ႇႁတ်းၵႂႃႇလႃႈ။ ၶႃႈဢမ်ႇႁတ်းၼၼ်ႉၶႃႈၼႃႇ ပေႃႈလုင်းဢမၢတ်ႈ။ သင်ဝႃႈပေႃႈလုင်းႁဝ်းၶဝ်ၵႂႃႇသူင်ႇဝႆႉၶႃႈ ၶႃႈႁတ်းၵႂႃႇၶႃႈ။ ၶႃႈဢမ်ႇႁတ်းၵႂႃႇ ယွၼ်ႉၼၼ် တေၵႂႃႇၵွႆးၼႆၶႃႈ။ ပေႃးပေႃႈလုင်းဢမၢတ်ႈၶဝ်ၵႂႃႇသူင်ႇတႄႉ ၵႂႃႇၶႃႈဢေႃႈ။ ပေႃးၼၼ် ႁဝ်းၵႂႃႇသူင်ႇမႂ်းၼႆ မႂ်းလႆႈၵႂႃႇၸွမ်းႁႃႉ။ ၵႂႃႇၶႃႈဢေႃႈ ၵႂႃႇၶႃႈဢေႃႈ။ ၵႂႃႇယႃႇၵႃႈၵီႈၶႃႈ ဝႃႈၼမ်ၼႆၼႃႇ။ မီးၵူၼ်းၽၢၼ်ၼႆႉ ၶႃႈဢမ်ႇၵူဝ်တၢႆၶႃႈလူး။ ၶႃႈၵူၼ်းမီးၼႆႉ ၵူဝ်တၢႆၼႃႇ။ ဢူၺ်း ၵူဝ်ဝႃႈၵူဝ်ၶႃႈဢႃႈ။ လိူၵ်ႈဢဝ်ၵူၼ်းဢၼ်ၽၼ်းဝႆး လိူၵ်ႈဢဝ်ၵူၼ်းဢၼ်ယိုဝ်းမႅၼ်ႈ ယိုဝ်းတူဝ်လႅၼ်ႈလၢႆလၢႆၶႃႈၼႆႉ။ ယိုဝ်းၼၼ်ႉ မၼ်းၸွင်ႇပေႉၵိၼ်ၶဝ်ၶႃႈ ၼၼ်ႉလႄႈ မၼ်းလႆႈၶႃႈ။ ယႃႇပေၶဵဝ်ႈတူဝ်မၼ်းၶႃႈ။ ပေႃးၼၼ် ႁဝ်းလႆႈလိူၵ်ႈဢဝ်ၵႂႃႇလၵ်ႉမႃးလွင်ႈသွင်ၵေႃႉၵႂႃႇ။ ဢၼ်ၵူၼ်းဢၼ်လႅဝ်ၵျႃႉႁေ ၵွင်ႈၵျႃႉႁေ ႁွင်ႉမႃး ႁွင်ႉမႃးဢေႃႈ။ ဢၢႆႈၼႆႉ မႂ်းဢၢႆႈမေႃၵွင်ႈ ၵွင်ႈမႂ်းၼၼ်ႉ တွင်ၵျႃႉႁႃႉ တွင်ပဵၼ်ၾႆးႁႃႉ။ ဢူဝ်း ပဵၼ်ႁႃႉ။ ၵွင်ႈမႂ်းၼၼ်ႉ မၼ်းပဵၼ်ၾႆးႁႃႉ။ ဢေႃႈ မၼ်းပဵၼ်ႁႃႉ။ မၼ်းပဵၼ် မၼ်းပၢႆးသင်လႃႇ မၼ်းပၢႆးၵႂႃႇသႂ်ႇသိမ်ႇၸႃႉ။ ဢူဝ်း ပေႃးပဵၼ်ၾႆး ၶႃႈဢမ်ႇၸၢင်ႈလႅၵ်ႈၶႃႈၼႃႇ။ ဢူဝ်း မၼ်းပဵၼ်ၾႆးၼႆ ႁွႆႈႁိူၼ်း ႁွႆႈၵၼ်ၽႃႁိူၼ်း ၵေႃႈၵူဝ်မႆႈႁႃႉ။ မၼ်းပဵၼ်ၾႆးႁႃႉ။ ၵွင်ႈမႂ်းၼၼ်ႉ ယိုဝ်းၵေႃႈဢမ်ႇပဵၼ်ႁႃႉ။ ဢူဝ်း ပေႃးယိုဝ်းတႄႉပဵၼ်ႁႃႉ။ ဢေႃႈ ပေႃးယိုဝ်းၼႆပဵၼ်ၼေႃႈ။ ဢူဝ်း ပေႃးယိုဝ်းတႄႉပဵၼ်ႁႃႉ။ ပေႃးဢမ်ႇယိုဝ်းတႄႉဢမ်ႇပဵၼ်ၾႆး ဢဝ်ဝႅၵ်ႇၵႂႃႇၵေႃႈဢမ်ႇပဵၼ်ႁႃႉ။ ၼေႃႈ ပေႃးၼၼ်ၵျႃႉ ပဵၼ်ၾႆးဢႃႈ ပေႃးယိုဝ်းတႄႉၼေႃႈ။ ဢူဝ်း ပဵၼ်ႁႃႉ။ ပေႃးယိုဝ်းၼႆ မႅၼ်ႈၸပ်းမူတ်းၵမ်းလဵဝ်ႁႃႉ။ ဢူဝ်း ပေႃးယိုဝ်းတႄႉ သွင်သၢမ်ၼင်ၼႆႉ ၸပ်းၼင်ၵေႃႈ ၸပ်းၼင်ႁႃႉ။ ၼင်သင်လႃႇ။ ၼိုင်ႈ ၼင်မႆႉ၊ သွင် ၼင်လိၼ်၊ သၢမ် ၼင်ဢၼ်ယိုဝ်းႁႃႉ။ ပေႃးမၼ်းၸပ်းဢၼ်ယိုဝ်းၵေႃႈ ၸပ်းၼင်မႆႉ၊ ပေႃးၸပ်းၼင်မႆႉ တိူဝ်ႉၼင်လိၼ်ႁႃႉ။ ယႃႇဝႆႉဝႃႈၼႃႇ။ ယႃႇ ယႃႇဝႃႈၼၼ်။ ဝႆႉၵႂႃႇမႃးလဵဝ်ၼႃႇ။ ၵွင်ႈႁေ ဢဝ်ၵႂႃႇ ၶဝ်ႈၵႂႃႇၶႆႈတူၺ်း ငိုၼ်းၶမ်း သထေးမႃး။ ဢၼ်ၼႆႉ ဢၢႆႈလဵဝ်လူင် ဢၢႆႈလဵဝ် ဢၢႆႈလဵဝ်။ ဢေႃႈ ဢီႈသင်ႁႃႉ။ မိူဝ်ႈလဵဝ်ၼႆႉ ႁဝ်းတေႁွင်ႉမႂ်းၵႂႃႇၸွမ်းႁဝ်း ၵႂႃႇတူၺ်းငိုၼ်းတူၺ်းၶမ်းပိူၼ်ႈ။ လႅဝ်းမၼ်းၼၼ်ႉ ၸွင်ႇၽၢႆႁႃႉ။ ဢေႃႈ ၽၢႆဝႃႈ ၽၢႆဢဝ်ၽၼ်းၼမ်ႉယမ်ႉႁၼ်ႁွႆးႁႃႉ။ ဢိူဝ်ႈ ၼေႃႈ ၽၼ်းၼမ်ႉဢမ်ႇႁၼ်ႁွႆးၼေႃႈ။ ဢေႃႈ ဢမ်ႇႁၼ်ႁႃႉ ၽၼ်းၼမ်ႉမၼ်းႁၼ်ႁွႆးၼႃႇ။ ဢိူဝ်ႈ ၽၼ်းၼမ်ႉဢမ်ႇႁၼ်ႁွႆးၼေႃႈ လႅဝ်းမၼ်းၼႃႇ။ ဢိူဝ်ႈ ပေႃးၼၼ်ၼႆ မႂ်းလပ်း မႂ်းၵႆႉလပ်းၼႃႇႁႃႉ။ လႅဝ်းမၼ်းၼၼ်ႉ ၽၼ်းၼမ်ႉၵေႃႈဢမ်ႇႁၼ်ႁွႆးဢေႈ။ ၶဝ်လပ်းတင်းဝၼ်းတင်းဝၼ်းဢေႃႈ။ မႂ်းႁဵတ်းၵၢၼ်ၼင်ႇႁႃႉ။ ႁဵတ်းတႄႉႁဵတ်းဢေႃႈ။ ႁဵတ်းၸိုင်ဝႃႈ မႂ်းလပ်းတင်းဝၼ်းတင်းဝၼ်းလႃႇ။ ၶဝ်သႂ်ႇၵပ်းလႅင်လပ်းဢႃႈ။ ပေႃးမႃးတူၺ်း ဝႃႈလႆႈႁၼ်ၵပ်းမႂ်းဢေႃႈ မၢၵ်ႇဢမ်ႇႁၼ်ၼႃႇ ၵပ်းမၼ်းလပ်းပႆဢေႃႈ။ ဢိူဝ်ႈ ဢဝ်မႃးထွတ်ႇတူၺ်း လဵဝ်မႃး မႃးထွတ်ႇ သွၵ်ႈ ၼေႃႈ ၼေႃႈ လဵဝ်လႅင်ၸႃႉၼေႃႈ ႁေႃႈၵိၼ် ဢူၺ်း ၸိုဝ်ႈဝႃႈ လဵဝ်မႂ်းၵျႃႉၼႃႇ လွင်ႈတူၺ်း ဢူႈလႅင်ၸႃႉႁၢင်ႈၼႃႇဢၢႆႈ။ မၼ်းၸႂ်ႈလဵဝ် ၵႆႈႁိူၼ်းႁႃႉ ပဵၼ်လဵဝ်ၼႂ်းႁေႃႁၼ်ႉၼႃႇ။ ပဵၼ်လဵဝ်ၼႂ်းႁေႃ။ ဢိူဝ်ႈ ၼေႃႈ ဢိူဝ်ႈ ပဵၼ်ဝႃႈ ဢၼ်ၼႆႉ ၵွင်ႈမႂ်းႁႅင်းၵႃႈလႂ်ၼႆ။ ဢူဝ်ႈ ႁႅင်းၵႃႈယၢမ်းႁႃႉ။ သၼ်ႇလီၼႃႇ ဝႃႈၵႃႈလိုဝ်ႈ ဢၢႆႈ ဢဝ်မၢၵ်ႇဢွၵ်ႇႁေ သႂ်ႇယၢမ်းၼႆႉ ဢဝ်သတ်းသႂ်ႇ ဢဝ်မၢၵ်ႇဢွၵ်ႇသႂ်ႇ ၵႃႈလိုဝ်ႈလႄႈသႂ်ႇယၢမ်း ၵႃႈလိုဝ်ႈသႂ်ႇယၢမ်း လိုဝ်ႈသီႇႁႃႈတီႈ ဝႃႈလႆႈႁွင်ႉသႂ်ႇၵမ်း ၵမ်း ၵမ်း ၸမ် တမ် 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 ဢိူဝ်ႈ ပႃးဢဝ်တဵမ်ပိၵ်ႉဢဝ်ၼႃႇ ဢူဝ်ႈ ယၢမ်းထိမ်ၵူဝ်ၼႃႇ မၢၵ်ႇမၼ်းတေသႂ်ႇလိူင်ႇၶႃႈၼႃႇ မၢၵ်ႇႁွႆႈဢဝ်လႄႈ မၢၵ်ႇႁွႆႈဢဝ်လႄႈ မၢၵ်ႇႁွႆႈဢဝ်လႄႈမေႃႈ ယၢႆးႁိုင်မႃးဝႃႈ ၶွင်ႁႅင်းၵႂႃႇယၢမ်းလူး မၢၵ်ႇၵေႃႈမၢၵ်ႇႁွႆႈဝႃႈ ၸွၵ်း မၢၵ်ႇၸိုဝ်ႈၼႆႉ ၸွၵ်းႁႂ်ႈဝႆႉပၢၵ်ႇ တူင်ႇတူၼ်ႈ တူင်ႇတူၼ်ႈၵႂႃႇ ၵေႃႈပႆ သၢမ်ၵေႃႉၼေႃႈ သီႇၵေႃႉပၢႆႈၼၼ်ႉၼေႃႈ ႁႃႈၵေႃႉလူးၼေႃႈ ဝႃႈၼႆ ႁႃႈၵေႃႉ ပေႃးၵႂႃႇၽႅဝ်ၵၼ်လႄႈၵေႃႈ သတိၶႃႈ သတိၶႃႈ တူၺ်းလူး မႃးႁဝ်း သတိၶႃႈ ပွႆႇတုၵ်ႉၵတႃႇ တႃႇႁႅမ်ႁဝ်းၶႃႈ မႃးၼႆႉ ၵေႃႉလဵဝ် ပေႉသၢမ်သီႇၵေႃႉႁိုဝ် ဝႃႈ ၵႂႃႇၽႅဝ်မႆႈ ဢေႃႈ လိုဝ်ႈၸႂ်ၶႃႈ ပေႃႈလုင်းႁဝ်းၶဝ်ၵေႃႈ လိုဝ်ႈၶႃႈလႄႈ ဢွၼ်ၵၼ်လိုဝ်ႈလႄႈ ၶႃႈၵၼ်ၼႆႉ တီႈဢေႃႈ ၼႆႉ သတိၶႃႈ သတိၶႃႈ လႅဝ်းၵေႃႈ သတိၶႃႈလႃႈ ၵွင်ႈသတိၶႃႈ ယႃႇမႆႈၸႂ်ႁႃႉၼႆတႄႉ ပေႃးလႆႈယိုဝ်းၼႆ တိုၼ်းၸိုၵ်းၸပ်းၵမ်းလဵဝ်ဢႃႈ ဝႃႈႁိုဝ်မႃး ဢေႃႈ သွၵ်ႈတူၺ်းၶႃႈလႄႈ တႂ်ႈတုမ် သွၵ်ႈတူၺ်းၶႃႈလႄႈ တႂ်ႈမၢၵ်ႇႁိၼ်မၢၵ်ႇၽၢႆ သွၵ်ႈတူၺ်းပဵၼ်ငိုၼ်းလၢႆလၢႆလူး လူး ဝႆႉ ၼႆၶႃႈလူး ဢမ်ႇၸႂ်ႈငိုၼ်းၶိူဝ်းၼႆႉ ဢမ်ႇၸႂ်ႈၶွင်သထေးၵေႃႈ လၢႆၶိူဝ်းၼႆႉ ပေႃးဢမ်ႇၸႂ်ႈသထေး ၽႂ်မႃးၽင်ဝႆႉၼႂ်းထိူၼ်ႇၼႂ်းၶိူဝ်းၼႆႉ ပေႃးဢမ်ႇမီးၼမ်ၼႃႇတႄႉ ၽႂ်ပေႃးၽင် မႃးၽင်ၵႆၼႆႉ ၼေႃႈ ပဵၼ်ငိုၼ်းပဵၼ်ၶမ်းလၢႆလၢႆ ဢိူဝ်ႈ ၵႃႈၼႆ ၵေႃႈလႄႈၵေႃႈ ပဵၼ်ဢုမ်ႇငိုၼ်းဢုမ်ႇၶမ်းလၢႆလၢႆ လုၵ်ႈတႃႁဝ်းၼႆႉ သႂ်ႇတိုၵ်ႉသူတ်ႇသူၺ်ႇၵၼ်မိူဝ်ႈ ၼႆႉ ပေႃးမႃးၽင်တၵ်းလႅတ်ႇတၵ်းၽူၼ် ဢေႃႈ ၶႂ်ႈဢွၵ်ႇၶူၼ်ဢဝ်ငိုၼ်းၶမ်းၼႆႉ ၵမ်ႈတၼ်းႁၼ်ၼႆႉ ပေႃးၵႂႃႇငိုၼ်းၶမ်းၼမ်ၼႆႉ ဢလူဝ်း ၵဝ်ႁၼ်ၵဝ်ၶႂ်ႈဝႆႉဢႃႈ ပေႃးၵဝ်မီးၵႃႈၼႆႉ ၵဝ်ပၢၵ်ႇမီးၼွႆႉ 10 မိူဝ်ႈၵဝ် ပၼ် ဢိူဝ်ႈ ၼႆၼႃႇ ၵူၼ်းႁဝ်းၼႆႉ လႃႈလီႈႁဵတ်းၵမ်းလဵဝ်လႆႈဝႃႈ ဢၢႆႈမႂ်း မႂ်းၸႂ်ႉၵဝ်မတ်ႉ ဢၢႆႈတုၵ်ႉၵတႃႇတိၵ်းတိၵ်း ပဵၼ်ၼႆၼႃႇ ဢၢႆႈသထေး။ ႁဝ်းပဵၼ်ၵူၼ်းမၢၵ်ႈၵူၼ်းမီးၼႆႉ ႁဝ်းၶႂ်ႈဢီးၵူၼ်းၽၢၼ်ပေႃးလူမ်ႉ။ ၵမ်းၼႆႉ ႁဝ်းသမ်ႉလူမ်ႉၵူၼ်းၽၢၼ်ဢဝ်လႃႇ မႂ်းတေဝႃႈႁိုဝ်လႃႇ ၵမ်းၼႆႉ မႂ်းတေဝႃႈႁိုဝ်။ မႂ်းတေႁႂ်ႈႁဝ်းမႃးတေႃႇႁႃႉ မႃးလႃႇ။ မႂ်းတေပၼ်မၼ်းၵႃႈႁိုဝ်လႃႇ။ ဢေႃႈ ဢၼ်ၼႆႉ ၶႃႈႁဝ်း တေလၢတ်ႈၼႄ ပေႃႈလုင်းဢမၢတ်ႈႁဝ်းၶဝ်ၶႃႈ။ ၵွပ်ႈပိူဝ်ႈႁူႉဝၼ်းၼၼ်ႉ ႁၼ်ဢွၵ်ႇဝႃႈတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းၽၢၼ်လႄႈ လၵ်းဢၼ်မၼ်း ၶႃႈၵေႃႈဢမ်ႇလႆႈယုမ်ႇဝႃႈမၼ်း ၵမ်းၼႆႉ လႆႈယုမ်ႇတႄႉတႄႉၶႃႈယဝ်ႉ။ ၵူၺ်းၵႃႈ ပေႃႈလုင်းဢမၢတ်ႈႁဝ်းၶဝ် ဢၼ်မႃးၸွမ်းၶႃႈၼႆႉ တေဢဝ်ၵႃႈႁိုဝ်ၶႃႈ၊ တေဢဝ်ၵႃႈႁိုဝ်။ ႁဝ်းဢမ်ႇဢဝ်ၼႃႈ၊ ႁဝ်းၼႆႉ ႁဵတ်းၼမ်ႉၵၢင်ႁိူဝ်း ၵိူဝ်ၵၢင်မေႃႈၼၼ်ႉၼႃႇ၊ မၼ်းၼႄပၼ်တီႈတၢင်းမၼ်းၵေႃႈ ႁဝ်းတေဢဝ်ဢီႈသင်လႃႇ။ ဢေႃႈ ၼိုင်ႈ ၸဝ်ႈလုင်းဢမၢတ်ႈႁဝ်းၶဝ်ၵေႃႈ ဢမ်ႇဢဝ်။ ၵမ်းၼႆႉ ၶႃႈလုၵ်ႈ သြႃႇမေႃၵွင်ႈႁဝ်း တေဢဝ်ၵႃႈႁိုဝ်ၶႃႈ။ ႁိူဝ်း ႁဝ်းၶႅၼ်းဢဝ်ဢီႈၼႃႇ။ ဢဝ်ဢီႈ။ ပၼ်မႂ်းမူတ်းဢဝ်ၼႆႉ ႁဝ်းမဝ်။ ပေႃးၼၼ် သြႃႇမေႃလႅဝ်းၶႃႈလူး တေဢဝ်ၵႃႈၵႃႈ တေႃႈပိူၼ်ႈၼမ်ဢဝ် ၵဝ်တေဢဝ်ႁႂ်ႈၵွၼ်ႇ။ ၵဝ်ဢမ်ႇႁဵတ်း ၵဝ်ၼႆႉ ပိူၼ်ႈဢဝ်လႆႈ ၵဝ်ဢမ်ႇႁဵတ်းလႆႈပေႃး။ ဢေႃႈ ၸဝ်ႈမၢတ်ႈလူင်ၵေႃႈဢမ်ႇဢဝ်၊ ၸဝ်ႈသြႃႇၵွင်းႁဝ်းၵေႃႈဢမ်ႇဢဝ်၊ သြႃႇလႅဝ်းၵေႃႈဢမ်ႇဢဝ်။ ငိုၼ်းၶမ်းၵဝ်ၶႃႈ ၸၢတ်ႈမီးၼႂ်းထိူၼ်ႇၼႂ်းၶိူဝ်း ၸိူဝ်းဢၼ်ပေႃႈၶႃႈမႃးၽင်ဝႆႉၼႆႉ ၵဝ်ၶႃႈဢမ်ႇဢဝ်မိူဝ်းမူႇပေႉ။ ၵဝ်ၶႃႈတေယုၵ်ႉလူႇပၼ် ဢၢႆႈဢမ်ႇႁၵ်ႉလႆႈ ဢၢႆႈဢမ်ႇလၵ်ႉလႆႈသိုဝ်ႈသိုဝ်ႈ။ ဢဝ်လႃႈ ၵေႃႉဢိူၺ်း ဢဝ်လႃႈ ၵေႃႉဢိူၺ်း။ ယွၼ်းၵၼ်ႇတေႃးၵေႃႉႁဝ်းဢႃႈ၊ ႁႂ်ႈၵေႃႉႁဝ်းပေႃးပဵၼ်သထေးမိူၼ်ႁဝ်းၼႆလႃႈ။ ငိုၼ်းၶမ်းမီးၵေႃႈ ၵေႃႉဢဝ်လႃႈ မိူဝ်းလႃႈၼႃႈ မိူဝ်းၵိၼ်မိူဝ်းၸၢႆႇလႃႈ။ ၵေႃႉႁဝ်းမိူဝ်းႁဵတ်းႁိူၼ်းႁဵတ်းယေး မိူဝ်းၵေႃႉႁဝ်းပျေႃႇပျေႃႇသႃႇသႃႇလႃႈၼႃႈ။ ႁၵ်းၶိုၼ်းမိူဝ်းဢဝ်ၼႆၵေႃႈ ဢွၼ်မႃးဢဝ် ဢုပ်ႇၵၼ်ဢွၵ်ႇမႃး။ ၵဝ်ဢမ်ႇတွၼ်ႉႁၼ်ၼႆႉ ၵူၼ်းၼႆႉႁၼ်ၶွင်ပိူၼ်ႈၼႆႉ ဢမ်ႇလၵ်ႉၼႆႉ ဢၢႆႈၶီႈဢၢႆႈတႄႉမႃး။ ပေႃးပဵၼ်ႁဝ်းၼႆႉ ဢမ်ႇယိူၼ်ႉလႆႈၼေႃႈ။ ၸိူင်ႉၼၼ်ၼေႃႈ ပိူၼ်ႈဝႃႈၵူၼ်းလီၼၼ်ႉၼႃႇ။ ဢၢႆႈၵေႃႈ ၽၼ်းမႆႉသၢင်ႈႁဵတ်းသွင် ႁႃႈတေႃႇဝၼ်း ၸဵတ်းပႅတ်ႇပွၵ်ႈ တေႃႇမိူင်းၽင် တေႃႇမိူင်းၽင်။ ၵမ်းၼႆႉ ၽီႁူၺ်ႈၽီလွႆ သမ်ႉဝႃႈမႆႈ ငိုၼ်းၶမ်းပိူၼ်ႈၵိၼ်လူၼ်ႉ ၽင်ဝႆႉၼႂ်းလိၼ်ၼၼ်ႉၵေႃႈ ဢဝ်မႃးဝႆႉၼႂ်းသဵင်ႈသဵင်ႈလႄႈ ႁႂ်ႈဢၢႆႈမႃးတေႃႇမိူဝ်းမူတ်းမူတ်း သမ်ႉဝႃႈ မႃးတေႃႇပၼ်မၼ်းၼႆႉ ပဵၼ်ၸႂ်ၼၢဝ်ၼေႃႈ။ ဢလူဝ်းဝႃႈ မၼ်းဢဝ်ၸုမ်းၼႃႇ တေႃႇၼႆႉ မၼ်းတေႃႇပီပွင်းႁိုဝ်ၵၼ်ၼႆ 3 ပီပၢႆ 7 လိူၼ်ပၢႆ 7 ဝၼ်း မၼ်းဢဝ်ၸုမ်းၼႃႇ ဢဝ်ၼႃႇဝႆႉ ပွတ်းမိူဝ်းႁဵတ်းႁိူၼ်းၼေႃႈ ႁဵတ်းႁိူၼ်းၸဵတ်းလင် ႁူမ်ႈပိုၼ်ႉ ၼိုင်ႈလင်မီးၸဵတ်းၸၼ်ႉ။ ၶိုၼ်းၼႆႉ ႁဵတ်းလင် ၼိုင်ႈလင် ႁဵတ်းၸဵတ်းၸၼ်ႉ မႃးၸဵတ်းလင် ႁူမ်ႈပိုၼ်ႉ။ ဢႃးလူဝ်း ဢူဝ်း ၶႅမ်ႉၼႃႇ ႁူဝ်ဝၢင်းႁဵတ်းသၢမ်ထၢပ်ႈ ႁူဝ်ႁဵတ်းသၢမ်ထၢပ်ႈဢႃႈ။ ၵႂႃႇသိုဝ်ႉမႃး တဵမ်ဢုၵ်ႉၸႃႇၽၼ်ႇတႃႇ ပိတ်ႉၸေး တဵမ်ယႃႈလႅင်ၸေး တဵမ်ပၸၸေး ထူင်ၼဝ်ႈၶဝ်ႈသၢၼ် ဢၼ်ဝၢၼ် ဢၼ်ၸဵမ်း ဢၼ်သူမ်ႈ ဢၼ်ႁိုၼ်း တဵမ်ၵူႈၸိူဝ်ႉၵူႈပိူင်ၵူႈမဵဝ်း တဵမ်ၶူဝ်းၼုင်ႈၶူဝ်းဝႆ တဵမ်မေႃႈ တဵမ်ၵဵင်း ၵဵင်းမေႃႈၸေႃႉဝၢၼ်ႇ ၵႄႇသၢၼ်ပႃၼဝ်ႈ ၶဝ်ႈသၢၼ်မီးမူတ်း။ ၶဝ်ပိုတ်ႇ သဝ်းဝႆႉတလၢင်းႁိူၼ်းမၼ်း တဵမ်ၼႃႇ ၶႂ်ႈၼွၼ်း ပႂ်ႉၼိူဝ် ပႃးႁႃၵူၼ်းတႃႇႁိူၼ်း မႃးႁဵတ်းၵူၼ်းမိုဝ်းၶဝ်မိုဝ်းၽၵ်းလဵင်ႉမၼ်း။ ပေႃးမိုဝ်းဢဝ်မိုဝ်းလဵင်ႉၼိူဝ်ပုၼ်ႉႁိူၼ်း မီးသုင်မီးၸဵတ်းၸၼ်ႉ မီးသဵၼ်ႈထၢၵ်ႈၼႃႇ မၼ်းၼွၼ်းၼိူဝ်ပုၼ်ႉ မၼ်းၼွၼ်းၼိူဝ်ပုၼ်ႉၼႃႇ မၼ်းၼႆႉတႄႉ လူင်းလိၼ်ၼႆႉ ပွၵ်ႈၵေႃႈ ၶႂ်ႈဢၢပ်ႇၼမ်ႉဢၢပ်ႇၼိူဝ်ႁိူၼ်းၼႃႇ ၶႂ်ႈၶီႈၶီႈၼိူဝ်ႁိူၼ်းမၼ်းၼႃႇ။ လူင်းလိၼ်ၼႆႉ ပၵ်း ပိူၼ်ႈႁဵတ်းၶဝ်ႈႁဵတ်းပၵ်း ပိူၼ်ႈတမ်းမၼ်းတမ်းမၼ်းၼိူဝ်ၼႆႉ လႃးၶႃးမၼ်းၵေႃႈ ပၼ်ပိူၼ်ႈၵႂႃႇပဵင်းပေႃးၸႂ်တႄႉၼေႃႈ။ ဢၼ်ၼၼ်ႉယဝ်ႉ မႂ်း မႄႈႁၢင်ႈၶဝ် သၢဝ်ၶဝ် ၼႂ်းဝဵင်း မႄႈမၢႆႈၶဝ် တႃႇဢဝ်ၼေႃႈ တႃႇဢဝ်ၼေႃႈ။ ၵူၼ်းၸႂ်မိူဝ်ႈယၢမ်းၼၼ်ႉ ပေႃးႁၼ်မၼ်း ၶႂ်ႈတိၼ်ပိတ်းၵၢင် ၵႂႃႇၸွမ်းတၢင်းႁဝ်း ၶႂ်ႈ ၶႂ်ႈယိပ်းသူၼ် ၶႂ်ႈယိပ်းသဵၼ်ႈၼႆႉဢိတ်းဢႃႈ။ ပေႃးႁႃမိူဝ်းလဵၼ်ႈႁဝ်း ပေႃးၼႆ မိူဝ်းၵဝ်ႈၼႆ တီႈႁဝ်းပၢႆႈၼွၼ်း ပၢႆႈၼွၼ်းၼႃႇၼေႃႈ။ သင်ၼၼ် တီႈႁဝ်းပေႃးမီးၽူဝ်ၵူၼ်းမီးယူႇၼႆၼေႃႈ ႁဝ်းမိူဝ်းဝွၼ်းႁႃ တႄႉၼႆတႄႉ ပေႃးမၼ်းမေႃႁႃၶဝ်ႁႃၶဝ်ၼႆတႄႉ မၼ်းတိုၼ်းၵႂၢင်ႈႁႃႁဝ်းဢႃႈ။ ၶဝ်မီးမေႃၵဝ်း မၼ်းတိုၼ်းပဵၼ်ဢႃႈ။ ၶဝ်ၸႂ်လပ်းၸူဝ်ႈၵႅပ်ႈဝႆႉ။ ႁဝ်းမိူဝ်းႁႃၵဝ်းမၼ်း မိူဝ်းႁႃၵဝ်းမၼ်း သမ်ႉၽုၺ်ႇၽၵ်းတူ လဵပ်ႈႁိမ်းႁိူၼ်းမၼ်း ပၼ်ႇလဵပ်ႈ ပၼ်ႇလဵပ်ႈ။ ဢႃးလူဝ်း ဝႃႈၵၢင်ၼႂ်မႃး ပိူၼ်ႈၵႂႃႇပွႆးဢႃႈ။ ၶွႆႈမီးယိင်းလဵပ်ႈႁိူၼ်းမၼ်း ၶဝ်ပေႃးမီးၽူႈႁူႉဢႃႈ ပႆလုၵ်ႉႁႆႈ ပႆလုၵ်ႉႁႆႈပွၵ်ႈဢေႈ မၼ်းပေႃးမၢင်ငွၵ်ႈႁူဝ်ပတႅင်းဢေႈ ၼႃႈႁၼ်တႃဢေႈ ႁဵတ်းၼႆဢေႈ ၸဝ်ႈသထေးလူင်ဢေႈ ၸဝ်ႈသထေးႁိူၼ်းမႂ်ႇၸဵတ်းၸၼ်ႉဢေႈ ယွၼ်းပျႃးၼႃႈပျႃးတႃဢဵၼ်းလူဢေႈ ယွၼ်းလႆႈလၢတ်ႈတႃ လၢတ်ႈၸေႃႇ လၢတ်ႈတေႃႇဢဵၼ်းလူဢေႈ ႁဵတ်းၼႆၼေႃႈၼေႃႈ။ ပျေႃႇပျေႃႇၵေႃႈ ယဵၼ်းလုၵ်ႈယဵၼ်းၵဝ်းဢဵၼ်းလူဢေႈ ႁဵတ်းၼႆ ၵဝ်ဝႃႈမိူဝ်းဝႃႈ ၵဝ်ဝႃႈမိူဝ်းဝႃႈ မႃးပွၵ်ႈမႃးၶႃႈ မၼ်းမႃးၼွၼ်းၵႃႈၸိုဝ်ႈပတၼ်ႇတႃႇ ၵႃႈၸိုဝ်ႈၸၢၼ်းၼိူဝ်ၼၼ်ႉၼႆႉ မၼ်းၸဵင်ႇၶိင်းၸမ်ၽႃႉႁဵတ်းၼႆႉၼႃႇ မၼ်းၵႃႈၸၢၼ်းမၼ်းၼၼ်ႉ လႅတ်းဢွင်ႇ လႅတ်းထွင်ႇ ၶဝ်ႈမႃးၼၼ်ႉလူး ထွင်ႇ လႅတ်းဢုၼ်ႇၵူၼ်ႈၽၢၼ်းမႃး မၼ်းၼွၼ်းၼွၼ်းမေႃႇၵၢင်ၸၢၼ်းမၼ်း ၵမ်းၼႆႉ မီးယိင်းယူႇၵႆၵႆႁၼ်ၼႃႇ ႁိူဝ်ႉ ႁၼ်တိၼ်ၼေႃႈ ႁၼ်တိၼ်ၼေႃႈ တိၼ်တူင်ႉယွၵ်းယွၵ်းႁေ တိၼ်တူင်ႉယွၵ်းယွၵ်းႁေ ပႆဝၼ်းၵေႃႉၶူဝ်တႄႉ ဢမ်ႇႁၼ်မၼ်းလုၵ်ႉ မၼ်းဢဝ်တိၼ်ႁဵတ်းၼႆ ၶွတ်ႇၶွတ်ႇၶွတ်ႇ ႁဵတ်းၼႆ တိၼ်မၼ်းၼႃႇ မၼ်းလိၵ်ႉလိၵ်ႉလိၵ်ႉႁဵတ်းၼႆၼႃႇ ၵမ်းၼႆႉ မီးယိင်းယူႇၸွမ်းၵၢင်တၢင်း ႁွင်ႉဝႃႈ ဢိူဝ်ႈၼေႃႈ ဝႃႈတီႈၶုၼ်လီသထေး ဝႃႈတီႈၶုၼ်လီသထေးၼေႃႈ ပေႃးပႆမီးမႄႈႁၵ်ႉၼင်ႇ ႁၵ်ႉတၢင်းၼွင်ႉယိင်းသူမူၼ်ႈပျေႃႇ မိူဝ်ႈၵူႈပွၵ်ႈမိူဝ်ႈၽၢၼ်တႄႉ ၼွင်ႉၶႂ်ႈလၢတ်ႈတေႃႇယွၼ်းၵၼ်တေႃႇပီႈသေၵမ်း ၵမ်းၼႆႉပီႈၸဝ်ႈမီးဢဝ်မၢၵ်ႈယဝ်ႉ ဢမ်ႇယၢၵ်ႈတႄႉၼႃႇ ဝႃႈသိူဝ်ပျေႃႇၵၢင်ၸႂ် ၶႂ်ႈလႆႈၼၢင်းလႂ်ၼၢင်းလႂ် ၵၢင်ၸႂ်ၶုၼ်ႁဝ်း ၶိင်ႇဝၼ်းလႂ် လိူၵ်ႈဢဝ်ၶႃႈလႄႈ လိူၵ်ႈဢဝ်ၶႃႈလႄႈ။ ဝႃႈၵႃႈ ၶုၼ်လီၶမ်းၸၢႆးဢိူၺ်း ၶႂ်ႈယၢႆႉၵႃႈလႂ်ယၢႆႉ ၶႂ်ႈယၵ်ႉၵႃႈလႂ်ယၵ်ႉ ပေႃးၶႂ်ႈမိူဝ်းၶဝ်ႈမိူဝ်းၽၵ်းၵေႃႈ ၼၢင်းမေႃယူႇ ၶႂ်ႈမိူဝ်းပတ်းတီႈၼိူဝ်ၵူႈၵေႃႈ ၼၢင်းမေႃတွၼ်း။ ဢၼ်ၼႆႉ ၵၢင်ၸႂ်ၼၢႆးၶေႃးၼုမ်ႇသႅင်မွၼ်းၼႆႉ ယွၼ်းတူၺ်းၼႃႈသူၸဝ်ႈ ယွၼ်းတူၺ်းၼႃႈသူၸဝ်ႈ ပေႃးလႆႈႁၼ်ၵမ်းၼိုင်ႈၵေႃႈ ပေႃးပဵၼ်တၢင်းၶဝ်ႈ။ မၼ်းၼမ်တွပ်ႇမႃးလူင်းဝႃႈ ယၢႆႈမႃးမေႃးၵၼ်ၼႃႇ မီးၸိူင်ႉၼႆ ပေႃးဢမ်ႇၸႂ်ႈၼၢင်းသိၵျႃးၵေႃႈ ဢမ်ႇဢဝ်ဝႆႉ။ ၶၼၢတ်ႈၼႃႈသူ ႁႄႈလူင်းၼႆဝႃႈ တွပ်ႇမႃးယဝ်ႉဝႃႈ တွပ်ႇမႃးယဝ်ႉ ၵွႆးမႃးၼွၼ်းႁဵတ်းတွပ်ႇၵွႆးၼႆဝႃႈ။ ဝႃႈထႅင်ႈလႆႈဢိတ်း ဝႃႈထႅင်ႈလႆႈ ဝႃႈလႆႈလႄႈ ၵဝ်လႆႈၼၢင်းပဝ်း ၵဝ်လႆႈၼၢင်းသႅင် ၵဝ်လႆႈၼၢင်းငိုၼ်း ၵဝ်လႆႈၼၢင်းၶမ်း ႁမ်းလႆႈၼၢင်းၶိင်ၼႆလႄႈ မၼ်းၼႃႇ။ ဢၢႆႈၶိင်လႄႈ ၵဝ်မႆႈတွပ်ႇၶဝ်မႃးယဝ်ႉဢႃႈ ၼႆဝႃႈ။ ဝႃႈတီႈၶုၼ်လီငိုၼ်းသႂ် ၼၢင်းသီႇၵႅမ်ႇ တွၼ်ႈမႃးမိူင်းၵူၼ်းသၵ်းၽဝ်ႇ ႁဵတ်းႁိုဝ်ၵေႃႈ ၺႃးဢဝ်ၸိူဝ်ႉႁဝ်းၶႃႈတႄႉတႄႉ ၼင်ႇဝႃႈလၢႆၽဝ်ႇ ၺႃးၵေႃႉၵဝ်ႇ မိူဝ်ႈဢွၼ်ၸိုၼ်ႈဝႆႉယဝ်ႉ။ ယႃႇပေယူႇၸႂ်တွင်းတႃႇလႃႈ ယႃႇပေဝႃႇသၼႃႇ ၸိူဝ်းၼၢင်းသီႇၵျႃး ဢၢပ်ႈပဵၼ်ၼၢင်းၽိမ်ႇလူင်းမႃးသေဢီႈသေပွမ် မီးဢဝ်ၶႃႈၼၢင်းၵူၼ်းၼႆႉ ဢဝ်ၼၢင်းမူၼ်းၼၢင်းသႅဝ် ၶႃႈလႅင်လႅၼ်ဝႅၼ် ၶႅၼ်းတေႃႈပီႈၶုၼ်ႁၵ်ႉလိူဝ် ဢမျၢတ်ႈတႃႇလႃႈ။ ၶႃႈလႆႈၼၢင်းသိင်ႇလႆႈၼၢင်းသၢဝ် ၶႃႈယင်းၸူမ်း ၶႂ်ႈၵမ်းၵႃႈလႂ်ၵမ်း ၶႂ်ႈလုၵ်ႈၵႃႈလႂ်လုၵ်ႈ လုၵ်ႈလုၵ်ႈဢဝ်ၶႃႈတႄႉၼႃႇ ဝႃႈသေၶႃႈဝႃႈ ဢမ်ႇပွမ် ၶႂ်ႈဢဝ်ဢမ်ႇပၼ်ႁဝ်းမိူဝ်း ႁဝ်းမိူဝ်းၽႅဝ်ၼိူဝ်ႁိူၼ်းသတေးၵၼ် ၼွၼ်းၸွမ်းၼႆၵေႃႈ ၽွမ်ႉၵမ်းလဵဝ်ၶႃႈဢေႃႈ။ မၼ်းဢဝ်ၶုၼ်လုၵ်ႉမႃး တဝ်ႈပရတႃ မီးၸိူင်ႉၼႆ သူမႃးလၢတ်ႈတေႃႇၵဝ်ဢၼ်ၼႆႉ ဢမ်ႇၶုၵ်းၸႂ်လႆႈမိူဝ်ႈသူ ထၢမ်ပိတ်ႉၵၢင်းၵဝ်ၼႃႇ။ ဢမ်ႇၶုၵ်းၸႂ်လႆႈမိူဝ်ႈသူ ထၢမ်ပိတ်ႉၸပ်းၵၢင်းၵဝ်ၼၼ်ႉ ထၢမ်ထွမ်ႇၼမ်ႉလၢႆးၼႃႈၵဝ်ၼၼ်ႉ ဝႃႈၵဝ်ၼႆႉ သူပႆမႃး ဢူဝ်ႈ ၵျေႃႉၵဝ်ၵဝ်ႁႃႉ သူဢမ်ႇသၢင်ႈၵိၼ်ၵဝ်ဢီႈလႄႈ ႁဵတ်းၼၼ်ၼေႃႈ။ ဢေႃႈ ၸႂ်ႈဢိူဝ်ႈၶႃႈလႃႈ လေႃးၵသမၼ်ႇတႃႇ မိူင်းၶူင်းၵၢင် မဵဝ်းတၢင်းၶုၼ်လႄႈတၢင်းၼၢင်း မိူဝ်ႈတီႈၸပ်းၵၢင်းၵေႃႈမီး ၼႆဝႃႈ လႆႈလၢတ်ႈတေႃႇၵၼ် ႁၵ်ႉၵၼ်ပႅင်းၵၼ် မိူဝ်ႈၺႃးမိူဝ်ႈၼမ်ႉလၢႆးၽူင်းသႂ်ႇၵၼ်ၵေႃႈမီးၶႃႈ ၸႂ်ႈလႃႈ။ မိူဝ်ႈလဵဝ်ၼႆႉ သူၸဝ်ႈလူင်းမႃး ၶႂ်ႈသိုဝ်ႉတလၢင်းၼႆႉၶႃႈလႃႈ မႃးၽုၺ်ႇၽၵ်းတူပၼ်ႁဝ်းလႃႈ ၼႆဝႃႈ။ ၽုၺ်ႇ ၽုၺ်ႇၵူၺ်း ၶိုဝ်းတၢင်ႇၵေႃႈ တေဢဝ်သူ ႁဵတ်းၼႆ။ မဝ်ၵေႃႈယိူၼ်ႉဢုပ်ႇ ႁၵ်ႉၵေႃႈယိူၼ်ႉဢုပ်ႇ ၸဝ်ႈဢမ်ႇၸင်း ဢမ်ႇႁၵ်ႉၵေႃႈယိူၼ်ႉၵဝ်း ဢမ်ႇၸင်းၵေႃႈယိူၼ်ႉဢုပ်ႇ ပဵၼ်ၶႃႈလႄႈ ၸႂ်ႈႁိုဝ်ၶႃႈလႃႈ။ ႁဝ်းၶႃႈမီးဢၶျႅၼ်ႇမႅတ်ႉတႃႇ ၶႂ်ႈမိူဝ်းလဵၼ်ႈၼိူဝ်ႁိူၼ်းၶႃႈဢေႃႈ။ ႁေး ၵူဝ်ၶီႈတိၼ်သူတူၵ်းၼိူဝ်ၼႆႉ ၼွင်ႉတေပတ်းဢေႃႈ ၼွင်ႉတေၽဵဝ်ႈဢေႃႈ ၼႆဝႃႈ။ လူဝ်ႇၵူၼ်းၼၢင်း ၵူၼ်းၼၢင်းၽဵဝ်ႈလႆႈၵေႃႈ လူဝ်ႇၼၢင်းၽီလွႆငိုၼ်းပုၼ်ႉၼႆႉ ႁဵတ်းၼႆ။ ဝၼ်းၼၼ်ႉၵေႃႈ မႃး ဢလူဝ်ႇ ၶွပ်ႈမႃးတီႈၽိူၼ်ႇၼႃႇ ပဵၼ်သၢမ်ၶျႃႉ မိူဝ်ႈၸဝ်ႉပဵၼ်သၢဝ် လႃႈမႃးပဵၼ်မႄႈႁၢင်ႉ ၵၢင်ဝၼ်းတေတူၵ်းမႃးပဵၼ်မႄႈမၢႆႈ ဝႃႈၼႆၵေႃႈလႆႈ ၶိုၼ်းလႆႈၵေႃႈ ဢၼ်ၼႆႉ တွမ်ၸူးလႃႈ ၸူးၼႆႉ ၶွင်ငိုၼ်းၼႃႇ ငဝ်းၼႃႇ သုမ်ႇလႆႈႁဵတ်းသထေးႁိူၼ်းမႂ်ႇ သုမ်ႇၸႂ်ယႂ်ႇ ပိူၼ်ႈမီးငိုၼ်းမီးၶမ်း သုမ်ႇႁၢမ်းၵျၢမ်းၵျၢမ်း သုမ်ႇဝႆႉသိုဝ်ႈသိုဝ်ႈ ႁဝ်းၼႆႉၵေႃႈ ပေႃးမီးဢၼ်ၶွင်ႉဢၼ်ၶမ်ၼႆႉတႄႉ လီၸႂ်လမ်ၼႃႇႁေး ႁဝ်းၼႆႉတႄႉ ႁဝ်းတေႁဵတ်းႁိုဝ် ပေႃးႁၼ်ၼႃႈထၢင်ႇႁဝ်းၼႆႉတႄႉ သင်မီးပီႈသင် ဢူၺ်းၼၢႆးၸၢႆးၶဝ်တႄႉ ႁဝ်းၼႆႉတေလႆႈၵမ်းလဵဝ်ဢႃႈ။ ပေႃးလႆႈၵေႃႈ သူဢမ်ႇပႅတ်ႈႁေလႄႈ မိူဝ်းၵဝ်တူၺ်းလႃႈဢေႈ။ ၶမ်ႈၸူဝ်ႈၼႆႉ တေႁဵတ်းလၢႆးပႅတ်ႈဢႃႈ။ ၶမ်ႈၸူဝ်ႈၼႆႉ မိူဝ်းႁဵတ်းလၢႆးပႅတ်ႈတူၺ်းၵႂႃႇ။ သင်သူမႃးတႄႉ ၵႂၢမ်းထုင်ႉပိူၼ်ႈဝႃႈလူးမႃး လူဝ်ႇဝႄႉႁႃ လူဝ်ႇဝႄႉႁႃၽၢႆႇဝၢႆႇႁႃလွင်ႈၼႆလူး။ ၶမ်ႈၸူဝ်ႈၼႆႉ မိူဝ်းႁဵတ်းတူၺ်းၵႂႃႇ။ ၶမ်ႈဝၢႆးဢႃႈ တဵၵ်းၼမ်ႉမႃးဝႆႉဢႃႈ။ လွၼ်ႉၼႃႇ မီးသွင်ၵေႃႉ သၢမ် သွင်ၵေႃႉၵႂႃႇၵၼ်ၼေႃႈ။ ၵေႃႉယႂ်ႇ ၵေႃႉလဵၵ်ႉ ၵေႃႉလဵၵ်ႉ ၵေႃႉလဵၵ်ႉသမ်ႉႁႆႈ ၶႂ်ႈၵိၼ်ၼူမ်း ၶႂ်ႈၵိၼ်ၶဝ်ႈ ၶႂ်ႈၵိၼ်ၶဝ်ႈၵေႃႈဢမ်ႇႁူႉ ႁႆႈဢႅတ်ႇဢႅတ်ႇဢေႃႈ။ ၽူဝ်ဝႃႈ ႁႅင်းသူမဝ်လွၼ်ႉၼႃႇၼၼ်ႉ ပၼ်လွၼ်ႉႁႆႈယင်းလႃႈ။ ၵမ်ဢဝ် ၵမ်ဢဝ် လုၵ်ႈၵဝ်ၵႂၢမ်းၸႂ် ၼွင်ႉၶႅမ်ႉမီးၵဝ်ၵႂၢမ်း မီးလွၼ်ႉၸႂ် ၵမ်ဢဝ် ၽႂ်ၶၢၼ်ႉယိူင်းတေဢဝ် ၽႂ်ၶၢၼ်ႉႁၼ်တေဢဝ် တွင်းၶႄႇႁူၼူၵ်ႇ တႃဝၢၼ်ၸႂ်။ ၽူဝ်မႃးၸဵၼ်းၸႂ် ဢေႃႈ မၼ်းၸႂ်ဝႃႈ ၵေႃႉမႄႈယိင်း မၼ်းပဵၼ်ဢၢႆႈႁိူၼ်းမႂ်ႇၼႆ ၶဝ်ႈၸႂ်ယႂ်ႇမၼ်း ၶဝ်ႈၸႂ်ယႂ်ႇမၼ်း ပေႃးလႆႈၽိတ်းၵၼ်မိူဝ်ႈၶမ်ႈၼႆႉ မၼ်းလႆႈၸႂ်ႉ ဢူဝ်ႈ ၶဝ်ၵေႃႈမႃးၽိတ်းလႄႈၼႆ သုင်ႁုင်ၽၵ်းလႄႈ ၽႂ်ၶႂ်ႈၵိၼ်ႁုင်ၼေႃႈမေႃႈ ၵေႃႈဢမ်ႇၶႂ်ႈၵိၼ်ၼေႃႈၶဝ် ၵေႃႈဢမ်ႇတွင်းမႆႈ သူၺ်ႇဢၼ်ၼၼ်ႉ ၸွၵ်းႁူဝ် ၸွၵ်းႁူဝ်ၼေႃႈ ပိူၼ်ႈၵိၼ် ၸွၵ်းႁူဝ်တႄႉ ၸွၵ်းၽၵ်း ပိူၼ်ႈလႆႈၵိၼ် လႆႈၵိၼ် လႆႈၵိၼ်ၵေႃႈယဝ်ႉ သူၺ်ႇၵေႃႈလူဝ်ႇၸွၵ်း ၸွၵ်းၸႅၵ်ႇႁူဝ် မႃးႁုင်ၽၵ်းၵေႃႈမႆႈ ပတ်ႉ ၵိုဝ်းသူၼ်ၼမ်ၼမ် ၼႃႇ ၽူႈၶဝ်တေၸႂ်လမ်ၼေႃႈ ထူၼ်ႈၼဝ်ႈသူၼ်ၼမ်ၼမ်။ မဵဝ်းလႂ်မဵဝ်းၵပ်းမဵဝ်းၵွပ်ႇလႃႈလႃႈ လူင်းပၢဝ်ႇလူင်းမႃး ၵွၼ်ႈၵႅၼ်ႇပၼ်ၽူဝ်ဢဝ်ၼႃႇၼေႃႈ။ ႁိူၺ်း လႄႈဝႃႈ ၵေႃႈၶႂ်ႈၵိၼ်ဢၼ်ၼၼ်ႉၵေႃႈၼႃႇ ၽူဝ်မႃးၸမ်တၵ်ႉဝႃႈၼႆႁႃႉ သူပ်းပႆဢႃႇၵူင် လူဝ်ႇၵိူဝ်ၸဵမ်ၼႃႇလူး ၵိူဝ်ၸဵမ်ၼႃႇလူး ၸိုင်ၵႂႃႇႁႃမႃးၵွၼ်ႇ မေႃႁဵတ်းၵိူဝ်ၸၢင်လႃႈ ပိူၼ်ႈၶၢႆၵႃႈလႂ်ဢႃႈ ၵိူဝ်ၸၢင်ဢႃႈ ၵဝ်ႁၼ်ပဵၼ်ၵိူဝ်ၸဵမ်လၢႆလၢႆဢႃႈ ႁႃပေႃးတၢႆၵေႃႈ ပႆႇမီးၵွၼ်ႇ ၵိူဝ်ၸၢင်ၼႆႉ ပိူၼ်ႈၶၢႆၵိူဝ်ၸဵမ်ဝႆႉဢႃႈ ၵူၼ်းၸၢႆးယၢင်ႇဢိူဝ်ႈ ငိူၼ်ႈလႆႈဢဝ် ၼႆႉၵဝ်ၵိူဝ်ၸၢင်လႄႈ မႃးၵိၼ်ၼႃႇ ၵိူဝ်ၸဵမ်ၵူၺ်းၼေႃႈ။ မၢၵ်ႇၽိတ်ႉၵေႃႈၽိတ်ႉၼႃႇလူး မၢၵ်ႇၽိတ်ႉ ၽိတ်ႉယၢင်ႇဢႃႈ သီႇသူပ်းၽိတ်ႉဢၼ်ၼၼ်ႉ မၢၵ်ႇၽိတ်ႉၶႃႈ မၢၵ်ႇၽိတ်ႉဢႃႈ ႁဝ်းၵိၼ်ၼႆႉၽိတ်ႉဢႃႈ ယႃႇသတ်းတေႃႇ ဢလူဝ်း ထုၵ်ႇၼွင်ႉၵေႃႈ တူႇထိမ်ႇတူႇမွင် သၢမ်သီႇၶိုၼ်း ၵႂႃႇမေႃၵွၼ်ႇႁဵတ်းမႃးလႄႈ ၵႂႃႇၶိုင်မႃးၵွၼ်ႇၼႆႉ ၵွၼ်ႇမေႃထုၵ်ႇၼွင်ႉတူႇလႄႈ ၵွၼ်ႇမေႃမၢၵ်ႇၽိတ်ႉၽိတ်ႉလႄႈ ၵွၼ်ႇမေႃၵိူဝ်ၸဵမ်လႄႈ ႁႃမႃးလႄႈ ႁဵတ်းလဵင်ႉမၼ်း ၸဵမ်မိူဝ်ႈလႂ်မႃးၵွၼ်ႇၼႆႉ မႃးႁႃပွင်ႇဢႅပ်ႇဢႅပ်ႇၼႆႉ မၼ်းၵေႃႈတၵ်ႉသဵင်ဢၢႆၵေႃႈ ယဵၼ်ၼႆႉ ၵႃႈမႄႈယိင်းၸႂ်လမ်ဢွင်ႇ ၶဝ်ႈမိူဝ်းၼွၼ်းဢွင်ႇ တီႈၼွၼ်းၵေႃႈ သိုပ်ႇဝႃႈၶႃႈမၼ်းတႄႉ သမ်ႉမႃးလုၵ်ႉၵူၺ်း ယႃႇမႃးၼွၼ်းၶိုင်ႈၵၢင် ဢဝ်မႃးၼွၼ်းၶိုင်ႈၵၢင် ၶႃႈမႃး ဢၢႆၵေႃႈ ယၢမ်ႈၶဝ်ႈမိူဝ်းၼႃႇ ၶႅပ်ႇ ၶႅပ်ႇ ၶႅပ်ႇၶဝ်ႈမိူဝ်း ပႆႇသိုပ်ႇတီႈၼွၼ်းၼၼ်ႉၼႆႉ မႄႈလွၼ်ႉၶဝ် သိူမ်ႈ မီးမိုဝ်းၸႂ် လွၼ်ႉႁဝ်းၵေႃႈ လုမ်းလႃးဝႃႈ ၽႃႈၶဝ်ၵေႃႈ လႆႈသိုပ်ႇၵွၼ်ႇ ၵူၼ်းငိူဝ်ႈ ဢၢႆၼႆႉ မႃးၼွၼ်းလႆႈလႃႈၶႃႈၼႆႉ ၶႂ်ႈၼွၼ်းလႄႈ ၼွၼ်းဢဝ်ၼွၼ်း ပႆႇတီႈၼွၼ်းႁဝ်းတီႈႁိုဝ် ၶႅၼ်းၼႆႉၵေႃႈ ၼွၼ်းတၢင်းလၢင်ႇယူႇ ၸႂ်ႈလႄႈ ၵူၼ်းၶႃႈမႃးၼွၼ်းတၢင်းပုၼ်ႉၼႆႉ ပေႃးၼွၼ်းတၢင်းပုၼ်ႉၼႃႇ ၵပ်းတုပ်ႉတုပ်ႉတွၵ်ႇတွၵ်ႇၼွၼ်းမၼ်း ဢဝ်တႄႉ တုမ်ႉမႃးတွၵ်ႇၼွၼ်းဢၼ်တီႈတီႈ မၼ်းၼွၼ်းၼႆႉ ၶိုၼ်ႈၵၢင်ပီႈႁၢင်ႈလင်ၼႆႉ တၢႆဢႃႈ တၢႆ ဢၼ်တၢႆၼႆႉ မၼ်းၵေႃႈသိုပ်ႇၽၵ်းၵႂႃႇပႆၼွၼ်းလုမ်းၶႃႈ လုမ်းၵေႃႈႁၼ်လႃႈ ၵႂႃႇၵမ်းၼႆႉ မၼ်းၼႃႇ တၢဝ်းယၵ်ႉၵူၼ်းလုမ်းၼႃႇ ၼႄႈ မၼ်းမိုတ်ႈၵေႃႈဝႃႈလူး မၼ်းၼွၼ်းႁွင်ႈၼွၼ်းႁႆႈ မၼ်းၼွၼ်းၶႅပ်းၼႆ။ မႄႈၶဝ်ၸႂ်လမ်ၵမ်ယွပ်ႇပႆၶျူၵ်ႈ ၶေႃႈႁဵတ်းသင် ငဵၼ်းၶူဝ်း ငဵၼ်းၶူဝ်း လူင်းၸူမ်းလုၵ်ႈဝႆႉယဝ်ႉ တႄႉဝႃႈ ဢဝ်လုၵ်ႈႁႂ်ႈယဵၼ်ၵႂႃႇပွႆႇႁႂ်ႈမၼ်း ပေႃးႁၼ်လႄႈဝႃႈ လႄႈမႃးဢုမ်ႈယၵ်ႉၵူၼ်းၼႆႉ လုၵ်ႈၶႃႈမၼ်းၼွၼ်းႁဵတ်းၼႆ လူင်ၼႆၼႆ မၼ်းၸႂ်တီႈၼွၼ်းမၼ်းလႄႈ မၼ်းၸႂ်တီႈၼွၼ်းမၼ်းလူး ၶဝ်ဝႃႈလူး ပေႃးဢမ်ႇၸႂ်တီႈၼွၼ်းမၼ်းၼႆ ႁွင်ႉၼၼ်ႉတီႈသေ မႃးသၢမ်ၵမ်းၼႆႉ ၶဝ်ၸင်ႇတၵ်းၵႂႃႇ ဢဝ်ႁွပ်ႇဢွၵ်ႇမႃး ၵမ်ႇၽႃႇဢဝ်ၽႃႇ သမ်ႉတူၵ်းၶျွင်ႈၼွင်ႉ ၵေႃႈလႄႈ သမ်ႉႁႆႈသေ မၼ်းၵေႃႈၼွၼ်းၼႃႇ ၵေႃႈမႆႈဢၢႆတႄႉ ၼွၼ်းၼႃႇ ၶွင်ၼွၼ်းၵေႃႈ ၵူႈၼွၵ်ႈၼွင်ႉၼႃႇၼေႃႈ။ မႄႈယိင်းတီႈမီးတီႈၸႂ်ယႂ်ႇ ထၢင်ႇတေလႆႈၽူဝ်မႂ်ႇမီးငိုၼ်း ထၢင်ႇတေလႆႈပဵၼ် ထၢင်ႇတေလႆႈပိူၼ်ႈ လႆႈၽူဝ်လိုမ်းဢိၼ်ႇသထေးဢွၼ်ႇ ဢၼ်ႁူမ်ႈႁၢမ်ႈသၢမ်သၢဝ်းၵၼ်မႃး ယူႇလူၺ်ႈၵၼ်မႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ ယင်းဢမ်ႇဝူၼ်ႉဢေႈ မႄႈယိင်းၼႆႉ ဢမ်ႇဝူၼ်ႉဢေႈ။ လုၵ်ႈဢွၼ်ႇႁဝ်း ပေႃးမီးပဵၼ်ၵေႃႉသွင်ၵေႃႉၵေႃႈ ၶဝ်ဢမ်ႇဝူၼ်ႉဢေႈ ၶဝ်တွင်ႉၶူၼ်ႉၼႃႇၵဝ်ၸိူင်ႉၼႆၵဝ် ပေႃးၶဝ်ၶႂ်ႈႁဵတ်းၶႂ်ႈပဵၼ်မႃး ႁဵတ်းၵူႈပဵၼ် ႁဵတ်းၵူႈမဵဝ်း မႄႈယိင်း မႄႈယိင်း မိူဝ်ႈၽုၵ်ႈၼႆႉ မိူဝ်းလဝ်ႈၸဝ်ႈႁေႃၶမ်းမၼ်းၵႂႃႇ မႃးမိူဝ်ႈၽုၵ်ႈမႃး ပတ်ႉဢဝ်ပိူဝ်ႈဝႆႉ ၸႃႉၶွႆႈပေႃႈႁိူၼ်းၼႃႇ ဢၼ်ၼႆႉၶဝ်ဢမ်ႇလီတေႃႇၶဝ် ၶိုၼ်း ဢေႃႈ ႁဝ်းၶႃႈမႃးယွၼ်းဢၶႂၢင်ႉဢႃႈ ဢၶႂၢင်ႉဢေႈ ႁဝ်းၶႃႈယွၼ်းမိူဝ်းယိုဝ်းပႅတ်ႈ ဢၢႆႈသထေးႁိူၼ်းမႂ်ႇၶႃႈ ယိုဝ်းပႅတ်ႈယၢင်ႇလႂ် မၼ်းမႃးယႃႉၼႃႈႁိူၼ်းတႃႁဝ်း တႃယေးႁဝ်းၶႃႈ ယႃႉၼႃႈႁိူၼ်းတႃယေးၸိုင် မႃးဢုပ်ႇမေးသူဢႃႈ ဢေႃႈ မေးႁဝ်းၶႃႈၵေႃႈဢုပ်ႇမၼ်းႁဝ်း ဢေႃႈ မႃးဢုပ်ႇမေးႁဝ်းၶႃႈ မၼ်း ၶဝ်ၶႂ်ႈမိူဝ်းႁႃမၼ်းလီလီၵေႃႈ ၼၼ်ႉ ပႃးလူၺ်ႈမၼ်း ၸႂ်ႈလူး ပႃးလူၺ်ႈမေးသူလႄႈမေႃႈ သမ်ႉမႃးၵႂႃႇႁႃယိုဝ်းပႅတ်ႈပိုၼ်းမၼ်း ၸႂ်ႈမဵဝ်းမၼ်းၼႆႉ မၼ်းၵေႃႈပိူဝ်ႈဝႃႈမၼ်း ၼႃႈႁိူၼ်းတႃယေးႁဝ်းၶႃႈၼႆႉ ၸူဝ်ႈမၼ်းမႃးပူၵ်းႁိူၼ်းၼႆႉ လႆႈယူႇၼႂ်းၶွင်မေးႁဝ်းၶႃႈၼႆႉ ၼမ်ႉသႃႇတႃဢမ်ႇသႂ် ၼႃႈတူႇတႃငႅဝ်ႁဵတ်းဢႃႈ ၸိူင်ႉၸႃႉမၼ်း ၸႂ်ႈၸိူင်ႉၼၼ်ႁႃႉလူး ၸဝ်ႈႁဝ်း ယွၼ်းမိူဝ်းယိုဝ်းပဵၼ်မၼ်းယဝ်ႉဢေႃႈ။ ပိူၼ်ႈႁဵတ်းမဵဝ်းၼၼ်ႉဝႆႉ မၼ်းမီးဢပျၢတ်ႈဢႃႈ ပိူၼ်ႈႁဵတ်း သင်ဝႃႈမၼ်းမႃးၵဝ်းၼႃႈႁိူၼ်းတႃယေးသူ မႃးပႂ်ႉၽၵ်းတူ မႃးပႂ်ႉႁူးလွင်ႈ ၼၼ်ႉၵေႃႈမႃးယွင်ႈၸွမ်းၽၢၵ်ႈ ၼၼ်ႉၵေႃႈမႃးလၵ်ႉမေးယိင်းသူ ၼႆၵေႃႈ ၸႂ်ႈယူႇၼၼ်ႉတႄႉ မၼ်းဢပျၢတ်ႈမီးတီႈမၼ်းၼႆႉ ၶွင်မီးယူႇႁိူၼ်းမၼ်း ၵူႈဝၼ်း ၶွင်မေးယိင်းသူ ၵႂႃႇႁႃမၼ်းၵႂႃႇတူၺ်းၼႆႉ ၵွႆးၵႃႈ ၵမ်းၼႆႉ မေးယိင်းသူဝႆႉၼၼ်ႉလူး ၼႃႇ ဢၼ်ပဵၼ်ႁၢင်ႈ ပဵၼ်မၢႆႈ ပဵၼ်သၢဝ်ၼၼ်ႉ ႁႂ်ႈၶဝ်မႃးပၼ်ၸရၢင်း ဢၼ်ၶႂ်ႈလႆႈမၼ်းမီးလၢႆၵေႃႉ မႃးပၼ်ၸရၢင်း ဢူဝ်ႇၶေႇ ၶဝ်သူ ပႃးမေႃးႁွင်ႉသူလူင်ဝႃႈ ထွမ်ႇဢေႈ ၵေႃႉဢၼ်ၶႂ်ႈလႆႈ သထေးႁိူၼ်းမႂ်ႇ ဢၼ်ၸႂ်ယႂ်ႇ ဢၢႆႈဢမ်ႇလၵ်ႉ ဢၼ်ႁၵ်ႉမၼ်းၼၼ်ႉ ပဵၼ်ၽႂ်ၵွႆးၵွႆး ပဵၼ်ၼၢင်းႁင်ၵွႆးၵွႆး ပဵၼ်ၼၢင်းပွႆး ၼၢင်းၸိင်ႇ ၼၢင်းၼၢင်းၶမ်း ၵေႃႉလႂ်ၵေႃႈယဝ်ႉ မိူဝ်းပၼ်ၸရၢင်း မႃးမီးႁၢင်ႈ မႆႈမၢႆႈ မႃးသၢဝ် ဢွၼ်ၵၼ်မိူဝ်းပၼ်ၸရၢင်းမၼ်း ၵူႈၵေႃႉၶႃႈ။ ပူ ပူ မႃးပၼ်တႄႉ မႄႈမၢႆႈလၢႆလၢႆ မီးယူႇ 19,870 ၵမ်းၼႆႉ မႄႈမၢႆႈ 10,000 ယဝ်ႉ ၵမ်းၼႆႉ ဢၼ်ပဵၼ်မႄႈႁၢင်ႈ သမ်ႉမီးယူႇ 198,789 ၵေႃႉ။ ၵမ်းၼႆႉ ဢၼ်ပဵၼ်သၢဝ်လၢႆလၢႆ မီးယူႇလၢၼ်ႉပၢႆ မႃးပၼ်ၸရၢင်း ၵဝ်ၶႂ်ႈလႆႈမႂ်း ၶႂ်ႈလႆႈ ၵဝ်ၶႂ်ႈလႆႈမႂ်း ၶႂ်ႈလႆႈ ၵူႈၵေႃႉၶႃႈမႃး မၼ်းလႆႈမဵဝ်းၼႆႉ မၼ်းၶႂ်ႈလႆႈၼမ်ၼႃႇ ၽႂ်ၵေႃႈဢဝ်လႆႈ ယူႇဝႃႈမီးယူႇသၢမ်သီႇၵေႃႉၵူၺ်းၼႃႇ မၼ်းၸင်ႇၸိူင်ႉၼၼ်လူးၼႆ။ ဝႆႉၵႂႃႇၵမ်းၼႆႉ ၸူၵ်းဢဝ် ၸူၵ်းမေးဢဝ် ၽႂ်ၵႂႃႇလႆႈၸိုဝ်ႈမၼ်း ၸွင်ႇလႆႈပဵၼ်မေးမၼ်း၊ ပေႃးဢမ်ႇလႆႈၸိုဝ်ႈ ယႃႇႁႂ်ႈပဵၼ်ၼႆ။ တႅမ်ႈမၼ်းသႂ်ႇၸဵတ်းၵေႃႉဝႆႉ၊ တႅမ်ႈမၼ်းဢၼ်ပဵၼ်ၸိုဝ်ႈမၼ်းတႄႉ။ ၸိူဝ်းၼၼ်ႉတႄႉ ဢၼ်ၸႂ်ႈၸိုဝ်ႈမၼ်းတႄႉ ပေႃးၸူၵ်းမႃးလႆႈဝႃႈ ပလႃႇပဝ်ႇမုၼ်သၢဝ်ႁဝ်းၼႆ ဢမ်ႇလႆႈ။ ပေႃးဝႃႈၸူၵ်းဢွၵ်ႇမႃးလႄႈ ၵဝ်ၶႃႈထုၵ်ႇပဵၼ်မေးၸဝ်ႈသထေးႁိူၼ်းမႂ်ႇ ဝႃႈၼႆတႄႉ ၵေႃႉၼႆႉလႄႈ ၵေႃႉၼၼ်ႉလႄႈ ၵမ်းလဵဝ်။ ဝႃႈ မႄႈမၢႆႈ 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 ၸွင်ႇတႃႉ ၶဝ်ဢမ်ႇပေႃးၼမ်လူးၼေႃႈ မၼ်းမီးမႄႈမၢႆႈလူး မၼ်းတၢင်ႇၸိုဝ်ႈႁူဝ်လီငၢမ်းငၢမ်း သႃႇထု သႃႇထု။ ဢၼ်ၽူဝ်ၵဝ်ၶႃႈလူႉၵေႃႈ ၶႃႈဢမ်ႇသေလၢႆ၊ ဢၼ်ၽႃႉၽူဝ်ၵဝ်ၶႃႈတၢႆၵေႃႈ ပႅတ်ႈယဝ်ႉၶႄႇၶႃႈ။ ဝႃႇသၼႃႇၵဝ်ၶႃႈ မီးထႅင်ႈၽူဝ်လိုၼ်း ၶႂ်ႈလႆႈၵူၼ်းမီးငိုၼ်းမီးၶမ်း ႁိူၼ်းၸဵတ်းၸၼ်ႉၸဵတ်းလင် ႁႂ်ႈပေႃးလႆႈႁၵ်ႉၵၼ်ပႅင်းၵၼ် ၵႂႃႇဝၼ်းတႃႇမိူဝ်းၼႃႈၵမ်းၶႃႈ။ ၸူၵ်းဢွၵ်ႇမႃးတီႈတူၺ်း ပလႃႇပဝ်ႇမုၼ်သၢဝ်ႁဝ်း လႆႈ လႆႈ ၵူၼ်းမိုၼ်ႇပၢႆလႆႈ ဢၼ်လႆႈမီးသွင်ၵေႃႉဝႆႉ ၸူၵ်းဢွၵ်ႇမႃးတီႈတူၺ်း။ ၵမ်းၼႆႉ မႄႈႁၢင်ႈၸူၵ်း မႄႈႁၢင်ႈၵေႃႈမႃးၸူၵ်း ယုၵ်ႉတၢင်ႇႁူဝ် သႃႇထုၶႃႈ သႃႇထုၶႃႈ။ ဢမ်ႇႁူႉတႃတၼ်းႁၼ်တႃမွတ်ႇ ပေႃးထိုင်လႆႈၵွတ်ႇၸဝ်ႈသထေးႁိူၼ်းမႂ်ႇ ဝႃႈၼႆၸိုင် ၶႅၼ်းတေႃႈၸူၵ်းၺႃးၸိုဝ်ႈသဵင်ႁေၵမ်းၶႃႈ။ ယိပ်းၽႃႈယိပ်းၽၢဝ်ႇ ယိပ်းဢွၵ်ႇမႃးဢၼ်ၼၼ်ႉ မႃးၸူၵ်းမႃးတီႈတူၺ်း ပလႃႇပဝ်ႇမုၼ်သၢဝ်ႁဝ်း လႆႈလႃႈလႃႈ။ မႄႈႁၢင်ႈၼႆႉလႄႈ ဢၼ်လႆႈမီးသွင်ၵေႃႉဝႆႉ ၵေႃႈလႆႈသၢဝ် သၢဝ်မၼ်းတၢင်ႇႁူဝ်ငၢမ်း သႃႇထု ၵွၵ်းၸိုဝ်ႈမႃးဝႆႉၼိူဝ်ႁူဝ် ပႆႇလႆႈၽူဝ်ပွၵ်ႈ။ ပေႃးဝႃႈၵုသူဝ်ႇၼၢင်းထွၵ်ႈ ပေႃးၼႆၸိုင် ၶႅၼ်းတေႃႈၺႃးၸိုဝ်ႈႁေၵမ်းၶႃႈ မႃးၸူၵ်းဢွၵ်ႇမႃး ပလႃႇပဝ်ႇမုၼ်သၢဝ်ႁဝ်း ဢၼ်လႆႈမီးယူႇ ၵူၼ်းလၢၼ်ႉပၢႆမီးသၢမ်ၵေႃႉဝႆႉ ၸဵတ်းၵေႃႉၼေႃႈ မႄႈၼေႃႈ။ မႄႈႁၢင်ႈသွင်ၵေႃႉ မႄႈမၢႆႈသွင်ၵေႃႉ သၢဝ်သၢမ်ၵေႃႉ မႂ်းပၢႆသထေး ဢေႃႈ ပၢႆၶုၼ်ႁေႃၶမ်း ဢဝ်မိူဝ်းဢၢပ်ႈပၼ်မၼ်းၼႃႇ မႂ်းႁဵတ်း ၶုၼ်ႁေႃၶမ်းမိူဝ်းဢွင်ႇ လႆႈမိူဝ်းမႄႈယိင်းၸဵတ်းၵေႃႉ ၶုၼ်ႁေႃၶမ်းမၼ်းတေမီးလုၵ်ႈယိင်းယူႇ ဢဝ်မိူဝ်းဢွင်ႇ ဢၢႆႈ ၼေႃႈ တၢင်ႇႁူဝ်ၼေႃႈ မႂ်းၼႆႉပႆ မႂ်းၼႆႉ ၵႃႇတႃႇပႆတၢင်း မႂ်းၶႂ်ႈလႆႈမေး ၶႂ်ႈလႆႈမေးၼၢင်းၵေႃႈ မၼ်းမီး ၵေႃႉတီႈၶိုၼ်ႈႁိူၼ်းမႂ်းလႄႈ ႁဝ်းၵေႃႈမႃးဢၢပ်ႈပၼ်မႂ်းမိူဝ်ႈၼႆႉ တႃႇၸဵတ်းၵေႃႉဢၢႆႈ မႄႈမၢႆႈသွင်ၵေႃႉ မႄႈႁၢင်ႈသွင်ၵေႃႉ သၢဝ်သၢမ်ၵေႃႉ ၼေႃႈ ၼေႃႈ ၸူမ်းလီၶႃႈၼေႃႈ တၢင်ႇႁူဝ်ၼေႃႈ။ ၵွႆးၵႃႈ ၵေႃႉလႂ်မႂ်းတေဢဝ်ႁဵတ်းမေးလူင် ၵေႃႉလႂ်မႂ်းတေဢဝ်ႁဵတ်းမေးၼွႆႉ မေးတၢမ်း မႃးလၢတ်ႈပၼ်ႁဝ်းလူး။ ဢေႃႈ ၼႆၶႃႈ ၸဝ်ႈၶဝ်တေဢဝ်တၢင်းၼႃႈႁဵတ်းပဵၼ်ၶႃႈ။ ဢၼ်ၸဝ်ႈၶဝ်ၶႄႉပၼ်မႃး မိူဝ်ႈလဵဝ်ၼႆႉ ၶႃႈၶဝ်ၵေႃႈၸူမ်းၼႃႇၶႃႈ။ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇ ဝၢႆးၼႃႈမႃး ဢၵျၢင်ႉၶဝ်ဢွၵ်ႇၸိူင်ႉႁိုဝ် ဢွၵ်ႇပွင်လွင်ႈၸိူင်ႉႁိုဝ် ၶႃႈၶဝ်တေထတ်းသၢင်ႁႂ်ႈလႄႈ ဢဝ်ႁဵတ်းမေးၼွႆႉ ဢဝ်ႁဵတ်းမေးလူင် ၶဝ်လႆႈသူင်ၸိူင်ႉ ၶဝ်လႆႈႁဵတ်းၸွမ်းတၢင်းသူင်ၶဝ်ၶႃႈၼေႃႈ တၢင်ႇႁူဝ်ၼေႃႈ။ လဵဝ်ၼၼ်ႉၵေႃႈ ၵၢၼ်ၸိူဝ်းၼႆႉတႄႉ ဢမ်ႇၸႂ်ႈဝႃႈၶႃႈ ယူႇဝႃႈ ဢၼ်ၵေႃႉလႂ်ပီးၼႃႇ သုင်ၼႃႇ ဢဝ်ႁဵတ်းမေးလူင် ဢမ်ႇၸႂ်ႈၸိူင်ႉၼၼ်ၶႃႈ။ လဵၵ်ႉၼႃႇၼေႃႈ လဵၵ်ႉၼႃႇ သၢဝ်ဝၢၼ်ႈ ဢဝ်ႁဵတ်းမေးၼွႆႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢဝ်ဢႃႇၵျၢင်ႉတၢင်းႁူႉႁူဝ်လီၶႃႈၼေႃႈ ဢဝ်တေႁဵတ်းမေးလူင်မေးၼွႆႉၼႆႉ လီဢႃႈမေႃႈ။ မိူဝ်ႈဝႆႉ ၶုၼ်ႁေႃၶမ်းတႄႉ ဢၢပ်ႈပၼ်မၼ်း ၸဵတ်းၵေႃႉယဝ်ႉၼေႃႈ။ ယူႇ ၵႂႃႇၽဵင်ႇပဵင်းၵၼ်မူတ်းဢႃႈ။ မၼ်းၵေႃႈ ပႆႇဢဝ်ဝႆႉမေးလူင် ပႆႇဝႆႉမေးပၢႆသင် ဝၢႆးမႃးၵမ်းႁေ မီးၵေႃႉမႃးႁဵတ်းဢၵျၢင်ႉ ပေႃးမႅၼ်ႈၸႂ်မၼ်းဝႃႈ ဢၵျၢင်ႉႁဵတ်းၸိူင်ႉ သမ်ႉၵူဝ်ၶႅၵ်ႇ ပေႃးၶႅၵ်ႇၶိုၼ်ႈႁိူၼ်း ၼွၵ်ႈၵႂႃႇႁိူၼ်းပိူၼ်ႈ။ ပေႃးမႃး ပေႃးဝႃႈၶႅၵ်ႇမိူဝ်းၼႆၵေႃႈ ပေႃးမႃးလႅၼ်ႈၶဝ်ႈၼႂ်းတီႈၼွၼ်းၵႂႃႇ ႁဵတ်းၼႆဝႃႈ ၶၢမ်ႇၵူဝ်ၶႅၵ်ႇ ႁဵတ်းၼေႃႈ ၵူဝ်ၶႅၵ်ႇၼႆၵေႃႈ ၽူင်ဝႃႈ သမ်ႉၸႂ်လမ် ပေႃးပိူၼ်ႈၸႂ်လမ်မႃး ၵမ်းၼႆႉ ပၢႆႈမိူဝ်းယူႇႁိူၼ်းဢူၼ်းမႄႈ ပေႃးမိူဝ်းၶႆႈဢဝ်ၵေႃႈမႃး ဝၢင်း ပေႃးၶႂ်ႈယူႇမိူင်းၼူၼ်း မႄႈၵေႃႈပႅတ်ႈဢႃႈၼႆ ပႅတ်ႈႁႂ်ႈၵေႃႉၼိုင်ႈ။ ယဝ်ႉ ဝၢႆးၼၼ်ႉ မီးထႅင်ႈၵေႃႉၼိုင်ႈ သမ်ႉၶႂ်ႈလႆႈငိုၼ်းၼမ်ၼမ် သမ်ႉၶႂ်ႈတိုဝ်းၶမ်းယႂ်ႇယႂ်ႇ သမ်ႉၶႂ်ႈၼုင်ႈၶူဝ်းမႂ်ႇၵွႆးၵွႆး ပေႃးႁွႆးႁၢႆလႆႈပႅတ်ႈတီႈလဵဝ် ပေႃးႁွႆးၵွၵ်းႁၢႆပႅတ်ႈဢႃႈ ၼိုင်ႈမိူဝ်ႈၸဝ်ႉပႅတ်ႈမိူဝ်ႈၶမ်ႈ ၼိုင်ႈမိူဝ်ႈၶမ်ႈပႅတ်ႈမိူဝ်ႈဝၼ်း ၽိူဝ်ႇမႃးဢၢမ်းမၼ်းၼမ်ပၼ်ပိူၼ်ႈၼႃႇ ၶႅမ်ႉၵႄႈၼေႃႈ ပီႈၼၢင်းၼေႃႈ ၶႅမ်ႉၵႄႈၼေႃႈ ပီႈလူးၼေႃႈ ၼႆ လႆႈ သူၶႂ်ႈလႆႈဢဝ်လႆႈ သူၶႂ်ႈလႆႈဢဝ်လႆႈ ပၼ်ပိူၼ်ႈၼႆႉ ဝႃႈဝႅၼ်မၼ်းတိုဝ်း ဝႃႈၼႂ်းၶွပ်ႇမိုဝ်း ဝႃႈၶႂ်ႈၶွပ်ႇၶႅၼ်ၶႂ်ႈၶေႃး ပေႃးပိူၼ်ႈၼၼ်ႉၶႂ်ႈလႆႈပၼ်ၼႆႉ ၼႆၵေႃႈ ၼႆ ပေႃးၽူဝ်ဝႃႈသမ်ႉၸႂ်လမ် ၸႂ်လမ် ၸႂ်ၼၢင်း ဢူၺ်း ဢူၺ်း မႂ်ႇသုင်ၶိုၼ်းၼႆ ပႅတ်ႈထႅင်ႈၵေႃႉၼိုင်ႈ ၶိုၼ်းႁႃႈၵေႃႉၼေႃႈ။ ယဝ်ႉ သမ်ႉၶိုၼ်းထႅင်ႈၵေႃႉမႂ်ႇ ပေႃႇမႃးထႅင်ႈ ဢၵျၢင်ႉ ၵႂႃႇပွႆးဢၼ်ၼၼ်ႉၽၢတ်ႇ ၵႂႃႇၵၢတ်ႇဢၼ်ၼၼ်ႉမႃး ၵႂႃႇၺႃးပၢင်လဝ်ႈ ၶဝ်ႈပၢင်လဝ်ႈ ၵႂႃႇၺႃးပၢင်ၽၢႆႉ ၶဝ်ႈပၢင်ၽၢႆႉ မၢင်ဢၼ်မႃးႁဵတ်း လူဝ်ႇဝႃႈ ပတ်းတင်းဝၼ်း တင်းဝၼ်း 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 ဢလူဝ်း ၺႃးပွႆးမိူၼ်ပွႆး ၺႃးၵၢတ်ႇမိူၼ်ၵၢတ်ႇ ၼၼ်ႉၽၢတ်ႇၵႄႈ။ ပေႃးမႃးႁိူၼ်းဝၼ်းၼႆႉတႄႉ ပေႃးၽူဝ်ဝႃႈ မၼ်းၸႂ်လမ် ပေႃးလႆႈၼွၼ်းသုတ်းဝၼ်း ၼွၼ်းသုတ်းၶိုၼ်းၵႂႃႇပႆ ပေႃးသုတ်းၼႂ် သုတ်းဝၼ်းထႅင်ႈ လႃႈ ၼႆၵေႃႈ ပေႃးမၼ်းႁၼ်ၼၢဝ်မႃးဢိတ်း ၽူဝ်ထၢမ် သမ်ႉၸႂ်လမ် ထုပ်ႉထုပ်ႉတႅၼ်ႇတႅၼ်ႇ ပေႃးၽူဝ်ထၢမ် သူပဵၼ်သင်ဢႃႈ ပႆတၢႆဢိူဝ်ႈ ၵွႆဢိူဝ်ႈ ပေႃးၽူဝ်ၶႂ်ႈၵေႃႈႁႆႈ ဢမ်ႇႁႅင်းၵေႃႈႁႆႈ ၵေႃႉၼႆႉ လူဝ်ႇလႆႈယၢပ်ႇၼႃႇဢေႈ ၽူဝ်ႁမ်ႉၸႂ်ႉမိုဝ်းႁေ ၸႂ်ႉမိုဝ်းၼိုင်ႈၵေႃႉၼႆႉ ပၼ်မိုဝ်းၼႆႉ ၶမ်းၼိုင်ႈၵေႃႉ သၢမ်ၸွႆႉ သၢမ်ၸွႆႉ ငိုၼ်း 3000 3000 ပၼ်မိုဝ်းၼႃႇ ဢမ်ႇၸႂ်ႈဝႃႈပႅတ်ႈလၢႆလၢႆ မိုဝ်းဢဝ်လူးၼေႃႈ သီႇၵေႃႉႁူၼ်ၼႆႉ သီႇၵေႃႉႁေ ၵိုတ်းသၢမ်ၵေႃႉၵေႃႈ ၵိုတ်းမႄႈမၢႆႈၵေႃႉ မႄႈႁၢင်ႉၵေႃႉ သၢဝ်ၵေႃႉ ယဝ်ႉ ၵမ်းၼႆႉ မႄႈမၢႆႈၼႆႉ မေႃႁဵတ်းသင် မေႃသိမ်းငိုၼ်းသိမ်းၶမ်း ၵႃႈလႂ်ဝႆႉၵႃႈလႂ် တွင်းဝႆႉၼႂ်းၸႂ် မေႃတၵ်ႉၶႅၵ်ႇတၵ်ႉလိူဝ်ႇ မေႃၶလေးဢူဝ်းၵျူဝ်ႇ ပေႃးပိူၼ်ႈပီႈၼွင်ႉတၢင်ႇတီႈမႃး မေႃၵပ်းသိုပ်ႇ မေႃသမ်ႇ မေႃတွၼ်ႈ ၼေႃႈ။ ယဝ်ႉ မႄႈႁၢင်ႉၵေႃႈ ပေႃးဝႃႈပိူၼ်ႈမႃး မႃးတႄႉ ၽၵ်းႁၢင်ႈမၼ်းမေႃၼႃႇ ၵႂႃႇႁႃၵႃႈလႂ်ၵေႃႈ မၼ်းၸဵဝ်းလႆႈ ႁဵတ်းသင်ၵေႃႈ မၼ်းဝႆး သၽႆးၵေႃႈၸဵဝ်းလုၵ်ႉ ယႃႇၼႃႇ သုၵ်ႉသၵ်ႉသင် ၶႅၵ်ႇၵေႃႈ မႆႈတူၵ်းၶုၵ်း ၸႂ်လႆႈ မၼ်းပေႃးလႆႈႁဵတ်း ပိူၼ်ႈၶဝ်ႈၽိူၵ်ႇၽၵ်းမႆႈဢဝ်ဝႃႈ မေႃပတ်း မေႃၽဵဝ်ႈ ၵႄႈၼႃႇ မေႃလၢင်ႉ မေႃပွတ်ႇ မေႃသႄႈ မေႃလုမ်းလႃး ပေႃးၶႅၵ်ႇႁိူၼ်းမႃးၵေႃႈ မၼ်းပေႃးၵႂႃႇႁႃၽၵ်းပႂ်ႉထႃႈဢဝ်ယဝ်ႉ ပေႃးပိူၼ်ႈလႆႈပႆလႆႈၵိၼ်ၶဝ်ႈပႆႇပၼ်လူင်းႁိူၼ်း မႄႈမၢႆႈ မေႃဢုပ်ႇ မေႃလၢတ်ႈ မေႃၵပ်း မေႃလၢတ်ႈ ၶိူဝ်းၵႃႉၶိူဝ်းၶၢႆ ပေႃးမႃးဝၼ်းၼႆႉတႄႉ ဢလူဝ်း ဢၼ်ၶႂ်ႈမႃးပၼ်လၢႆၵေႃႈၼမ် ၶႂ်ႈမႃးၶၢႆပၼ်ပေႃးပေႃးၵေႃႈၼမ် ဢလူဝ်း ဝႆႉၵိၼ်လႆႈၵိၼ်ဢႃႈ။ ယႃႇ ဢၼ်ပဵၼ်သၢဝ်ဢၼ်တႄႉ ဢမ်ႇပွင်သင် ပွင်ယူႇတလၢင်းၶၢႆၶူဝ်းဢႃႈ ၶၢႆမဵဝ်းၼႆႉ ၶၢႆမဵဝ်းၼႃႈ ပေႃးၵႃႈတၼ်းႁႃပျႃးၶၢႆၶၼ် ပိူၼ်ႈဢဝ်ၶႂ်ႈတိုၼ်းပၼ်ယဝ်ႉလႄႈၼေႃႈ ၶဝ်သိုဝ်ႉၼၼ်ႉ မႂ်းသိုဝ်ႉတူဝ် မႃးသိုဝ်ႉၶူဝ်း ၼိုင်ႈဝၼ်းလႆႈၵႃႈႁိုဝ် သမ်ႉမႃးၼႄၽူဝ် ၼႄမေးသွင် ပဵၼ်သွင်ၵေႃႉ ၼႄမူတ်းမူတ်း ငဝ်ႈတေႃႇပၢႆ ၶၢႆမိူဝ်ႈၼႆႉလႆႈၵႃႈၼၼ်ႉ ၶၢႆမိူဝ်ႈၼၼ်ႉလႆႈၵႃႈၼႆႉ ဢမ်ႇသူင်ႇဢမ်ႇသိမ်းၼေႃႈ ၵႄႈၼႃႇ။ ယဝ်ႉ ဢၼ်ပႅတ်ႈၵႂႃႇၸိူဝ်းၼၼ်ႉတႄႉ ပေႃးလႆႈႁႃႈပျႃး ၼႄႁႃႈမူး ပေႃးလႆႈႁႃႈၶၼ် ၼႄၶၼ် ၸိူဝ်းလိူဝ်ၼၼ်ႉ သႂ်ႇထွင်ႈပႅတ်ႈ ႁၢႆၵိပ်း ႁၢႆၵိပ်း။ ၵေႃႉၼႆႉ မီးၼၼ်ႉ ဢီႈၼႆႉတႄႉ ပဵၼ်သၢဝ်ဢၼ် မၼ်းၵူဝ်ၽူဝ်ၵႄႈ သမ်ႉၵူဝ်မေး ပီႈၼၢင်း မၼ်းဢဝ်မႅၵ်ႇၵႂႃႇၵမ်းၼႆႉ ဢဝ်မႄႈမၢႆႈ ႁဵတ်းမႄႈလူင် မၼ်းမေႃထူင် မၼ်းမေႃသိမ်းၸရၢင်း မၼ်းမေႃႁူႉတူၺ်းၸွတ်ႇတူၺ်းၸေး မေႃသိမ်းဢုၵ်ႉၸႃႇပိတ်ႉၸေး ၼႃႈႁိူၼ်းတႃယေး။ ဢဝ်မႄႈႁၢင်ႉ ႁဵတ်းမႄႈၵၢင် ၵွပ်ႈပိူဝ်ႈမေႃၶိုင်မေႃပွင် မေႃႁဵတ်းမေႃသၢင်ႈ မေႃမိုဝ်ႉမေႃၵႅင် မေႃပတ်းမေႃၽဵဝ်ႈ။ ဢဝ်မႄႈပၢႆ ဢၼ်ပဵၼ်မႄႈပၢႆ ဢဝ်သၢဝ်ဢွၼ်ႇ ဢၼ်ၼႆႉတႄႉ ဢမ်ႇၸႂ်ႈၼေႃႈ တွင်းဝႃႈ မႄႈဢွၼ်ႇၵေႃႈပႃးထူင် မႄႈလူင်ၵေႃႈပႃးပဵပ်ႈၼေႃႈ။ ၸႂ်ႈႁိုဝ်ၵမ်းၼႆႉတႄႉ။ ပေႃးထုၵ်ႇႁၢပ်ႇတႄႉ မေးလူင်ၵေႃႈလႆႈႁၢပ်ႇ၊ ပေႃးထုၵ်ႇၶၢႆလႄႈ လႆႈငိုၼ်းမႃးတႄႉ မေးပၢႆၶဝ်လႃႇၼေႃႈ။ မေးပၢႆပဵၼ် ၼႆႉပဵၼ်သၢဝ်ဢွၼ်ႇ မၼ်းမေႃၶိုင်ၵျႃႉ။ တွင်းဝႃႈ ၵတ်းၸႂ်ၶေႃးသၢမ်းသႃႇ ပေႃးမေႃလုမ်းလႃးၼႃႈႁိူၼ်းတႃယေး ပေႃးမေႃႁဵတ်းမေးမိူၼ်ၼင်ႇမေးၵေႃႈ ၵတ်းၸႂ်ၶေႃးတႄႉတႄႉၼေႃႈ။ ၵွပ်ႈပိူဝ်ႈၼႆလႄႈ ၸေႇထေႃးၸေႃးၸေႇၼႃႇ တၵႃႇသၢမ်ၽႃႉ တင်းႁိူၼ်းတင်းယေး ၽူဝ်ၵေႃႈမီး ပီႈၵေႃႈၼွင်ႉ တင်းမူတ်းတင်းသဵင်ႈ ဢွၼ်မႃးထွမ်ႇတြႃးၽြႃးပဵၼ်ၸဝ်ႈ ပဵၼ်ဢၼ်လီၼႃႇထၢင်ႇသႃႇ ႁႂ်ႈမိူၼ်ၼင်ႇသထေးဢၢႆႈဢမ်ႇလၵ်ႉလႄႈ ႁိူဝ်ႈႁိူင်းပိူင်းသႂ် ၵူႈၸဝ်ႈၼႂ်ဝၼ်းၶမ်ႈ လီသွၼ်ႁႂ်ႈတွၼ်းသေၵဝ်ႇ လီၵူႈၵေႃႉ ၵျႃႉၵူႈၵူၼ်း ႁႂ်ႈသိုၵ်းလူၼ်ႉမူၼ်ႈပျေႃႇ ႁဵတ်းတေႃႇၵေႃႇမၢၼ် ယူႇလီၵိၼ်ဝၢၼ် ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵမ်းလီ ၽီဢၼ်ၽီႁၵ်ႉ ၵူၼ်းဢၼ်ၵူၼ်းႁၵ်ႉ သႅင်ပႅင်းၶႆႇ ဢၼ်တၵႃႇႁဝ်းၶဝ် သူးဢဝ်ယွၼ်းဢဝ် ႁႂ်ႈပျေႉၸုင်ႇၵႂႃႇဝၼ်းတႃႇမိူဝ်းၼႃႈ ၼင်ႇဢၼ်တြႃးၽြႃးပဵၼ်ၸဝ်ႈ ပူႇသႃႇမႅတ်ႉတႃႇ မင်ႇၵလႃႇ တဵမ်ႁိူၼ်းတဵမ်ယေး ၼိူဝ်ႁိူၼ်းတႃႇလၢင်ႇ တီႈသၢင်ႈယူႇတၼ်းသဝ်း သိူဝ်းမူၼ်ႈပျေႃႇ ႁဵတ်းတေႃႇၵေႃႇမၢၼ် ယူႇလီၵိၼ်ဝၢၼ် ၵူႈၵေႃႉၵူၼ်း ႁႂ်ႈလႆႈၶၢမ်ႇၸႃႉ ၵုသူဝ်ႇတြႃး သီႇၵမ်း လူၺ်ႈတႃႇမုၼ်ၼေႃႈ။ သႃႇထု သႃႇ